ၼင်ႈၽႃႇဝၼႃႇ 3 ၸူဝ်ႈမူင်း သဵင်မိူင်းၼိူဝ် သဵင်လိုဝ်ႈ သဵင်ယွင်ႈ သဵင်သိပ်းသွင်ပၼ်းၼႃး။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ ထမ်ႇမင်ႇ တီႈၽြႃးထမ်ႇဢၼတ်ႉတၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သင်ႇၶင်ႇ တီႈၽြႃးဢရိယသင်ႇၶၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သိုပ်ႇတေႃႇပႆၼႆႉ လူမ်တိပ်ႉလူမ်တၢၼ်း ၶၼ်ႇထႃႇတင်းႁႃႈၽႃႇၵၢၼ်ၶႃႈ။ ဢိမင်ႇ ဢတ်ႉတၽႃႇဝင်ႇ ပုတ်ႉထသ်ႉသ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼီႈ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးပုတ်ႉထၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်ႉသ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼီႈ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးသထမ်ႇမၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်ႉသ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼီႈ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးဢရိယသင်ႇၶၸဝ်ႈၶႃႈလႄႈ။ ဢေႃႈ ဢထိထၢၼ် ပတိပတ်ႉ ၽႃႇဝၼႃႇ ႁႃႁၼ်တတ်းထိုင် ဢၼတ်ႉတႃႇ။ ဢႁင်ႇ ၽၼ်ႇတေႇ ဢၼိၸ်ႉၸဝိပသ်သၼႃႇ တုၵ်ႉၶဝိပသ်သၼႃႇ ဢၼတ်ႉတဝိပသ်သၼႃႇ ၵမ်ႇမထႃႇၼင်ႇ ယႃႇၸႃႇမိ ဢထိထႃႇမိ ၸၵ်ႉၽႃႇဝၼႃႇ ဢေႇၵထႃႇတု ၸၵ်ႉၽႃႇဝၼႃႇ ဝတ်ႉၼီႈ ၶေႃႁိုဝ်ပီႇတိ သမႃႇထိၸဝ်ႈ ၸုင်မႃးဝင်ၵိူတ်ႇၵႄႇၶႃႈလႄႈ။ ဢၼ်ဝႃႈ ၵႃႇယရုပ်ႈၶႃႈၼီႈ ဢၼ်ၵႂၢင်ႈသွၵ်ႇယၢဝ်းဝႃး ၼႃၶိုပ်ႈၼိဝ်ႉ တဝ်ႈမီးထႃႇတုတင်းသီႇ ၸုင်မႃးၽႃႇၵွပ်ႇလူၺ်ႈၵၼ် ၸင်ႇပဵၼ်ၵႃႇယရုပ်ႈၼီႈ။ ဢထိ ဢိမသမိင်ႇ ၵႃႇယေႇ ပထဝီႇထႃႇတု ဢႃႇပေႃးထႃႇတု တေႇၸေႃးထႃႇတု ဝႃႇယေႃးထႃႇတု ယႃႇၸႃႇမိ ဢထိထႃႇမိ။ ဢေႃႈ ၵူမ်ႈႁူဝ်ၼူပ်ႉလူင် သူမ်မႃး ၽြႃးဢရိယပႅတ်ႇၸဝ်ႈ ထုၵ်ႉထုၵ်ႉၽြႃးဢူင်ႇၶႃႈ။ ၽြႃးဢရိယၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈၼႆႉၵေႃႈလီ ဢၼ်ၶႃႈႁဝ်းဝဝ်လူႉသေလႄႈ ၼႂ်းၵမ်လူင်သၢမ်ၽၵၢၼ်။ ၼိုင်ႈ လႆႈလႃႈၼိုၵ်ႉၽိတ်း၊ သွင် လႆႈႁူႉၸႃၽိတ်း၊ သၢမ် လႆႈၵႃႇတမ်းၽိတ်း မႃးတင်းလၢႆမူၼ်းၸိူဝ်းၼၼ်ႉ တီႈၽြႃးဢရိယၸဝ်ႈ တူၼ်လႂ်တူၼ်ၼိုင်ႈၵေႃႈလီ၊ ဢတိတပူၼ်ႉမႃးၵေႃႈလီ၊ ပၸ်ႉၸုပၼ်ႇၼ မိူဝ်ႈလဵဝ်ၵေႃႈလီ၊ ၶေႃႁႂ်ႈတၢၼ်ႈၸဝ်ႈ တၢင်တူဝ်ၽြႃးဢရိယၸဝ်ႈတင်းလၢႆမူၼ်း ၶႃႈမႃးလႃႈ လူတ်းပူတ်းပူင် တူဝ်သႃႇၼုတူတ်ႈ လူတ်းဢႁူဝ်သီၵမ် ဝဝ်ႇႁႂ်ႈပဵၼ်ပႃပထမ်ႇ ဢၼ်ၸၢင်ႈပဵၼ်ဢူမ်ထလၢႆး ႁႄႉႁပ်ႉတပ်ႉမၵ်ႉၽူၼ်ၼိပ်ႉပၢၼ်ႇ ဢၼ်ၸၵ်းၵိူတ်ႇၶိုၼ်ႈမႃးပၢႆးၼႃႈၼၼ်ႉ ယႃႇၵၢတ်ႇယႃႇၵႃးသေၵမ်းလူၺ်ႈတိူဝ်ႉ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သေ ဝဝ်ႇလူႉလႄႈ လႅၼ်ႇၼိုင်ႈ ၽိတ်းလႄႈ ဢူဝ်ႇၸႃႇ ၽိတ်းလႄႈ ၵႃႇတမ်ႇ ၽိတ်း ၽိတ်းမႃး တီႈတူၼ်တူဝ်ၸဝ်ႈ တင်းလင်ၵေႃႈလီ မိူဝ်ႈလဵဝ်ၼႆႉၵေႃႈလီ ၵေႃႈၶူဝ်ၸၢင်ႈမီးၼၼ်ႉလႆႈ။ တမ်ႇမႃႇပေႃးၼိပ်ႉပၢၼ်ႇ သဝႆႇသေ ႁႃႇၼႃႇသေ ၽႃႇဝတြႃးပၺ်ႇၺႃႇ လႆႈပဵၼ်လႆႈ။ တမ်ႇမႃႇပေႃးၼိပ်ႉပၢၼ်ႇ တေႃႇၼႆႉပႆ ဝႆႉတႃႇမိူဝ်းၼႃႈ ႁႂ်ႈၸဝ်ႈမၼ်းႁၼ် တုၵ်ႉၶ တုၵ်ႉၶ ပဵၼ်ဢၼတ်ႉတ ဢၼတ်ႉတ တပႄႇတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇ ၼႆႉ မူတ်းသဵင်ႈၵဵင်ႈႁၢႆပႆ ၼႂ်းၽဝၸၢတ်ႈၼႆႉ ႁႂ်ႈမၼ်းၵူႈၸဝ်ႈၵူႈတူၼ် ၵူႈပႃႈၵူႈၵေႃႉၵူႈၵူၼ်းသေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ တေႃႇၸၢၵ်ႇၼႆႉပႆ ႁဝ်းၵေႃႈတေလႆႈတင်ႈသၸ်ႉၸဢထိထၢၼ် ဢဝ်ၽြႃးၵမ်ႇမထၢၼ် ဝိပသ်သၼႃႇၺၢၼ်ႇၵဝ်ႇလူင်ၵွၼ်ႇ ၵူႈၸဝ်ႈၵူႈတူၼ် ၵူႈပႃႈၵူႈၵေႃႉၵူႈၵူၼ်း တင်ႈၸိတ်ႉတင်ႈၸႂ် လႄႈၵေႃႈ ဝႃႈၸွမ်းၵၼ်။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃတင်ႈၸိတ်ႉတထိထၢၼ် ဢဝ်ယၢင်ႇၽြႃးၵမ်ႇမထၢၼ် ဢၼ်ၸိုဝ်ႈဝႃႈ ဝိပသ်သၼႃႇ ၺၢၼ်ႇၵဝ်ႇလူင်ၼႆႉ မီးဢၼိၸ်ႉၸင်ႇ တုၵ်ႉၶင်ႇ ဢၼတ်ႉတႃႇ ပဵၼ်တူၼ်ႈ။ ၼိုင်ႈ ဢုတပယႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ၵႂၢမ်းၵိူတ်ႇၶိုၼ်ႈ တင်ႈယူႇလႄႈ လပ်းပႆ။ သွင် ၽင်ႇၵႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ၵႂၢမ်းလပ်းႁၢႆတၢႆပႆ ၼႂ်းဝတ်ႉတသူင်သၢၼ်။ သၢမ် ၽယႃႇတုပတ်ႉထၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် သင်ႇၶၢၼ်ႇၽႃႇၵွတ်ႇ ပဵၼ်ၶွင်ဢၼ်လီၵူဝ်မၢၵ်ႈၼႃႇ။ သီႇ ဢႃႇတိၼဝႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ယင်းတူတ်ႈၼႂ်းဝတ်ႉတသူင်သၢၼ်။ ႁႃႈ ၼိပ်ႉပိၼ်ႇတႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ထိုင်ၵႂၢမ်းပိူဝ်ႇၼၢႆႇ ၼႂ်းဝတ်ႉတသူင်သၢၼ်။ ႁွၵ်ႈမုၼ်ၸီႇတူႇၵႃႇမယတႃႇယၼ်ႇ လူႉၶိတ်ႈၶႃႈၼိင်ႇႁၼ် ၶႂ်ႈပူၼ်ႉဢွၵ်ႇၸၢၵ်ႇၼႂ်းဝတ်ႉတသူင်သၢၼ် ၸဵတ်း ပတိသင်ႇၶႃႇၼုပသ်သၼၺၢၼ်ႇ လူႉၶိတ်ႈၶႃႈၼိင်ႇႁၼ် ပိၸႃႇရၼႃႇႁႃတၢင်းပူၼ်ႉၼႂ်းဝတ်ႉတသူင်သၢၼ် ပႅတ်ႇ သင်ႇၶႃႇရုပဵၵ်ႉၶႃႇၺၢၼ်ႇ လူႉၶိတ်ႈၶႃႈၼိင်ႇႁၼ် လူၺ်ႈၵႂၢမ်းပဵၼ်ၵၢင် ဢၼ်ဢမ်ႇယိၼ်းလီလႄႈယိၼ်းလၢႆး ၵဝ်ႈ သၸ်ႉၸႃႇၼုလူဝ်ႇမိၵၺၢၼ်ႇ လူႉၶိတ်ႈၶႃႈၼိင်ႇႁၼ် ထိုင်ဢရိယသၸ်ႉၸထမ်းတင်းသီႇ ၼိုင်ႈ တုၵ်ႉၶသၸ်ႉၸ သွင် သမုတယသၸ်ႉၸ သၢမ် မၵ်ႉၵသၸ်ႉၸ သီႇ ၼိရေႃးထသၸ်ႉၸ ဢၼ်ပဵၼ်ထမ်းႁႃႁၼ်တတ်းထိုင် ၼိုင်ႈ ႁႃဢၼတ်ႉတႃႇ သွင် ႁၼ်ဢၼတ်ႉတႃႇ သၢမ် တတ်းဢတ်ႉတႃႇ သီႇ ထိုင်ဢမတမႁႃၼိရပၢၼ်ႇ ၵႅဝ်ႈလူင်ယိင်ႈလူင်ၽႃႇသိူတ်ႇ ၶေႃၸုင်ႇႁိုဝ်မႃးဝၢင်းၵိူတ်ႇ ၼႂ်းၸိတ်ႉတသၼ်ႇတၢၼ်း တွၼ်တူဝ်ႁႅင်ႇၽူႈၶႃႈတင်းလၢႆ ၼႂ်းၵႃႇလဝၼ်းၼႆႉလႄႈတိူဝ်ႈ။ သႃႇထု သႃႇထု သႃႇထု။ တီႈဢၼ်ႁဝ်းလႆႈမႃးပိုတ်ႇ ပၢင်တြႃး ဢၼတ်ႉတ ပတိပတ်ႉ ဢၼတ်ႉတ ဝိပသ်သၼႃႇၼႆႉ ဢၼ်ၼႆႉၵေႃႈ ပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈမႃးထွမ်ႇမႃးယိၼ်း ယဝ်ႉၵေႃႈ လႆႈမႃးၸၢင်ႈတိုဝ်း ပတိပတ်ႉ ဝိပသ်သၼႃႇ ၼႂ်းၶၢဝ်းယၢမ်းဝေးလႃး ၼႃႇလီႇ 6 မူင်း တေႃႇထိုင် 8 မူင်း ၶၢဝ်းယၢမ်း 2 ၸူဝ်ႈမူင်းၼႆႉၼႆၵေႃႈ ႁႂ်ႈႁဝ်းတင်ႈၸႂ်တင်ႈၶေႃး ဝႆႉၸႂ်လီလီငၢမ်းငၢမ်း ၵွပ်ႈပိူဝ်ႈၶမ်ႈၶိုၼ်းဝၼ်းမိူဝ်ႈၼႆႉၵေႃႈ ပဵၼ်ၶမ်ႈၶိုၼ်းၵမ်းလိုၼ်းသုတ်း တီႈဢၼ်ႁဝ်းတေလႆႈမႃး ပိုတ်ႇပၢင်တြႃးၼၼ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ဢွၼ်တၢင်းသုတ်းၼႆၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၸႂ်ႈၵေႃႈ ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်း။ ပေႃးယဝ်ႉၼႆၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ယႃႇပေၶဵင်ႈပူၼ်ႉ၊ ယႃႇပေယၢၼ်းပူၼ်ႉ။ ပေႃးႁဝ်းၶဵင်ႈပူၼ်ႉတီႈၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်း ၵၼ်ႇသၼ်ႇ ယဝ်ႉၵေႃႈ ၶႂ်ႈႁွင်ႉၶႂ်ႈႁႆႈ။ ပေႃးယွၼ်ႇယၢၼ်းပူၼ်ႉတီႈၼႃႇၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်း ၶႂ်ႈလပ်းၶႂ်ႈၼွၼ်း။ ၸွင်ႇဝႃႈ မၸ်ႉၸျိမပတိပတႃႇၼၼ်ႉ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉ ပဵၼ်သဵၼ်ႈတၢင်းသၢႆၵၢင်။ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သင်ၼႆ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တၢင်းႁၼ်ၸွပ်ႇ တၢင်းၽိၸႃႇရၼႃႇၸွပ်ႇ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ၽိၸႃႇရၼႃႇ ၸိုၼ်ႈၸႃႇတူၺ်း တီႈၶေႃႈထမ်း ၼမ်ႉထမ်းၵႂၢမ်းသွၼ် ၶွင်သပ်ႉပၺ်ႇၺုၸဝ်ႈၼႆႉ ထွမ်ႇၼႆၵေႃႈ ႁႂ်ႈႁဝ်းထွမ်ႇ ၶဝ်ႈၸႂ်လီလီ။ ဢၼ်ထုၵ်ႇတီႈဢဝ် ဢၼ်ဝႃႈၼၼ်ႉ ဢဝ်ဢိတ်းဢိတ်းၵေႃႈ လႆႈယူႇၼင်ႇၵဝ်ႇ၊ ဢမ်ႇၸႂ်ႈလူဝ်ႇဢဝ်ၵႂႃႇ ၵူႈၽၢႆႇၵူႈပၢႆး တင်းသဵင်ႈၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ တွင်းဝႃႈ ႁႂ်ႈထွမ်ႇၶဝ်ႈၸႂ်လီလီ၊ ဢၼ်ဢဝ်ၼႆႉ လူဝ်ႇဢဝ်ဢိတ်းဢိတ်းၼၼ်ႉၼႃႇ၊ ဢၼ်ႁဵတ်းၼႆႉ လူဝ်ႇႁဵတ်းတႄႉတႄႉ လူဝ်ႇႁဵတ်းၼမ်ၼမ်ၼၼ်ႉၼႃႇ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းတႃၼိူဝ်ႉ ပိူဝ်ႈတႃႇယၢၼ်ပိင်ႇၺႃႇ ယၢၵ်ႈတူၺ်းတီႈမၼ်းၼေႃႈ ဝိၺ်ႇၺၢၼ်ႇ ဢၼ်လႆႈသေၼၼ်ႉၼႆ တီႈမၼ်းၵိူတ်ႇၶိုၼ်ႈပဵၼ်မႃးၼၼ်ႉ ၵေႃႈႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းၼႆႉ ႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႅင်ႈလႅင်းၸႂ်ၼႂ်းဢၼတ်ႉတတူဝ်ၼၼ်ႉၼႆၵေႃႈ ႁႂ်ႈႁဝ်းတူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ပေႃးဝႃႈမၼ်းၶဝ်ႈယဝ်ႉၼႆၵေႃႈ ႁႂ်ႈႁဝ်းၸဵၼ်းၸႃးဝူၼ်ႉဝႃႈၵိူတ်ႇ၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁႂ်ႈႁဝ်းၸဵၼ်းၸႃးဝူၼ်ႉဝႃႈတၢႆ၊ ပေႃးဝႃႈမၼ်းၶဝ်ႈၵႂႃႇယဝ်ႉၼႆၵေႃႈ ႁႂ်ႈႁဝ်းၸဵၼ်းၸႃးဝူၼ်ႉဝႃႈၵိူတ်ႇ၊ ပေႃးဝႃႈမၼ်းဢွၵ်ႇမႃးယဝ်ႉၼႆၵေႃႈ ႁႂ်ႈႁဝ်းၸဵၼ်းၸႃးဝူၼ်ႉဝႃႈလပ်း၊ ပေႃးဝႃႈမၼ်းပွင်းယဝ်ႉၼႆၵေႃႈ ႁႂ်ႈႁဝ်းၸဵၼ်းၸႃးဝူၼ်ႉဝႃႈၵိူတ်ႇ၊ ပေႃးဝႃႈမၼ်းဝႅပ်ႇၵႂႃႇယဝ်ႉၼႆၵေႃႈ ႁႂ်ႈႁဝ်းၸဵၼ်းၸႃးဝူၼ်ႉဝႃႈတၢႆ။ ႁဵတ်းၸိူင်ႉၼႆၵႂႃႇၵမ်းၼိုင်ႈ။ ပေႃးႁဵတ်းၸိူင်ႉၼႆၵႂႃႇၵမ်းၼိုင်ႈယဝ်ႉၼႆၸိုင် ႁႂ်ႈႁဝ်းဢဝ်ၺၢၼ်ႇပိင်ႇၺႃႇႁဝ်းၼၼ်ႉ တူၺ်းၶဝ်ႈၵႂႃႇလီလီ။ ဢမ်ႇၸႂ်ႈဝႃႈ ႁႂ်ႈမၼ်းတိတ်းလူမ်း တိတ်းလူမ်းႁၢႆၸႂ်ၶဝ်ႈဢွၵ်ႇ ဢမ်ႇၸႂ်ႈ။ ၵွပ်ႈပိူဝ်ႈႁဝ်းမႃးဝူၼ်ႉၶူၼ်ႉၶႆႈတူၺ်း တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ၼႆႉ မီးဢၼ်လႂ်ၽွင်ႈ တီႈဝႃႈပဵၼ်ၶွင်ႁဝ်း မီးႁဝ်း ဢၼ်ဝႃႈၼၼ်ႉ ဝူၼ်ႉတူၺ်းလီလီ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢမ်ႇၶႂ်ႈထဝ်ႈၵေႃႈ ထဝ်ႈမႃးလွႆးလွႆး၊ ဢမ်ႇၶႂ်ႈပဵၼ်ၼႆၵေႃႈ ပဵၼ်မႃးလွႆးလွႆး၊ ဢမ်ႇၶႂ်ႈတၢႆၼႆၵေႃႈ တိုၼ်းတေလႆႈတၢႆမၢၼ်ႇမၢၼ်ႇတင်းၼမ်ၼႆႉ ဢမ်ႇမီးၽႂ်တေလွတ်ႈလႆႈ။ ဢမ်ႇဝႃႈလဵၵ်ႉဝႃႈၼုမ်ႇ ဢမ်ႇဝႃႈၵူၼ်းမဵဝ်းႁိုဝ်ၼႆၵေႃႈ တၢင်းၼႃႈၼႆႉ တိုၼ်းတၢႆမၢၼ်ႇမၢၼ်ႇဢႃႈ၊ တိုၼ်းတၢႆတေသႃႇ တၢႆမၢၼ်ႇမၢၼ်ႇၸႅတ်ႈၸႅတ်ႈဢႃႈ။ ၵွပ်ႈပိူဝ်ႈၼၼ်ၼႆ ႁဝ်းမႃးဝူၼ်ႉၸဵၼ်းၸႃးတူၺ်း တီႈတူဝ်ၶွင်ႁဝ်းၼႆႉ ဢၶိင်ႇၶႃႈၶၢဝ်းယၢမ်းမၼ်းၼႆၵေႃႈ ဢမ်ႇပေႃးၶႂ်ႈၼမ်။ ၵွပ်ႈပိူဝ်ႈ ဢႃႇယုဢသၢၵ်ႈႁဝ်းၵေႃႈလႆႈ ၵေႃႈၼၼ်ႉၵေႃႈလႆႈဝႃႈ ၶိုင်ႈလိူဝ်လိူဝ် မၼ်းပဵၼ်ဢယွႆႇတီႈၶိုင်ႈလိူဝ်လိူဝ်ပၢႆးၼမ်ဢႃႈ။ မၢင်ၵေႃႉၵေႃႈ ပေႃးၸမ်ၽင်ႇဢဝ်ဢႃႈ၊ မၼ်းတေၵူၼ်ႇ တေႁၵ်း တေလူႉ တေပင်း တေၵွႆ မိူဝ်ႈလႂ်ၵၼ်ၼၼ်ႉၵူၺ်း။ ၵူၺ်းၵႃႈ မၼ်းတိုၼ်းပဵၼ်ၵၢင်ၵၢင်မႃး။ ပထမယွႆႈၼၼ်ႉၼႆ ဢဝ်တင်ႈတႄႇဢၼ်ႁဝ်းႁူႉၵႂၢမ်း တေႃႇထိုင် 25။ တုတိယယွႆႈၼၼ်ႉၼႆၵေႃႈ ဢဝ်တင်ႈတႄႇ 25 ထိုင် 50။ တတိယယွႆႈၼၼ်ႉၼႆ တင်ႈတႄႇ 50 ထိုင် 75။ ၵွပ်ႈပိူဝ်ႈ ပထမယွႆႈၼၼ်ႉ ပိူၼ်ႈႁွင်ႉဝႃႈ ပရ ဢတ်ႉတႁိတဝႃႈ။ မိူၼ်ၼင်ႇႁဝ်းတိုၵ်ႉပဵၼ်လုၵ်ႈဢွၼ်ႇယူႇ မိူဝ်ႈႁဝ်းယင်းတိုၵ်ႉမီးၼုမ်ႇ ႁဝ်းယင်းတိုၵ်ႉၼုမ်ႇတိုၵ်ႉၵမ်ယူႇၼၼ်ႉ ၵေႃႈႁဝ်းတေလႆႈႁဵၼ်းဢဝ် ဢတ်ႉတႁိတ တေလႆႈႁဵၼ်းဢဝ် ပၢႆးမေႃ ပၢႆးႁူႉ ပၢႆးပိင်ႇၺႃႇ လွင်ႈတၢင်းၵႃႉတၢင်းၶၢႆၼႃႇ လွင်ႈတၢင်းႁဵၼ်းလိၵ်ႈႁဵၼ်းလၢႆးၼႃႇ ဝႃႈပဵၼ်ၵူၼ်းလႄႈသင်ႇၶႃႇၵေႃႈ တေလႆႈႁဵတ်းမိူၼ်ၸိူင်ႉၼၼ်။ ၵမ်းၼႆႉ ပေႃးထိုင်ၶၢဝ်းယၢမ်း တုတိယယွႆႈမႃးယဝ်ႉၼႆၸိုင် တင်ႈတႄႇဢသၢၵ်ႈ 25 ပူၼ်ႉလိူဝ် ထိုင် 50 ၼႆႉ မၼ်းတေလႆႈႁဵတ်းၸိူင်ႉၼႆ တေလႆႈပဵၼ် ပရႁိတ။ ပရႁိတ ဝႃႈၼၼ်ႉ မၼ်းၸႂ်ႈပုၼ်ႈတႃႇတူဝ်ၸဝ်ႈၵဝ်ႇႁင်းၵူၺ်းဢႃႈ။ ပေႃးမီးလုၵ်ႈ မီးၼႃႈႁေႃတေႃႇႁိူၼ်းၼႆၵေႃႈ မၼ်းတေလႆႈထိုင်သၢင်ႈ လွင်ႈၼႃႈႁေႃတေႃႇႁိူၼ်းၵႂႃႇ မီးလုၵ်ႈမီးလၢၼ်ၼႃႇ ႁဵတ်းတၢင်းၵႃႉတၢင်းၶၢႆ ႁဵတ်းတၢင်းပၢႆးမၢၵ်ႈမီးလီပဵၼ်ၸိူင်ႉၼႆၼႆႉ မၼ်းပဵၼ်ၶၢဝ်းယၢမ်းဢၼ်သၢင်ႇထုၵ်ႇယူႇဝႃႈ။ ၶၢဝ်းယၢမ်းတုတိယၼၼ်ႉ သင်ဝႃႈ ၸဝ်ႈသင်ႇၶႃႇရႁၢၼ်းၶဝ်ၼႆႉၵေႃႈ မိူၼ်ၵၼ်ၼႃႇ။ မိူဝ်ႈႁဵၼ်းႁူႉၸူပ်းၵႂႃႇယဝ်ႉ ၼႂ်းပထမ ၼႂ်းထၢမ်ႇတူၼ်ႈၼၼ်ႉ ထိုင်မႃးထၢမ်ႇၵၢင်ၼၼ်ႉ ႁွင်ႉဝႃႈ တုတိယၼၼ်ႉၼႆၵေႃႈ ဢၼ်တၢင်းႁူႉတၢင်းမေႃ ဢၼ်တူဝ်ၸဝ်ႈၵဝ်ႇ လႆႈႁၢမ်ႈလႆႈႁဵၼ်းဝႆႉၼၼ်ႉ ပရိယတ်ႉတိၵေႃႈလီ ပတိပတ်ႉတိၼႆၵေႃႈလီ။ ပရိယတ်ႉတိၼၼ်ႉ မၼ်းပဵၼ်သင်ၼႆ ပဵၼ်ၶၼ်ႇထႃႇထုရဝႃႈ။ ပတိပတ်ႉတိၼၼ်ႉလူးၼႆ ပဵၼ်ဝိပသ်သၼႃႇထုရဝႃႈ။ ၼႂ်းၵၢၼ်သင်ႇၶႃႇၼႆႉ တီႈတႄႉၼႆႉ မၼ်းမီးသွင်ဢၼ်ၵၼ်ၼႃႇ။ ၵၢၼ်ႁဵၼ်းဢဝ်တၢင်းႁူႉတၢင်းမေႃ ၼႂ်းထမ်းပိတၵၢတ်ႈသၢမ်ၵွင်ၼၼ်ႉ ႁဵၼ်းႁႂ်ႈၶဝ်ႈဢူၵ်းၶဝ်ႈၸႂ် ဢဝ်တင်ႈတႄႇ ဢၽိထမ်ႇမႃႇ သုတၼ်ႇတႃႇ ဝိၼႆး ႁႂ်ႈပေႃးၶဝ်ႈဢူၵ်းၶဝ်ႈၸႂ်။ ပေႃးၶဝ်ၵေႃႈ ၶဝ်ႈၸႂ်ယဝ်ႉၼႆၵေႃႈ ႁဵၼ်းၸူပ်းမႃးယဝ်ႉၼႆၼႃႇ။ ႁဝ်းဝႃႈ ပေႃးတၢင်းမိူင်းႁဝ်းၼႆၵေႃႈ ၼပ်ႉထမ်းၸၼ်ႉတီး ၸၼ်ႉထူဝ်း ၸၼ်ႉဢဵၵ်ႇ လႄႈသင်။ ပေႃးပဵၼ်မႁႃၼႆၵေႃႈ ပယုၵ်ႈ 1 ပယုၵ်ႈ 2 ပယုၵ်ႈ 3 ပယုၵ်ႈ 4 5 6 7 8 ပဵၼ်ထိုင်ပယုၵ်ႈ 9။ ပေႃးၽၢႆႇမိူင်းၼႆၵေႃႈ လိူဝ်သေၼၼ်ႉ ပေႃးပႃးၵႂႃႇႁဵၼ်းတၢင်းလူၵ်ႈထၢင်ႇၼႆၵေႃႈ ပရိၺ်ႇၺႃႇတီး ပရိၺ်ႇၺႃႇထူဝ်း ပရိၺ်ႇၺႃႇဢဵၵ်ႇ တေႃႇထိုင်လႆႈလွၵ်ႉတိူဝ်ႇ။ ၵူၺ်းၵႃႈ ပေႃးဢဝ်ၼႂ်းၵွပ်ႇသႃႇသၼႃႇပုတ်ႉထႁဝ်းဝႃႈတႄႉ ၵၢၼ်လူၵ်ႈလေႃးၵၼႆႉ ပေႃးပဵၼ်သင်ႇၶႃႇရႁၢၼ်းၼႆႉ မၼ်းလီဢဝ်မႃးႁဵတ်း လီဢဝ်မႃးသွၼ်ၼေႃႈ။ ၵွပ်ႈပိူဝ်ႈမၼ်းယင်းတိုၵ်ႉပဵၼ်ၵၢၼ်ၸိူဝ်ႉၵၢၼ်ၶိူဝ်းယူႇလႄႈ မၼ်းဢမ်ႇၸႂ်ႈပဵၼ်ၵၢၼ်သႃႇသၼႃႇတႄႉတႄႉၼၼ်ႉ။ ၵၢၼ်သႃႇသၼႃႇတႄႉတႄႉၼၼ်ႉ မၼ်းတေလႆႈဢဝ်ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၸဝ်ႈႁဝ်း တီႈဢၼ်မၼ်းၸဝ်ႈ လႆႈဢဝ်ဝႃႈယူႇ 45 ဝႃႈၼႆႉ မၼ်းၸဝ်ႈလႆႈႁူႉ လႆႈသင်ႇ လႆႈသွၼ်ဝႆႉၼၼ်ႉလႄႈ ၼႂ်းဢၽိထမ်ႇမႃႇ 42,000၊ ၼႂ်းသုတ်ႉတၼ်ႇၼၼ်ႉ 21,000၊ ၼႂ်းဝိၼႆးၼၼ်ႉ 21,000။ ၸင်ႇဝႃႈ ထမ်းတင်းသဵင်ႈၼႆႉ မၼ်းမီးယူႇ 84,000 ၼႆႉ။ ပေႃးႁဵၼ်းႁူႉမႃးယဝ်ႉ ၸူပ်းမႃးယဝ်ႉၼႆၵေႃႈ တေလႆႈဢဝ်မႃးသင်ႇသွၼ်။ တီႈဢၼ်မီးပၢႆးႁူႉပၢႆးမေႃ ပဵၼ်သႃႇမၼဵၼ်း ပဵၼ်ၸဝ်ႈသၢင်ႇရႁၢၼ်းၸိူဝ်းၼႆႉ တေလႆႈဢဝ်တၢင်းႁူႉၸဝ်ႈၵဝ်ႇၼၼ်ႉ ဢၼ်လႆႈႁဵၼ်းႁူႉၸူပ်းမႃးၼၼ်ႉၼႃႇ ဢဝ်လႆႈမႃးသင်ႇသွၼ်။ ဢၼ်ၼၼ်ႉပိူၼ်ႈႁွင်ႉဝႃႈ ပဵၼ်ပရႁိတ ၼၼ်ႉၵေႃႈ ၺၢၼ်ႇဝိပသ်သၼႃႇၸဝ်ႈၵဝ်ႇ တီႈဢၼ်လႆႈၵျၢင်ႉတိုဝ်းၵမ်မႃးယဝ်ႉ ႁွတ်ႈၸွတ်ႇထိုင်တီႈၽင်ယဝ်ႉ။ ၼႂ်းဢေႃးၵႃႉလူင်သီႇမႄႈၼႆႉ မႄႈၼိုင်ႈၵေႃႈ မႄႈၼိုင်ႈၼၼ်ႉ ဢၼ်ႁဝ်းလႆႈႁွတ်ႈ တူၺ်းၵႂႃႇထိုင်ယဝ်ႉ ၽင်တၢင်းပုၼ်ႉၼၼ်ႉ တင်ႈတႄႇၵႃႇမေႃးၶ ၽဝေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶၼၼ်ႉ။ ပေႃးပဵၼ်ၸိူင်ႉၼၼ် သဵၼ်ႈတၢင်းတီႈတူဝ်ၸဝ်ႈၵဝ်ႇ လႆႈထူပ်းလႆႈၺႃး လႆႈၵျၢင်ႉတိုဝ်းၵမ်မႃးယဝ်ႉၼႆ ၼင်ႇႁိုဝ်လႄႈ ဢၼ်ၶဝ်ႈမႃးၼႂ်းသႃႇသၼႃႇပုတ်ႉထၸဝ်ႈႁဝ်းၼႆႉ ဝႃႈပဵၼ်သႃႇမၼဵၼ်း ၸဝ်ႈသင်ႇၶႃႇ ၸဝ်ႈၽိၵ်ႉၶု သႃႇမၼဵၼ်းၶဝ်ၼၼ်ႉ ၼင်ႇႁိုဝ်လႄႈ သမ်ႉတေၶိုၼ်းမီးၼေႃႇတႅၼ်းၶိူဝ်း တႃႇတေၵဵပ်းသိမ်းႁွမ်ၼႂ်းသႃႇသၼႃႇပုတ်ႉထၸဝ်ႈႁဝ်းၼၼ်ႉ ႁႂ်ႈမၼ်းပေႃးယိုၼ်းယၢဝ်းၵႂႃႇတၢင်းၼႃႈလႄႈသင် ၼၼ်ႉလႄႈၵေႃႈ တေလႆႈဢဝ်မႃးသင်ႇသွၼ်ပၼ် ဢုပႃႇသၵ ဢုပႃႇသိၵႃႇ ပေႃႈဢွၵ်ႇမႄႈဢွၵ်ႇ တီႈဢၼ်ပိူၼ်ႈလႆႈ ဢဝ်ႁဝ်းပဵၼ်တူႈလႄႈသင် ဢဝ်ႁဝ်းပဵၼ်ၸဝ်ႈသၢင်ႇလႄႈသင် လႆႈမႃးပတ်းပေႃႇလုမ်းလႃးႁဝ်း ႁဵတ်းဝေႇယႃႇဝိတ်ႉၸ လူႇတၢၼ်းပၼ် ပတ်ႉၸယ သီႇပိူင်သီႇပႃးၼၼ်ႉလႄႈ ၼမ်ႉထမ်းၵႂၢမ်းသွၼ် ဢၼ်တီႈမၼ်းပဵၼ်လွၼ်ႉပဵၼ်ၵႅၼ်ႇၼၼ်ႉ တီႈဢၼ်မၼ်းထိုင်ၸိၵ်းထိုင်ၸွမ်ၼၼ်ႉ တေလႆႈဢဝ်မႃးၸီႉသင်ႇသွၼ် တေလႆႈမႃးသူၼ်း ၼင်ႇႁိုဝ်လႄႈ ပေႃႈမႄႈဢွၵ်ႇ ၼင်ႇႁိုဝ်လႄႈ တီႈပိူၼ်ႈလႆႈလူႇၶဝ်ႈသွမ်းၽၵ်းသွမ်း လႆႈလူႇတၢၼ်းဝေႇယႃႇဝိတ်ႉၸ ၵူႈသၢမ်သႅၼ်ပိူင်ၼၼ်ႉ တေလႆႈမႃးသင်ႇမႃးသွၼ်ပၼ်ၼႃႇ။ မိူၼ်ဢၼ်ႁဝ်းဢွၼ်ၵၼ်ႁဵတ်းယူႇ ၽွင်းယၢမ်းမိူဝ်ႈလဵဝ် ပရိယတ်ႉတိၼႆႉၵေႃႈ ပိူၼ်ႈၵေႃႈမီးဝႆႉ တဵမ်ဝၢၼ်ႈတဵမ်မိူင်းလူး။ ၼႂ်းမိူင်းၸဵင်းတုင်ႁဝ်းၼႆႉၵေႃႈမီးၼမ်မူတ်းလူး။ တင်းဢၼ်ယႂ်ႇလႄႈ ပိူၼ်ႈၵေႃႈပဵၼ်ဝတ်ႉရႃႇၸထၢၼ် လူင်ႁူဝ်ၶူင်ၼၼ်ႉၼႃႇ။ တေလႆႈႁဵၼ်းႁူႉဢဝ်ၸိူင်ႉၼၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၼႂ်းဢၼ်ၼႆႉ ၼႂ်းၶၢဝ်းဢၢႆႈသၢၵ်ႈႁဝ်း 25 ထိုင် 50 ၼႆႉ မၼ်းပဵၼ်ၶၢဝ်းယၢမ်း တႃႇတေႁဵတ်းပုၼ်ႈတႃႇၵူၼ်းတင်းၼမ်ဝႃႈ။ ဝၢႆးသေၼၼ်ႉမႃး ပေႃးဝႃႈ 50 ပူၼ်ႉလိူဝ်လိူဝ်ၵႂႃႇယဝ်ႉၼႆ မၼ်းလူဝ်ႇႁဵတ်းပုၼ်ႈတႃႇတူဝ်ၸဝ်ႈၵဝ်ႇဢႃႈ။ မိူၼ်ၼင်ႇပေႃးပဵၼ်ၵူၼ်းႁေႃၵူၼ်းႁိူၼ်းၼႆၵေႃႈ လွင်ႈတၢင်းၵႃႉတၢင်းၶၢႆ လွင်ႈလုၵ်ႈလွင်ႈလၢၼ် လွင်ႈႁေႃလွင်ႈႁိူၼ်း လွင်ႈပၢႆးမၢၵ်ႈမီးလီပဵၼ်ၼၼ်ႉ ယႃႇပေဢဝ်ဝႆႉပဵၼ်ပိူင်ယႂ်ႇဝႃႈ။ ၵူၺ်းၵႃႈ မၼ်းႁဵတ်းၵေႃႈဢမ်ႇလႆႈၼင်ႇၵဝ်ႇ၊ ၵူၺ်းၵႃႈ ယႃႇပေဢဝ်ဝႆႉပဵၼ်ဢၼ်လမ်ႇလွင်ႈလႄႈပိူင်ယႂ်ႇမၼ်းဝႃႈ။ ၼႂ်းၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ မၼ်းပဵၼ်ဝၢၼ်ႈပၢႆႈၸီးဝိတ်းၼၼ်ႉၼႃႇ။ ၼႂ်း တတိယယွႆႈၼၼ်ႉ မၼ်းပဵၼ်ၶၢဝ်းယၢမ်း ဢၼ်ႁဝ်းလူဝ်ႇႁဵတ်းၵၢၼ်တၢင်းလီဢႃႈ၊ ဢၼ်ႁဝ်းမႃးၸႂ်ႉယူႇၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းမႃးၶၢမ်ႇၵေႃႈလီ ႁဝ်းမႃးၸၢမ်ႇၵေႃႈလီ ၵွပ်ႈပိူဝ်ႈဝႃႈ မၼ်းပဵၼ်ၵုသူဝ်ႇတၢင်းလင် တီႈဢၼ်ႁဝ်းလႆႈႁဵတ်းဝႆႉလႄႈ ႁဝ်းမႃးၸႂ်ႉၶွင်ၵဝ်ႇဝႆႉဝႃႈ။ ပေႃးႁဝ်းသမ်ႉၶိုၼ်းႁႃၸိူဝ်ႉၽၼ်းမႂ်ႇ ဢမ်ႇႁႃ ဢမ်ႇမူၺ်ႇ ဢမ်ႇႁႃၶူဝ်းၶွင်မႂ်ႇ ဢၼ်ဝႃႈၼၼ်ႉ ၼႂ်းၽဝၸၢတ်ႈၼႃႈၼၼ်ႉ မၼ်းတေပဵၼ်သင်ဢမ်ႇႁူႉ။ ႁဝ်းဝႃႈ ၼႂ်းလေႃးၵၵေႃႈလီ ၼႂ်းလေႃးၵုတ်ႉတရႃႇၼၼ်ႉၵေႃႈလီ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ပေႃးဝႃႈ ဢႃႇယုသၢၵ်ႈႁဝ်း 50 လိူဝ်ၵႂႃႇၼၼ်ႉ ၵၢၼ်ႁေႃၵၢၼ်ႁိူၼ်း ၵၢၼ်လုၵ်ႈၵၢၼ်လၢၼ် ၵၢၼ်ၵႃႉၵၢၼ်ၶၢႆၼၼ်ႉၼႆ ယႃႇပေဢဝ်ဝႆႉပဵၼ်ပိူင်လူင်ပိူင်ယႂ်ႇမၼ်းဝႃႈ။ ၵၢၼ်တၢၼ်ႇတီႈဝႆႉပဵၼ်ပိူင်လူင်ပိူင်ယႂ်ႇမၼ်းၼၼ်ႉ ပုၼ်ႈတႃႇတူဝ်ၸဝ်ႈၵဝ်ႇဝႃႈ။ လွင်ႈလူႇတီႈဢၼ်ႁဝ်းလႆႈလူႇမႃးယဝ်ႉၼၼ်ႉ လွင်ႈလူႇလွင်ႈတၢၼ်းၼၼ်ႉ တီႈဢၼ်ႁဝ်းလႆႈလူႇလႆႈတၢၼ်းမႃးယဝ်ႉၼၼ်ႉ ယုမ်ႇယမ်ဝႃႈ ႁဝ်းၵေႃႈလႆႈတၢၼ်းၵၼ်မႃးၼမ်ယူႇ လွင်ႈလူႇလွင်ႈတၢၼ်းတႄႉ။ ၵူၺ်းၵႃႈ တၢၼ်ႇမၼ်းတေမျၢတ်ႈလိူဝ်သေ ဢၼ်မီးသိၼ်မီးထမ်းၼႆႉ သမ်ႉမျၢတ်ႈဝႃႈ။ ႁဝ်းလႆႈလူႇလႆႈတၢၼ်းၵႃႈႁိုဝ်ၼႆၵေႃႈ မၼ်းၶိုၼ်းဢၼ်ႁဝ်းမီးသိၼ်မီးထမ်းဝႃႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းဢမ်ႇပႆႇယၢမ်ႈဢဝ်သိၼ်ဢဝ်ထမ်း ႁဝ်းဢမ်ႇပႆႇယၢမ်ႈၼွၼ်းဝတ်ႉၼွၼ်းဝႃး ဢမ်ႇယၢမ်ႈဢဝ်သိၼ် ႁႃႈသိၼ်ပႅတ်ႇၼၼ်ႉၼႆၵေႃႈ ႁဝ်းလူဝ်ႇၶတ်းၸႂ်ႁဵတ်းႁႂ်ႈမၼ်းလႆႈ။ ဢၼ်တူဝ်တွၼ်းလိူဝ်သိၼ်ၼႆႉ သမ်ႉပဵၼ်သင်၊ ပဵၼ်သမထဝႃႈ။ ႁဵတ်းႁႂ်ႈႁဝ်းၸႂ်ၼိမ် ႁဵတ်းႁႂ်ႈႁဝ်းၸႂ်ၵတ်းယဵၼ်။ ၵူၺ်းၵႃႈ မၼ်းၵေႃႈဢမ်ႇယဝ်ႉၼေႃႈ သမထတႄႉ။ ၵူၺ်းၵႃႈ ယၢင်ႇၼွႆႉမၼ်းၵေႃႈ မၼ်းပဵၼ်လေႃးၵ မၼ်းၵေႃႈယင်းလီလိူဝ်သေ ႁဝ်းဢမ်ႇႁဵတ်းသင်ၼၼ်ႉၼႃႇ။ ၵူၺ်းၵႃႈ ပေႃးတီႈဢၼ်သုင်သုတ်းမၼ်း ၼႆတႄႉတႄႉၼႆႉ သမ်ႉတေလႆႈႁဵတ်းၸိူင်ႉႁိုဝ်ၼႆ ၵၢၼ်ဢၼ်သုင်သုတ်း ၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ၵၢၼ်ဝိပသ်သၼႃႇဝႃႈ။ ၼႂ်းၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်တႃႇတေဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ။ ဢၼ်လႂ်တီႈဢၼ်ႁဝ်းယၢမ်ႈႁဵတ်းဝႆႉယဝ်ႉၼႆၵေႃႈ ဢၼ်လႂ်ႁဝ်းဢမ်ႇပႆႇယၢမ်ႈႁဵတ်းတိူဝ်ႉၼၼ်ႉၵေႃႈ ႁဝ်းလူဝ်ႇၶတ်းၸႂ်ၵျူဝ်းၸႃးလႄႈ ႁဵတ်းႁႂ်ႈမၼ်းလႆႈ။ ဢၼ်ၼႆႉ မၼ်းပဵၼ်ၶေႃႈဢၼ်လမ်ႇလွင်ႈလိူဝ်ပိူၼ်ႈတီႈသုတ်းဢႃႈ။ ပေႃးဝႃႈ ယူႇဢသၢၵ်ႈႁဝ်း ၶဝ်ႈမႃးထိုင်တီႈတွၼ်ႈသၢမ်ယဝ်ႉၼႆ ၼႂ်းတတိယယွႆႈၼႆႉ ႁဝ်းမီးသုၼ်ႇလႆႈသုၼ်ႇပဵၼ်ယူႇ၊ ႁဝ်းမီးၶၢဝ်းယၢမ်းတႃႇတေႁဵတ်းယူႇ၊ မၼ်းၵေႃႈဢမ်ႇၸႂ်ႈဝႃႈ တေမီးသေႇသေႇလူး။ ၵွပ်ႈပိူဝ်ႈၼၼ် ၼႂ်းဝၢၼ်ႈပၢႆၸီးဝိတ်းၶွင်ႁဝ်းၼႆႉ ၼႂ်းတတိယယွႆႈၼႆႉ လူဝ်ႇၶတ်းၸႂ်ႁဵတ်းၵၢၼ်တြႃးၼႆႉ ပေႃးတေဝႃႈတႄႉ ၵွပ်ႈပိူဝ်ႈ ၵူႈသၢမ်သႅၼ်းပိူင်ၼႆႉ ႁဝ်းႁဵတ်းမႃးၸဵဝ်းလူးၼေႃႈ ၵၢၼ်လေႃးၵၼႆႉ လွင်ႈသင် လွင်ႈလုၵ်ႈ လွင်ႈလၢင်း လွင်ႈႁေႃ လွင်ႈႁိူၼ်း လွင်ႈၵႃႉ လွင်ႈၶၢႆ လွင်ႈဢႅဝ်ႇဝၢၼ်ႈၼႃႈ မိူင်းၼႆႉၼႆႉၵေႃႈ ႁဝ်းၵေႃႈဢႅဝ်ႇမႃးၸဵဝ်းဢႃႈ ပေႃးထိုင်တီႈ တတိယယွႆႈၼၼ်ႉ မၼ်းၽၢၼ်ႇလူၵ်ႈမႃးၸဵဝ်းဢႃႈ။ မိူဝ်ႈၶၢဝ်းယၢမ်းၼၼ်ႉၼၼ်ႉ မၼ်းပဵၼ်ဝၢၼ်ႈပၢႆၶွင်ၸီးဝိတ်း ဝၢၼ်ႈပၢႆၶွင်ဢသၢၵ်ႈႁဝ်း။ မိူဝ်ႈၶၢဝ်းယၢမ်းၼၼ်ႉၼၼ်ႉ မၼ်းတေလႆႈႁဵတ်း ဢတ်ႉတႁိတ တူဝ်ၸဝ်ႈၵဝ်ႇၼၼ်ႉ ဢမ်ႇပႆႇယၢမ်ႈႁဵတ်းတိူဝ်ႉ လွင်ႈတၢင်းလီၸိူင်ႉႁိုဝ်ၼႆၵေႃႈ ၶတ်းၸႂ်ႁဵတ်းႁႂ်ႈမၼ်းလႆႈ။ တႃႇၼလႄႈသင် သီႇလလႄႈသင် သမထ သမႃႇထိလႄႈသင် ဢၼ်ပဵၼ်ၸိၵ်းပဵၼ်ၸွမ် ၵုသူဝ်ႇတင်းမူတ်းတင်းသဵင်ႈၼႆႉ ဢၼ်ၼိူဝ်ၵုသူဝ်ႇတင်းမူတ်းတင်းသဵင်ႈၼႆႉ ပဵၼ်ၵၢၼ်ဝိပသ်သၼႃႇ ပဵၼ်ၵၢၼ်တႃႇတေလႆႈမၵ်ႉလႆႈၽူဝ်ႇၼၼ်ႉ တႃႇတေလႆႈၼိပ်ႉပၢၼ်ႇၼၼ်ႉၼႃႇ။ ဢၼ်ၼၼ်ႉ ႁဝ်းထုၵ်ႇလီႁဵတ်းဝႆးဝႆးဝႃႈၼၼ်။ ၵွပ်ႈပိူဝ်ႈ ၵၢၼ်တႃႇၼ သီႇလ သမထၼႆႉ သႃႇသၼႃႇၶွင်ပိူၼ်ႈၵေႃႈမီးယူႇ။ ၵူၺ်းၵႃႈ ႁဝ်းမႃးပဵၼ်ၵူၼ်းပုတ်ႉထသႃႇသၼႃႇယဝ်ႉၼႆၵေႃႈ ၵၢၼ်ဢၼ်ဝိပသ်သၼႃႇၼႆႉ ဢၼ်ၼႆႉမၼ်းပဵၼ်ဢၼ်လမ်ႇလွင်ႈ ဢၼ်သမ်ၶၼ်လိူဝ်ပိူၼ်ႈသေသေ။ ႁဝ်းဝႃႈပုၼ်ႈတႃႇၵူၼ်း ၵေႃႈၼႆ ပုၼ်ႈတႃႇသင်ႇၶႃႇလူးၼႆႉ ၵၢၼ်တၢင်ႇၸိူဝ်ႉတၢင်ႇလွင်ႈ ဢၼ်တီႈတူဝ်ၸဝ်ႈၵဝ်ႇ လႆႈသင်ႇလႆႈသွၼ်မႃးၵေႃႈယဝ်ႉ၊ လွင်ႈပရိယတ်ႉၵေႃႈလီ လွင်ႈပတိပတ်ႉၵေႃႈလီ၊ ပေႃးဝႃႈတူဝ်ၸဝ်ႈၵဝ်ႇၼၼ်ႉ ယင်းပႆႇၶၢမ်ႇလႆႈ ဢေႃးၶႃႉတိူဝ်ႉၼၼ်ႉၼႆ ၶတ်းၸႂ်ႁႂ်ႈမၼ်းၶၢမ်ႇပူၼ်ႉႁႂ်ႈလႆႈ။ ပေႃးဝႃႈယင်းတိုၵ်ႉပဵၼ်ပုထုၸၼႃႇယူႇၼၼ်ႉၼႆၵေႃႈ ၼႂ်းဢႃႇယု 50 ၶိုၼ်ႈၵႂႃႇတၢင်းၼိူဝ်ၼၼ်ႉ လူဝ်ႇလႆႈၶတ်းၸႂ်ပဵၼ်ဢရိယႃႇႁႂ်ႈလႆႈဝႃႈ။ ပေႃးဝႃႈႁွတ်ႈထိုင်တီႈၵႃႇမေႃးၶ ပူၼ်ႉၵႂႃႇပဵၼ်ဢရိယႃႇ သေႃးတႃႇပၼ်ႇယဝ်ႉၼႆၵေႃႈ တေလႆႈၶတ်းၸႂ်ႁႂ်ႈမၼ်းပဵၼ်သၵိတႃႇၵၢမ်ႇ တေလႆႈၶၢမ်ႇပူၼ်ႉၵႂႃႇတၢင်းဢေႃးၶႃႉ ထူၼ်ႈသွင် ၶၢမ်ႇပူၼ်ႉၵႃႇမေႃးၶယဝ်ႉၼႆၵေႃႈ တေလႆႈၶၢမ်ႇပူၼ်ႉ ၽမေႃးၶ။ ၵေႃႈၼႆ ၶၢမ်ႇပူၼ်ႉၽမေႃးၶယဝ်ႉၼႆ သမ်ႉတေလႆႈၶၢမ်ႇပူၼ်ႉဝိမေႃးၶ။ ပေႃးၶၢမ်ႇပူၼ်ႉဝိမေႃးၶယဝ်ႉၼႆၵေႃႈ သမ်ႉတေလႆႈၶၢမ်ႇပူၼ်ႉဢဝိၸ်ႉၸႃႇမေႃးၶ။ ၵွပ်ႈပိူဝ်ႈၼၼ်ၼႆလႄႈ ဝႃႈပဵၼ်သင်ႇၶႃႇရႁၢၼ်း ၵွၼ်ႇၶိုၼ်ႈၸိုဝ်ႈဝႃႈပဵၼ်လုၵ်ႈၽြႃးပုတ်ႉထၸဝ်ႈၼႆႉ ထိုင်တီႈဝၢၼ်ႈပၢႆၸီးဝိတ်းမႃးၼႆႉ ဢသၢၵ်ႈဢႃႇယုႁဝ်း သုတ်းသဵင်ႈၵႂႃႇယဝ်ႉ။ ၼႂ်းၶၢဝ်းယၢမ်းသုၼ်ႇတူဝ် မိူဝ်ႈ 50 ၶိုၼ်ႈ တေႃႇထိုင် 75 ၼႆႉ တူဝ်ၸဝ်ႈၵဝ်ႇၼၼ်ႉ ယင်းပႆႇထိုင် ယင်းပႆႇႁွတ်ႈၼႆ ႁဝ်းၶတ်းၸႂ်ႁဵတ်းႁႂ်ႈမၼ်းလႆႈဝႃႈ။ မၼ်းၸင်ႇတေၵိုင်ႇတၢၼ်ႇဝႃႈပဵၼ်လုၵ်ႈပုတ်ႉထၸဝ်ႈဢႃႈ။ တီႈၵႄႇသုတ်းမၼ်းၵေႃႈ လႆႈသမထၵေႃႈယင်းလီၼၼ်ႉၼႃႇ၊ တၢႆၵႂႃႇၼႆၵေႃႈ ယင်းၵႂႃႇၵိူတ်ႇမိူင်းၽူမ်းၵေႃႈယင်းလီလူး။ မၼ်းလႆႈပဵၼ်ဢရိယႃႇသေတႃႉၼႆၵေႃႈ မၼ်းလႆႈသမထၼႆၵေႃႈ မၼ်းၵေႃႈယင်းပူၼ်ႉလႆႈ ၼႂ်းတုၵတိပုင်ႇ။ ၵူၺ်းၵႃႈ မၼ်းသၢမ်းသႃၸႂ်လႆႈတႄႉတႄႉ။ ပေႃးႁိုဝ်လီမႃးတႄႉၼႆၵေႃႈ ႁဝ်းမႃးယူႇၼႂ်းလွႆဝီႇပုင်ႇလ ယူႇၼႂ်းလွႆၵႅဝ်ႈလွႆသႅင်ယဝ်ႉၼႆတႄႉ ႁဝ်းတေဢဝ်မၢၵ်ႇႁိၼ်ပွၵ်ႈၵေႃႈ မၼ်းၸႂ်ႈမဵဝ်းမၼ်းယဝ်ႉ။ တေဢဝ်ႁႄႈငိုၼ်းႁႄႈၶမ်းပွၵ်ႈၵေႃႈ မၼ်းသမ်ႉဢမ်ႇမီးၵႃႈၶၼ်မိူၼ်ၼင်ႇသႅင်လူး။ ပေႃးႁဝ်းၶိုၼ်ႈၸိုဝ်ႈဝႃႈ မႃးယူႇၼႂ်းလွႆသႅင်ယဝ်ႉၼႆၵေႃႈ ႁဝ်းလူဝ်ႇဢဝ်သႅင်ပွၵ်ႈ ပေႃးႁိုဝ်လီတႄႉ လူဝ်ႇဝႃႈပဵၼ်ၸိူင်ႉၼၼ်ဝႃႈ။ သင်ဝႃႈၵေႃႉၼၼ်ႉၼႆႉ ယဝ်ႉတူဝ်ႈလီငၢမ်းၵႂႃႇယဝ်ႉ ပဵၼ်ဢရထၽူဝ်ႇၵႂႃႇယဝ်ႉၼႆၵေႃႈ သမ်ႉၶိုၼ်းလူႇတီႈလႆႈ ပဵၼ်ပရႁိတၶိုၼ်းဝႃႈ တႃႇတေလႆႈသင်ႇသွၼ်ၶိုၼ်းၼႃႇ ၵွပ်ႈပိူဝ်ႈၵၢၼ်ၸဝ်ႈၵဝ်ႇၼႆႉ မီးယဝ်ႉလူး။ ပေႃးဝႃႈယင်းတိုၵ်ႉလူဝ်ႇမီးၵၢၼ်ယူႇၼႆၵေႃႈ လူဝ်ႇႁဵတ်းႁႂ်ႈမၼ်းထိုင်တီႈထိုင်တၢင်းဝႃႈ။ ၵွပ်ႈပိူဝ်ႈသင်ဝႃႈၸိူင်ႉၼၼ်ၼႆ ပေႃးဢႃႇယုဢသၢၵ်ႈႁဝ်းထဝ်ႈၵႄႇမႃးယဝ်ႉ တေႁဵတ်းသင်တႄႉတႄႉၵေႃႈ မၼ်းဢမ်ႇၸၢင်ႈႁဵတ်းဢႃႈ။ ဢီႈသင်ၵေႃႈမၼ်း ပေႃးပူၼ်ႉ 70 လိူဝ်လိူဝ်ၵႂႃႇယဝ်ႉတႄႉ ဢီႈသင်ၵေႃႈမၼ်းၶီႈလူင်ၶီႈလိုမ်းပႅတ်ႈယဝ်ႉၼႃႇ။ ပေႃးၶဝ်ႈ 80 ၵႂႃႇယဝ်ႉၵေႃႈ တႃႇတေလႆႈမၵ်ႉတြႃးၽူဝ်ႇတြႃးၼႆႉၵေႃႈ ပဵၼ်ဢၼ်ယၢပ်ႇတႄႉတႄႉဢႃႈ။ ယူႇလႆႈ ပုတ်ႉထၸဝ်ႈႁဝ်းဝႃႈ ၼႂ်းတတိယယွႆႈၼၼ်ႉ ဢၼ် 50 လိူဝ်လိူဝ် ၶိုၼ်ႈတေႃႇထိုင် 75 ၼႆႉ လူဝ်ႇၶတ်းၸႂ်ႁဵတ်းၵၢၼ်တြႃးၼၼ်ႉၼႃႇ ပေႃးလီဝႃႈတႄႉ ႁဵတ်းၵၢၼ်တႃႇတေလႆႈမၵ်ႉလႆႈၽူဝ်ႇၼၼ်ႉၼႃႇ။ မၼ်းၸင်ႇတေၵိုင်ႇတၢၼ်ႇႁဝ်းၵိူတ်ႇမႃး ထူပ်းၺႃးသႃႇသၼႃႇပုတ်ႉထၸဝ်ႈ၊ မၼ်းၸင်ႇတေၵိုင်ႇတၢၼ်ႇ ဢၼ်ႁဝ်းၶဝ်ႈမႃးၼႂ်းသႃႇသၼႃႇ ဢၼ်ႁဝ်းမႃးပဵၼ်ၸဝ်ႈသၢင်ႇ ပဵၼ်သမၼဵၼ်း ပဵၼ်ၽိၵ်ႉၶု ၸိူဝ်းၼႆႉၼႆႉ ပဝ်ႉမၢႆဢၼ်သုင်သုတ်း ဢၼ်ၶဝ်ႈမႃးၼႂ်းသႃႇသၼႃႇ ပဵၼ်သမၼဵၼ်း ပဵၼ်ၽိၵ်ႉၶုၼၼ်ႉၵေႃႈ ပုၼ်ႈတႃႇၶႂ်ႈလႆႈမၵ်ႉတြႃးၽူဝ်ႇတြႃးၵူၺ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈ မႃးပျေႃႇမႃးမူၼ်ႈ မႃးႁႃပၢႆးမၢၵ်ႈမီးလီပဵၼ် မႃးယူႇၼႂ်း ပိူၼ်ႈႁွင်ႉဝႃႈ ၼေႇရၶျၢၼ်ႇဝိၸႃးၼႆႉ မႃးႁဵတ်းတၢင်းၵႃႉတၢင်းၶၢႆ မီးႁႆႈမီးသူၼ် ၸိူင်ႉၼႆ မီးလွင်ႈတၢင်းၵႃႉတၢင်းၶၢႆၸိူင်ႉၼႆ ဢၼ်ၼႆႉ မၼ်းဢမ်ႇၸႂ်ႈမဵဝ်းပဵၼ်ၸဝ်ႈသင်ႇၶႃႇရႁၢၼ်းၼၼ်ႉၼႃႇ။ ၸဝ်ႈသင်ႇၶႃႇရႁၢၼ်း သမၼဵၼ်း ၽိၵ်ႉၶုၼၼ်ႉ ပုၼ်ႈတႃႇၼင်ႇႁိုဝ်လႄႈ ဢႃႇသဝမၼ်းတေသုတ်း ၼင်ႇႁိုဝ်လေႃးၽ တီႈမၼ်းၽင်ဝႆႉလိုၵ်ႉလိုၵ်ႉ ၼင်ႇႁိုဝ်မၼ်းတေဢမ်ႇမီး၊ တေႃးသ ၼင်ႇႁိုဝ်မၼ်းတေဢမ်ႇမီး၊ မေႃးႁ မႃႇၼ တိတ်ႉထိ ၼင်ႇႁိုဝ်မၼ်းတေယွမ်းလူင်းၼၼ်ႉ ဢၼ်ၼႆႉမၼ်းပဵၼ်လွင်ႈဢၼ်သမ်ၶၼ်း လွင်ႈဢယေးယႂ်ႇ ၸင်ႇတေလႆႈမႃးထွတ်ႇထွၼ်ၵိလေႇသႃႇ ဢၼ်ၼႆႉၸင်ႇတေၵိုင်ႇတၢၼ်ႇဝႃႈပဵၼ်လုၵ်ႈပုတ်ႉထၸဝ်ႈ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆၼႆႉ မၼ်းတေဝႃႈၸိူင်ႉႁိုဝ်လႃႇ။ ဢၼ်ႁဝ်းၵေႃႈၵႆႉဝႃႈသေသေၼႃႇ ပရိယတ်ႉၵေႃႈဢမ်ႇသွၼ် ပတိပတ်ႉၵေႃႈဢမ်ႇႁဵတ်းၼၼ်ႉ ပေႃးဝႃႈယူႇထၢတ်ႈၼႆၵေႃႈ ၵိၼ်ၸၢင်ႈပႂ်ႉထၢတ်ႈဝႃႈ၊ ပေႃးယူႇဝတ်ႉၼႆၵေႃႈ ၵိၼ်ၸၢင်ႈပႂ်ႉဝတ်ႉဝႃႈ၊ ပေႃးယူႇပႃႇႁဵဝ်ႈၼႆၵေႃႈ ၵိၼ်ၸၢင်ႈပႂ်ႉပႃႇႁဵဝ်ႈဝႃႈ၊ ပေႃးယူႇထိူၼ်ႇယူႇပႃႇၼႆၵေႃႈ ၵိၼ်ၸၢင်ႈပႂ်ႉထိူၼ်ႇပႂ်ႉပႃႇဝႃႈ၊ ပေႃးယူႇထမ်ႈၼႆၵေႃႈ ၵိၼ်ၸၢင်ႈပႂ်ႉထမ်ႈဝႃႈ။ ၵၢၼ်ပရိယတ်ႉၵေႃႈဢမ်ႇသွၼ်လူး ပတိပတ်ႉၵေႃႈဢမ်ႇၸၢင်ႈတိုဝ်းၵမ်လူး ပဵၼ်ၸိူင်ႉၼၼ်ဝႃႈ။ ၵွပ်ႈပိူဝ်ႈၼၼ် ပဝ်ႉမၢႆၶွင်ၸဝ်ႈသင်ႇၶႃႇသမၼဵၼ်းၼႆႉ မၼ်းၵေႃႈတိုၼ်းဝႃႈဝႆႉ ၸႅင်ႈၸႅင်ႈလႅင်းလႅင်း ဝႃႈ ၽိၵ်ႉၶဝေႇ ၼၼ်ႉၼႃႇ ၵေႃႉဢၼ်ႁၼ်ၽေးၽႆး ၵိူတ်ႇထဝ်ႈပဵၼ်တၢႆၶဝ်ၼႆဝႃႈ။ ဢၼ်ၼၼ်ႉႁွင်ႉဝႃႈ ၽိၵ်ႉၶဝေႇဝႃႈ။ ၽႃႉဢၼ်ဝႃႈၼၼ်ႉ ၽႃႉၼွႆႉလႄႈသင် ၽႃႉၽိၵ်ႉၶုလႄႈသင် ၼႂ်းၽႃႉၼႆႉၵေႃႈ မၼ်းမီးဢထိပ်ႉပႄႇၸိူင်ႉႁိုဝ် ဢၼ်ဝႃႈၼၼ်ႉ ၽႃႉဢၼ်ဝႃႈၼၼ်ႉ မၼ်းႁႃသဵၼ်ႈတၢင်း ၼင်ႇႁိုဝ်တေဢမ်ႇၵိူတ်ႇ ၼင်ႇႁိုဝ်တေဢမ်ႇထဝ်ႈ ၼင်ႇႁိုဝ်တေဢမ်ႇပဵၼ် ၼင်ႇႁိုဝ်လႄႈတေဢမ်ႇတၢႆၼၼ်ႉ မၼ်းႁႃသဵၼ်ႈတၢင်းမၼ်း တႃႇတေဢွၵ်ႇပူၼ်ႉမူၼ်ႈလွတ်ႈဝႃႈ။ ဢၼ်ၼၼ်ႉ ၸင်ႇလႆႈၵိုင်ႇတၢၼ်ႇဝႃႈ ၽႃႉဝႃႈ ၽလႃႉၼႆဝႃႈ ပွင်ႇဝႃႈ ဢၼ်လႆႈပဵၼ်ႁဵတ်ႇၼႆ မိူဝ်ႈၽြႃးပုတ်ႉထၸဝ်ႈႁဝ်း ယင်းတိုၵ်ႉပဵၼ်ၼေႃႇလွင်းယူႇ မိူၼ်ၼင်ႇပဵၼ်ၸဝ်ႈၸၢႆးသိတ်ႉထတ်ႉထၼၼ်ႉ မၼ်းၵေႃႈဢႅဝ်ႇဝၢၼ်ႈဢႅဝ်ႇမိူင်း မၼ်းၵေႃႈႁႃၵူၼ်းထဝ်ႈ ၵမ်းပေႃးယဝ်ႉၵေႃႈႁၼ်ၵူၼ်းပဵၼ် ၵမ်းပေႃးယဝ်ႉၵေႃႈႁၼ်ၵူၼ်းတၢႆ ထိုင်တီႈၵမ်းလိုၼ်းသုတ်းမႃးၼႆႉ သမ်ႉၵႂႃႇႁၼ်ၽြႃး ၵႂႃႇႁၼ်တူႈၸဝ်ႈၽြႃးၸဝ်ႈ ၽြႃးသႃႇမၼဵၼ်းလႄႈသင် ပိူၼ်ႈႁွင်ႉၽြႃးၼၼ်ႉၼႃႇ ၼႂ်းပႃႇလိၵေႃႈႁွင်ႉၽြႃးၼၼ်ႉၵေႃႈဝႃႈ ၵႂႃႇၼင်ႈတဵတ်ႈတဵတ်ႈယဵၼ်ယဵၼ်ဝႆႉယူႇတီႈၵဝ်ႈမႆႉ မၼ်းၵေႃႈမီးသပိတ်ႈဝၢတ်ႇဢၼ်ၼိုင်ႈၵေႃႈ ၵႂႃႇယွၼ်းပိူၼ်ႈမႃး မၼ်းၵေႃႈတူၺ်းတေႃႇတေၵိၼ်ဢိမ်ႇ ပေႃးၵိၼ်ဢိမ်ႇယဝ်ႉၵေႃႈ မၼ်းမႆႈၸႂ်လွင်ႈႁေႃလွင်ႈႁိူၼ်း မၼ်းမႆႈၸႂ်လွင်ႈလုၵ်ႈလွင်ႈလၢၼ် မၼ်းမႆႈၸႂ်လွင်ႈဢီႈသင် ၵူႈသမ်ႇသႅၼ်းပိူင် လွင်ႈတီႈၵႃႈၵႃႉၵႃႈၶၢႆၵေႃႈ မၼ်းမႆႈၸႂ်ဢဝ်ၼႃႇ ဝႃႈပဵၼ်ၽြႃးမၼ်းၼႃႇ။ မၼ်းၸင်ႇတေထၢမ်သၼ်ႇၼႃႇၼႆႉ ပိူၼ်ႈႁွင်ႉဝႃႈသင် သၼ်ႇၼႃႇ ပိူၼ်ႈႁွင်ႉၽြႃးၶႃႈဢေႃႈ။ ၽြႃးၼႆႉ ပွင်ႇဝႃႈၸိူင်ႉႁိုဝ် မီးၼႃႈႁိူၼ်းၶႃႈ ပွႆႇၼႃႈႁိူၼ်းပႅတ်ႈသဵင်ႈသဵင်ႈဢႃႈ။ မီးဝၢၼ်ႈမီးမိူင်း မီးပေႃႈမီးမႄႈ မီးလုၵ်ႈမီးလၢင်းၶႃႈ မီးမေးၶႃႈ။ ဢၼ်ၼၼ်ႉႁွင်ႉဝႃႈၽြႃးဢေႃႈ။ ၽြႃးၼႆႉ သမ်ႉပဵၼ်မဵဝ်းႁိုဝ် မၼ်းႁႃသဵၼ်ႈတၢင်းတႃႇတေပူၼ်ႉၵိူတ်ႇ ပူၼ်ႉထဝ်ႈ ပူၼ်ႉပဵၼ် ပူၼ်ႉတၢႆၶႃႈဢေႃႈ ၸဝ်ႈၸၢႆးႁဝ်းၼႆႉ။ ဢေႃႈ ဢၼ်ၼႆႉသၢင်ႇထုၵ်ႇဢႃႈ ၵဝ်တေဢဝ်ဢၼ်ၼႆႉလႄႈႁဵတ်းဢႃႈ ၼၼ်ႉၼႃႇ။ ဢၼ်ၼႆႉ ၽြႃးဢၼ်ဝႃႈၼၼ်ႉ ဢွၵ်ႇတီႈၼၼ်ႈမႃးဝႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ပေႃးႁဝ်းႁူႉတူဝ်ၶွင်ႁဝ်းယဝ်ႉၼႆတႄႉၵေႃႈ ႁဝ်းလူဝ်ႇလႆႈဝၢင်း ၵၢၼ်ဝၢၼ်ႈငၢၼ်းႁဝ်းၼၼ်ႉၼႃႇ ႁဝ်းလူဝ်ႇဝၢင်းပဵၼ်တွၼ်ႈပဵၼ်တွၼ်ႈ။ ၵၢၼ်ဢၼ်လႂ်မၼ်းဢယေးယႂ်ႇ ၵၢၼ်ဢၼ်လႂ်မၼ်းဢမ်ႇဢယေးယႂ်ႇ ၵၢၼ်ဢၼ်လႂ်မၼ်းထုၵ်ႇတီႈႁိမ်ႁဵတ်ႇ ၵၢၼ်ဢၼ်လႂ်မၼ်းတေဢမ်ႇထုၵ်ႇႁိမ်ႁဵတ်ႇၼၼ်ႉၵေႃႈ ႁဝ်းၵေႃႈလူဝ်ႇလႆႈဝၢင်းလႆႈၼၼ်ႉၼႃႇၼေႃႈ။ ပေႃးထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းမႃးၼႆႉ မၼ်းပဵၼ်ၶၢဝ်းယၢမ်းပၢင်တြႃးၼႆႉ ၶၢဝ်းယၢမ်းပိူၼ်ႈတေပိုတ်ႇၵမ်ႇမထၢၼ်းၼႆႉ ၸိူင်ႉၼႆ ၶၢဝ်းယၢမ်းပိူၼ်ႈႁဵတ်းၵၢၼ်လီ ၵၢၼ်ထွတ်ႈၵၢၼ်မႅၼ်ႈ ၸိူင်ႉၼႆၵေႃႈ ႁဝ်းၵေႃႈလူဝ်ႇႁိမ်ဢဝ်ၼၼ်ႉၼႃႇ။ ၵၢၼ်တၢင်ႇၸိူဝ်ႉတၢင်ႇလွင်ႈတၢင်ႇမဵဝ်းတႄႉ မၼ်းၵေႃႈ ႁဝ်းဢမ်ႇမႃးၼႆႉၵေႃႈ ႁဝ်းယင်းၽၢၵ်ႇလႆႈ။ ၵူၺ်းၵႃႈ ၵၢၼ်ႁဵတ်းၵၢၼ်တြႃးမၼ်း ႁဝ်းလူဝ်ႇလႆႈမႃးၽိုၵ်းဢႃႈ ႁဝ်းၸင်ႇလႆႈမႃးထူပ်း ၸွမ်းတူဝ်ၸဝ်ႈၵဝ်ႇၼႆႉ မၼ်းၸင်ႇတေႁၼ် ၸင်ႇတေႁူႉလီ။ မၼ်းၽဵတ်ႇၵေႃႈႁူႉ မၼ်းၶူမ်ၵေႃႈႁူႉ မၼ်းဝၢၼ်ၵေႃႈႁူႉ မၼ်းၸဵမ်းၵေႃႈႁူႉ ၼၼ်ႉၼႃႇၼေႃႈ။ မၼ်းတေလႆႈမႃးၽိုၵ်း ၼႂ်းတူဝ်ၼႂ်းၸႂ်ႁဝ်းၼႆႉ ဢၼ်ၼၼ်ႉ ၼႄႈၼွၼ်းလိူဝ်ပိူၼ်ႈ ဢၼ်ၼၼ်ႉ လမ်ႇလွင်ႈလိူဝ်ပိူၼ်ႈ ဢၼ်ၼၼ်ႉ တေသႃႇလိူဝ်ပိူၼ်ႈဢႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆလႄႈ ၵၢၼ်တီႈဢၼ်ႁဝ်းႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ၵၢၼ်တီႈဢၼ်သုင်သုတ်း မၼ်းထိုင်ၸိၵ်းထိုင်ၸွမ်လႆႈတႄႉ။ လိူဝ်သေၼၼ်ႉၵႃႈၼႆႉ ဢမ်ႇသင်ထုၵ်ႇမႃးၼႆတႄႉၵေႃႈ ဢပႄႇသီႇၽုမ်ႇမိ ဢၼ်ဝႃႈၼၼ်ႉ ဢပႃႇယၽုမ်ႇတင်းသီႇ ဢၼ်ဝႃႈၼၼ်ႉ ၼႂ်းတုၵ်ႉၵတိသီႇပုင်ႇၼၼ်ႉ မၼ်းၵေႃႈၸၢင်ႈပိၵ်ႉပႅတ်ႈဢႃႈ။ ပေႃးမၼ်းပိၵ်ႉပႅတ်ႈဢဝ်ၵေႃႈ မၼ်းၵေႃႈသၢမ်းသႃႇဢဝ် ၵၢၵ်ႇသေႃးၼိပ်ႉပၢၼ်ႇၼႆႉလႆႈဢဝ်ၼႃႇ။ မၼ်းၶႂ်ႈၵႂႃႇမိူဝ်ႈလႂ်ၵေႃႈ ၵႂႃႇလႆႈဢႃႈ။ ပေႃးမၼ်းၶၢမ်ႈပူၼ်ႉၵႂႃႇတီႈၵႃႇမေႃးၶၼၼ်ႉတႄႉၵေႃႈ တႃႇမၼ်းတေသိုပ်ႇၵႂႃႇတၢင်းၼႃႈၼႆႉ မၼ်းယၢပ်ႇဢဝ်ဢႃႈ။ ဢရိယႃႇဝႃႈၼၼ်ႉ ပဵၼ်ၵေႃႉဢၼ်ၵႂႃႇတၢင်းၼႃႈၵူၺ်း မၼ်းပွၵ်ႈၶိုၼ်းတၢင်းလင်ဝႃႈ ဢရိယႃႇၼၼ်ႉ။ ပုထုဇၼၼႆႉ မၼ်းပွၵ်ႈၶိုၼ်းတၢင်းလင်တိၵ်းတိၵ်းဢႃႈ။ တႃႇယူႇမိူင်းလႂ်ၵေႃႈယဝ်ႉ ယူႇမိူင်းၽူမ်ႇ ရူႇပၽူမ်ႇ ဢရူႇပၽူမ်ႇ ၼေႇသၺ်ႇၺႃႇ ၼသၺ်ႇၺႃႇယတၼ တႃႇယူႇၼႂ်းမိူင်းသဝၼ် ၸၼ်ႉၾႃႉ ၼႂ်းဢူၵ်းၸၼ်ႉၵေႃႈယဝ်ႉဢႃႈ ပေႃးဢသၢၵ်ႈဢႃႇယုသဵင်ႈၼႆၵေႃႈ ပွၵ်ႈၶိုၼ်းမႃးၶိုၼ်းဢႃႈ။ တေဝပုတ်ႉ တေဝရႃႇၶဝ်ၼၼ်ႉၼႆ ပေႃးၶဝ်တၢႆယဝ်ႉ 100 ၵေႃႉ 1000 ၵေႃႉ 10,000 ၵေႃႉ 100,000 ၵေႃႉၼၼ်ႉၼႆ တႃႇတေပွၵ်ႈၶိုၼ်းမႃးပဵၼ်ၵူၼ်းၼႆ မၼ်းမီးၼိုင်ႈၵေႃႉၵူၺ်းဝႃႈ။ လိူဝ်သေၼၼ်ႉၼႆ ပွၵ်ႈၶိုၼ်းဢပႃႇယၽုမ်ႇတင်းသီႇ တင်းသဵင်ႈဝႃႈ မၼ်းလီၵူဝ်ပေႃးတၼ်းၼၼ်ႉ။ မိူၼ်ၼင်ႇပဵၼ်ၽူမ်ႇ ရူႇပၽူမ်ႇ ဢရူႇပၽူမ်ႇၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇဢႃႈ။ ရူႇပၽူမ်ႇ ဢရူႇပၽူမ်ႇၼၼ်ႉ ဢသၢၵ်ႈႁၢမ်ႈယႂ်ႇလိူဝ် တေဝရႃႇထႅင်ႈၼေႃႈ တေဝပုတ်ႉ တေဝရႃႇထႅင်ႈ။ ၵူၺ်းၵႃႈ မၼ်းပဵၼ်ၸိူင်ႉၼၼ်ၵေႃႈလႆႈၼႆၵေႃႈ ပိူဝ်ႈမၼ်းဢဝ်ပိုင်ႈဢိင်လိူဝ်သမထလႄႈ မၼ်းၶိုၼ်ႈၵႂႃႇယူႇတီႈ ပထမ တုတိယ တတိယ တတိယ ၸတုတ်ႉထပုၼ်ႉၼႆႉ ၶိုၼ်ႈၵႂႃႇတီႈပဵၼ်ရူႇပ ဢရူႇပ ၼေႇသၺ်ႇၺႃႇ ၼသၺ်ႇၺႃႇယတၼပုၼ်ႉၼႃႇ။ ၵွပ်ႈပိူဝ်ႈမၼ်းပိုင်ႈဢိင်လိူဝ်သေသမထ 40 ၼၼ်ႉလႄႈ မၼ်းၵေႃႈၶိုၼ်ႈၵႂႃႇၵူၺ်း။ ၵူၺ်းၵႃႈ ပေႃးမိူဝ်ႈဢႃႇယုဢသၢၵ်ႈမၼ်းသဵင်ႈမႃးယဝ်ႉၼႆၵေႃႈ ၽူမ်ႇၵေႃႈမိူၼ်ၵၼ် တၢႆပဵၼ်ၽူမ်ႇမူႇ 100 ၵေႃႉ 1000 ၵေႃႉ 10,000 ၵေႃႉ 100,000 ၵေႃႉၼၼ်ႉ တႃႇတေပွၵ်ႈၶိုၼ်းမႃးပဵၼ်ၵူၼ်းၼႆတႄႉၵေႃႈ မီးၼိုင်ႈၵေႃႉဝႃႈ။ ပေႃးလိူဝ်သေၼၼ်ႉၼႆ ပွၵ်ႈၶိုၼ်းၵႂႃႇ ဢပႄႇသီႇၽုမ်ႇမိတင်းသဵင်ႈဝႃႈ။ ၵွပ်ႈပိူဝ်ႈ ပုထုဇၼဝႃႈၼၼ်ႉ မၼ်းၶိုၼ်းပွၵ်ႈတၢင်းလင်တိၵ်းတိၵ်းဢႃႈ။ တၢၼ်ႇမၼ်းတေၵႂႃႇတၢင်းၼႃႈဢမ်ႇမီးဝႃႈ။ ပေႃးဝႃႈပဵၼ်ဢရိယႃႇဝႃႈၼၼ်ႉ ပဵၼ်ၵေႃႉဢၼ်ၵႂႃႇတၢင်းၼႃႈဝႆႉ၊ ပဵၼ်ၵေႃႉဢၼ်ၶိုၼ်ႈယႂ်ႇမႂ်ႇသုင်၊ ပဵၼ်ၵေႃႉမီးတႄႉၶႂၢမ်းၸရိူၼ်းရုင်ႈရိူင်းၵူၺ်း။ ၶႂၢမ်းၸရိူၼ်းၼႆႉ ပွင်ႇဝႃႈမၼ်းၶိုၼ်ႈ၊ ၶႂၢမ်းသိူမ်ႇမၼ်းဝႃႈၼႆႉ ပွင်ႇဝႃႈမၼ်းတူၵ်း။ ဢၼ်ၼႆႉ မီးတႄႉၶႂၢမ်းၸရိူၼ်းရုင်ႈရိူင်းၵႂႃႇတၢင်းၼႃႈ၊ တိုၼ်းပွၵ်ႈၶိုၼ်းတၢင်းလင်လႃးလႃးၼၼ်ႉၼႃႇ။ ပိူၼ်ႈႁွင်ႉဢရိယႃႇၼႆႉ ပဵၼ်ၸိူင်ႉၼၼ်ဝႃႈ။ ဢၼ်ႁဝ်းဢွၼ်ၵၼ်ဝႆႈၵၼ်သႃယူႇၵူႈဝၼ်းၼႆႉ ဢရိယႃႇပဵၼ်ၸိူင်ႉႁိုဝ်ၼႆႉ ဢၼ်ႁဝ်းၶႂ်ႈႁူႉတီႈပွင်ႇမၼ်းၼၼ်ႉၼႃႇ။ ၶိုၼ်ႈၸိုဝ်ႈဝႃႈပဵၼ်ဢရိယႃႇယဝ်ႉၼႆၵေႃႈ ၵွပ်ႈပိူဝ်ႈသင်ၼႆ ဢရိယႃႇပႅတ်ႇၸဝ်ႈဢၼ်ဝႃႈၼၼ်ႉ ပဵၼ်သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ။ မၵ်ႉဢၼ်ဝႃႈၼႆႉ မၼ်းၵမ်းလဵဝ်ၵူၺ်း မၼ်းတတ်းၼႃႇ။ ပေႃးဝႃႈမၵ်ႉတတ်းယဝ်ႉၼႆၵေႃႈ ၽူဝ်ႇၵိူတ်ႇၵမ်းလဵဝ်။ ဢၼ်ၼၼ်ႉ မၵ်ႉလႄႈၽူဝ်ႇဝႃႈ။ ပေႃးပဵၼ်သေႃးတႃႇပၼ်ႇၼႆႉ မၼ်းပဵၼ်သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ ပဵၼ်ဢရိယႃႇသွင်ၸဝ်ႈယဝ်ႉၼႃႇ။ ပေႃးပဵၼ်သေႃးတႃႇပတ်ႉတိၽူဝ်ႇၼၼ်ႉ ၵေႃႈၼႆႉ ပေႃးပဵၼ်သေႃးတႃႇပတ်ႉတိၽူဝ်ႇ ၸၢင်ႈတိုဝ်းၵမ်တြႃးၵႂႃႇတၢင်းၼၼ်ႉ ဢၼ်ပိူၼ်ႈႁွင်ႉဝႃႈ မၼ်းၸမ်ၶဝ်ႈမၵ်ႉဢဝ်ဢႃႈ။ ပိူၼ်ႈႁွင်ႉဝႃႈ သတၵႃႇမိမၵ်ႉ။ ပေႃးဝႃႈမၵ်ႉမၼ်းတူၵ်းၵႂႃႇယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ်သတၵႃႇမိၽူဝ်ႇ။ ဢၼ်ၼၼ်ႉပိူၼ်ႈႁွင်ႉဝႃႈ ပေႃးပဵၼ်သတၵႃႇမိၽူဝ်ႇၼႆႉ ပိူၼ်ႈႁွင်ႉဝႃႈ ဢရိယႃႇသီႇၸဝ်ႈဢၼ်ၼၼ်ႉ။ ၵမ်းၼႆႉ သတၵႃႇမိၽူဝ်ႇၼႆႉ ၸၢင်ႈတိုဝ်းၵမ်တြႃးၼႆႉသမ်ႉ ၶဝ်ႈၵႂႃႇတီႈပဵၼ်တီႈဢၼႃႇၵႃႇမိမၵ်ႉဝႃႈ။ ပေႃးဝႃႈမၵ်ႉတူၵ်းၵႂႃႇယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ်ဢၼႃႇၵႃႇမိၽူဝ်ႇ။ ဢၼ်ၼၼ်ႉပိူၼ်ႈႁွင်ႉဝႃႈ ဢရိယႃႇႁူၵ်းၸဝ်ႈဢၼ်ၼၼ်ႉ။ ၵမ်းၼႆႉ ဢၼႃႇၵၢမ်ႇသမ်ႉ ၸၢင်ႈတိုဝ်းၵမ်တြႃး ၶဝ်ႈၵႂႃႇၼၼ်ႉ ႁွင်ႉဝႃႈ ဢရႁတ်ႉတမၵ်ႉဝႃႈ။ ပေႃးဝႃႈမၼ်းႁွတ်ႈထိုင်ယဝ်ႉၼႆ ပိူၼ်ႈႁွင်ႉဝႃႈ ဢရႁတ်ႉတၽူဝ်ႇဝႃႈ။ ဢၼ်ၼၼ်ႉ ပေႃးပဵၼ်ၸဝ်ႈရႁၼ်းတႃႇၼႆ ပိူၼ်ႈႁွင်ႉဝႃႈ ဢရိယႃႇပႅတ်ႇၸဝ်ႈဝႃႈၼၼ်။ ၸဝ်ႈရႁၼ်းတႃႇပႃးလဵဝ်ၼႆ ပိူၼ်ႈႁွင်ႉဝႃႈ ဢရိယႃႇပႅတ်ႇဝႃႈၼၼ်။ မၼ်းပဵၼ်ၵေႃႉဢၼ်ၶိုၼ်ႈတၢင်းၼိူဝ်တိၵ်းတိၵ်းၵူၺ်း မၼ်းပွၵ်ႈၶိုၼ်းဢႃႈ။ မိူင်းၵူၼ်းၵေႃႈ ဢမ်ႇပွၵ်ႈမႃးၶိုၼ်းဢႃႈ ပေႃးတၢႆယဝ်ႉၵေႃႈ ဢပႄႇသီႇၽုမ်ႇမိၵေႃႈ တိုၼ်းၵႂႃႇလႃးလႃး။ မၼ်းတိုၼ်းတေပဵၼ်ၵေႃႉဢၼ်ၵႂႃႇတၢင်းၼႃႈတိၵ်းတိၵ်းဢႃႈ မၼ်းပွၵ်ႈၶိုၼ်းတၢင်းလင်ဢႃႈ။ ႁဝ်းမႃးၸဵၼ်းၸႃးတူၺ်းလီလီလူး ဢမ်ႇၶႂ်ႈပဵၼ်ၼႃႇ ဢမ်ႇသေလၢႆဢႃႈ ဢမ်ႇၶႂ်ႈလႆႈၼႃႇ။ ပေႃးၶႂ်ႈလႆႈၼႆၵေႃႈ ႁဝ်းလူဝ်ႇယၢင်ႈတၢင်းၸွမ်း သဵတ်ႈၸႃႇတြႃးၼၼ်ႉၼႃႇ ႁွင်ႉဝႃႈ သဵတ်ႈၸႃႇတြႃး ဢရိယသဵတ်ႈၸႃႇတြႃး သီႇပိူင် သီႇၽၵၢၼ်ၼၼ်ႉၼႃႇ တေလႆႈႁဵၼ်းႁူႉ ဢၼ်လႂ်ပဵၼ်တုၵ်ႉၶ ဢၼ်လႂ်ပဵၼ်ႁဵတ်ႇတုၵ်ႉၶ ဢၼ်လႂ်ပဵၼ်သုၶ ဢၼ်လႂ်သမ်ႉပဵၼ်ႁဵတ်ႇသုၶ။ ဢၼ်ၼႆႉ ႁဝ်းတေလႆႈသိုပ်ႇသႃၼႃႇၶႃႈၼႆႉ။ ၵၢၼ်တီႈႁဝ်းမႃးႁဵတ်းၵၢၼ်ဝိပသ်သၼႃႇၼႆႉ ၵၢၼ်တီႈႁဝ်းလႆႈထွမ်ႇလႆႈယိၼ်းယူႇတၢင်းၼွၵ်ႈၼၼ်ႉ ဢၼ်ႁွင်ႉဝႃႈ တုၵ်ႉၶသဵတ်ႈၸႃႇၼၼ်ႉ ၸႃႇတိ ၸရႃႇ ပျႃႇထိ မရၼ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး။ ဢၼ်ၼႆႉၵေႃႈ ႁဝ်းၵေႃႈလႆႈယိၼ်းယူႇ ပေႃးဝၼ်းသိၼ်ဝၼ်းထမ်းမႃးၼၼ်ႉ ႁွင်ႉဝႃႈ ထမ်ႇမသဵတ်ႈၸႃႇၼၼ်ႉ ဢၼ်ပိူၼ်ႈၵႆႉသုတ်ႇၵၼ်ၼၼ်ႉ ပေႃးဝၼ်းသိၼ်ဝၼ်းထမ်းမႃးၼႆႉ မၼ်းတေမီးၸုမ်းထမ်ႇမသဵတ်ႈၸႃႇၼႃႇၵႂႃႇ သုတ်ႇၵူႈဝတ်ႉၵူႈဝတ်ႉ။ ပေႃးၼႆဝႃႈမႃးၼႆႉ ၼႂ်းမိူင်းၸိုင်ႈထုင်ႉၼႆႉၵေႃႈ ႁၼ်ယူႇၼႆႉ ဢႃႇ သုတ်ႇ ပဵၼ်ၵႂႃႇဝတ်ႉၼႆႉဝတ်ႉၼႃႇ ပိူၼ်ႈႁွင်ႉဝႃႈ ၸုမ်းထမ်ႇမသဵတ်ႈၸႃႇ ၸုမ်းထမ်ႇမၸၵ်ႉၼၼ်ႉၼႃႇၼေႃႈ သုတ်ႇထမ်း ထမ်ႇမၸၵ်ႉၼၼ်ႉၼႃႇ မိူၼ်ၽြႃးပုတ်ႉထၸဝ်ႈႁဝ်း သုတ်ႇဢွၼ်တၢင်းပိူၼ်ႈၼၼ်ႉၼႃႇ ႁွင်ႉဝႃႈ ထမ်ႇမသဵတ်ႈၸႃႇ ဝႃႈၼၼ်။ သုတ်ႇၸိူင်ႉႁိုဝ်ၼႆ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိပိတုၵ်ႉၶ မရၼပိတုၵ်ႉၶ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး။ ၵၢၼ်ၵိူတ်ႇၶိုၼ်ႈမႃးၼၼ်ႉၼႆႉၵေႃႈ ပဵၼ်တုၵ်ႉၶ တင်ႈတႄႇယူႇၼႂ်းတွင်ႉဢႃႉ 8 လိူၼ် 9 လိူၼ်ဢႃႉ တုၵ်ႉၶ ဢမ်ႇတုၵ်ႉၶတႄႉၵေႃႈ ဢမ်ႇႁူႉဢႃႉ။ မႄႈဢွၵ်ႇၶဝ် ယၢမ်ႈဢုမ်ႇမႃးလူး ပဵၼ်ႁိုဝ်ၽွင်ႈ မီးလုၵ်ႈၼၼ်ႉ ယူႇၼႂ်းတွင်ႉၼၼ်ႉ ၵူၼ်းယူႇၼႂ်းတွင်ႉမၼ်းၵေႃႈ ႁႃတီႈဝႃႈမၼ်းမီး မၼ်းတေတုၵ်ႉၶၵႃႈႁိုဝ်ၵေႃႈဢမ်ႇႁူႉ။ ၵူၼ်းဝႅၵ်ႇၵူၼ်းႁၢမ်မၼ်းၼႃႇ ပေႃးတုၵ်ႉၶယူႇယဝ်ႉ။ ၼၼ်ႉၼႃႇ ႁွင်ႉဝႃႈ ၸႃႇတိတုၵ်ႉၶ။ ၸရႃႇတုၵ်ႉၶၼႆႉ ထဝ်ႈ ၵိူတ်ႇမႃးဝၼ်းၵေႃႈထဝ်ႈဢဝ်ၼႃႇ ထဝ်ႈလိူဝ်ၵူၼ်းယူႇၼႂ်းတွင်ႉလူး။ ၵမ်းၼႆႉ 10 ဝၼ်း 20 ဝၼ်း 30 40 ဝၼ်း ၸိူင်ႉၼႆ။ ၵွပ်ႈပိူဝ်ႈသင်တုၵ်ႉၶၼႆ လုၵ်ႈဢွၼ်ႇၼႆႉ မၼ်းမေႃလၢတ်ႈၵႂၢမ်းလူး လိူဝ်သေလူဝ်ႇႁႆႈၵၼ်ၼႃႇ ပေႃးၶႂ်ႈယၢၵ်ႈၼူမ်းမႃး။ ၵမ်းၼႆႉ ပေႃးၵိၼ်ၼူမ်းယဝ်ႉၼႆ ပေႃးၶီႇပေႃးယဵဝ်ႇၼႆ မၼ်းယူႇယၢပ်ႇလူး မၼ်းၵေႃႈလူဝ်ႇႁႆႈၵႂႃႇ လိူဝ်သေႁႆႈၼႆ ၸၢင်ႈၵႂႃႇမီးသင်လႃႇ။ ၵွပ်ႈပိူဝ်ႈမၼ်းသႅပ်ႇမၼ်းမႆႈလူး။ တွၼ်ႈၼၼ်ႉ ႁဝ်းမႃးၼင်ႈၼႆႉ ၼူတ်းပေႃးတၢၼ်ႇၼႆႉၼႆႉ မၼ်းယင်းၸဵပ်းယူႇလူး။ ဢၼ်ၼႆႉ သမ်ႉမႃးၼင်ႈၼွၼ်းတဵင်ၶီႇတဵင်ယဵဝ်ႈဝႆႉတႄႉၵေႃႈ မၼ်းတေသႅပ်ႇၵႃႈႁိုဝ်ၼေႃႈ။ မၢင်ပွၵ်ႈ ၸဵတ်ႉၵႂႃႇၸဵတ်ႉမႃးၼႆႉ ၵူၼ်ႇပေႃးလႅင်မူတ်းၼၼ်ႉၼႃႇ ၵူၼ်ႇလုၵ်ႈဢွၼ်ႇၼၼ်ႉ။ ၵိုင်ႇတၢၼ်ႇပိူၼ်ႈဝႃႈ လုၵ်ႈဢွၼ်ႇလႅင်တႄႉဢႃႉ။ တၢင်းတုၵ်ႉၶမၼ်းၼႆႉ မၼ်းပဵၼ်ၸိူင်ႉၼႆၵႃႈႁဝ်းဝႃႈ။ တေႃႇထိုင်တဵမ်လိူၼ်မႃးၼႆႉ ၽိုၵ်းၶွမ်ႇ ယဝ်ႉၵေႃႈ ၽိုၵ်းၵၢၼ်း ၽိုၵ်းယၢင်ႈ ၽိုၵ်းပႆ ၽိုၵ်းဢုပ်ႇ ၽိုၵ်းလၢတ်ႈထၢင်ႇ ၼႆႉၵေႃႈ တုၵ်ႉၶလူး။ ထိုင်တီႈယႂ်ႇမႃး ပဵၼ်လုၵ်ႈဢွၼ်ႇမႃး ၶႂ်ႈလဵၼ်ႈၶွင်လဵၼ်ႈၼႃႇ ၶႂ်ႈၵိၼ်ၶွင်တီႈလုၵ်ႈဢွၼ်ႇၵိၼ်ၼႃႇ သေၼႆႉ ပေႃးမဵဝ်း ၵူၼ်းလူင်ၵိၼ် ပၼ်ၶဝ်ၵိၼ် ၶဝ်သမ်ႉဢမ်ႇၵိၼ်လႆႈ မဵဝ်းလုၵ်ႈဢွၼ်ႇၶႂ်ႈၵိၼ်ၼႃႇ။ ၶူဝ်းလဵၼ်ႈ ၶူဝ်းၸႂ်ႉ ၶူဝ်းသွႆ ၶဝ်ၵေႃႈမိူၼ်ၵၼ်ၼႃႇ။ ပေႃးတေဢဝ်ၶူဝ်းလုၵ်ႈဢွၼ်ႇပၼ် ၶူဝ်းၵူၼ်းယႂ်ႇပၼ်ၼႆၵေႃႈ ၶဝ်ဢမ်ႇလဵၼ်ႈလႆႈလူး ၶဝ်ၵေႃႈဢမ်ႇလႆႈၼင်ႇၵဝ်ႇ။ ၵမ်းၼႆႉ ပေႃးထိုင်တီႈပဵၼ်ဝၢဝ်ႇပဵၼ်သၢဝ်မႃးၼႆၵေႃႈ တုၵ်ႉၶမိူၼ်ဝၢဝ်ႇမိူၼ်သၢဝ် ဢမ်ႇဝႃႈၵေႃႈ ႁူႉၵၼ်ၵူႈၵေႃႉ။ ပေႃးပဵၼ်ဝၢဝ်ႇပဵၼ်သၢဝ်မႃး ပဵၼ်ၸိူင်ႉႁိုဝ်ၵေႃႈ ၵမ်းၼႆႉ ပေႃးတႄႇၼႃႈႁေႃတေႃႇႁိူၼ်းမႃးၼႆၵေႃႈ ႁႃတီႈဝႃႈဢမ်ႇမီး။ ၵမ်းၼႆႉ မၼ်းဢမ်ႇၸႂ်ႈၵေႃႉလဵဝ်လူး။ ပေႃးၵေႃႉလဵဝ်ၼႆႉ ဢမ်ႇပဵၼ်ႁိုဝ်ဢႃႈ။ ႁဝ်းယူႇ ႁဝ်းၶႂ်ႈၼွၼ်းၶိင်ႇလႂ်ၼွၼ်း ႁဝ်းၶႂ်ႈလုၵ်ႉၶိင်ႇလႂ်လုၵ်ႉ ၶႂ်ႈႁဵတ်းၵၢၼ်ၼႆၵေႃႈ ဢမ်ႇပဵၼ်သင်ဢႃႈ။ ပေႃႈမႄႈႁဝ်းလဵင်ႉၶဝ်ႈႁဝ်းယူႇလူးၼေႃႈ။ ပွၵ်ႈၼႆႉတေပွၵ်ႈဢိတ်းၵူၺ်းၼင်ႇၵဝ်ႇ ၵူၺ်းၵႃႈ ဢမ်ႇဢိုပ်းၼင်ႇၵဝ်ႇၶဝ်ႈတႄႉ ၵေႃႈဢမ်ႇပဵၼ်သင်ၼၼ်ႉၼႃႇ။ ၵူၺ်းၵႃႈ ပေႃးတႄႇၼႃႈႁေႃတေႃႇႁိူၼ်းမႃးၼႆႉ မီးလုၵ်ႈမီးၽူဝ်မႃး မီးမေးမႃးယဝ်ႉၼႆႉ ဢမ်ႇလႆႈဢႃႈ။ ႁဝ်းၵႂႃႇႁဵတ်းပႂ်ႉပိူၼ်ႈၼႆၵေႃႈ ပေႃးႁဝ်းၶၢၼ်ႉၵေႃႈ ပိူၼ်ႈတေၸင်းႁဝ်းဢႃႈ။ ႁဝ်းႁဵတ်းၶူၺ်ပိူၼ်ႈၼႆၵေႃႈ ပေႃးႁဝ်းၶၢၼ်ႉၵေႃႈ ပိူၼ်ႈတေၸင်းႁဝ်းဢႃႈ ယူႇဢမ်ႇလႆႈႁိုင်။ ၵွပ်ႈပိူဝ်ႈၼၼ်ၼႆ တႄႇၼႃႈႁေႃတေႃႇႁိူၼ်းမႃးၵေႃႈ တုၵ်ႉၶ။ ထိုင်တီႈမီးလုၵ်ႈမီးလၢင်းမႃးၼႆၵေႃႈ ႁူႉဝႃႈတုၵ်ႉၶ မၼ်းဢမ်ႇၸႂ်ႈၵေႃႉလဵဝ်လူး။ လူဝ်ႇၶတ်းၸႂ်ႁႃငိုၼ်းႁႃၶမ်းၼၼ်ႉၼႃႇ လေႃးၽ ၵႃႈႁိုဝ်ၵေႃႈ ဢမ်ႇပေႃးလူဝ်ႇႁႃၼေႃႈ၊ ပေႃးမၼ်းဢမ်ႇၸႂ်ႈၵေႃႉလဵဝ်လူး မၼ်းလူဝ်ႇလႆႈငိုၼ်းမႃးၼႃႇၼေႃႈ။ ဝၼ်းၼိုင်ႈ ၵႃႈႁိုဝ်ၵေႃႈ မၼ်းပေႃးလူဝ်ႇၶၢၼ်ႉဝႆႉဢဝ်လူး၊ ၵူၼ်းႁဝ်းၼမ်ဢဝ်လူး။ ၸင်ႇဝႃႈ လေႃးၽဢဝ်ၵိူတ်ႇမႃးၸွမ်းမၼ်းၼႃႇ။ မေႃးႁ လပ်းသိင်ႇၽိတ်း ဢမ်ႇဝႃႈတူဝ်ၸဝ်ႈၵဝ်ႇၼၼ်ႉ ၽိတ်းဢထုၵ်ႇၵေႃႈ ဢမ်ႇႁူႉ ႁဵတ်းၵႂႃႇၵႃႈဝႃႈၵႃႈပဵၼ်ၼၼ်ႉၼႃႇ။ ၵမ်းၼႆႉ ပေႃးထိုင်မိူဝ်ႈထဝ်ႈမိူဝ်ႈၵႄႇမႃးၼႆႉ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႇၵေႃႈဝၢင်ႇ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ ပႆၵေႃႈၶၢင်း လုၵ်ႉၵေႃႈၶၢင်းမႃးလူး ၵမ်းၼႆႉ ဢၼ်ၼၼ်ႉၼႃႇ ထဝ်ႈတုၵ်ႉၶ ဝႃႈၼၼ် ပဵၼ်ၸိူင်ႉၼၼ်ၵမ်းလဵဝ်ဢႃႈ။ ၵမ်းၼႆႉ ပေႃးၸမ်တေတၢႆမႃးၼႆၵေႃႈ မၼ်းဢမ်ႇၸႂ်ႈဝႃႈ ၵဝ်တေတၢႆဢႃႈ တၢႆမိူဝ်ႈလႂ်ၵေႃႈ ဢမ်ႇဝႃႈလႆႈလူး။ ၵူၼ်းႁဝ်းၼႆႉ လႆႈတုၵ်ႉၶၶၢၼ်ၸႂ်။ ၵမ်ႉတွင်ႉပွင်ဝႃႈ ၵမ်ႉၶေႃးပွင်ဝႃႈ ၸိူင်ႉၼႆ ၵမ်ႉယဵဝ်ႈဢမ်ႇဢွၵ်ႇဝႃႈလႄႈ သၢႆယဵဝ်ႈ ၸိူင်ႉၼႆ ၵူၼ်းထဝ်ႈမႃးၵေႃႈ ၶႂ်ႈတၢႆယူႇ ၵူၺ်းၵႃႈ မၼ်းတၢႆငၢႆႈငၢႆႈၼႃႇ။ မၼ်းဢမ်ႇၸႂ်ႈဝႃႈ ယူႇယူႇၵဝ်တေတၢႆဢဝ်ၼႆ တၢႆငၢႆႈငၢႆႈၵႂႃႇ မၼ်းဢမ်ႇပဵၼ်လႆႈလူး။ ၵႃႈၸူဝ်ႈတေတၢႆၵေႃႈ ပဵၼ်ဢၼ်ယၢပ်ႇ ဢၼ်လႂ်ၵေႃႈ မၼ်းဢမ်ႇမိူၼ်ၵဝ်ႇ၊ တၢင်းၼႆႉၵေႃႈပွင်ႇ တၢင်းၼႆႉၵေႃႈႁူဝ်ႈ မိူၼ်ၼင်ႇႁိူၼ်းႁဝ်းၼၼ်ႉၼႃႇ။ လင်ၶႃးမၼ်းပွင်ႇမူတ်းယဝ်ႉၼႃႇ။ ၽၵ်းတူမၼ်းၵေႃႈ မွတ်ႇႁၢႆမူတ်းဢႃႈ။ ၶႃမၼ်းၼႆႉၵေႃႈ ပင်းမူတ်းဢႃႈ၊ မၼ်းတေၵူၼ်ႇ တေလူႉ တေပင်း တေၵွႆမိူဝ်ႈလႂ်ၵေႃႈ ယႃႈၸိူဝ်းၵေႃႈ တိုၵ်ႉဢႃႈ။ ယႃႈၵေႃႈ မိူၼ်ဢဝ်သီမႃးတႃးၵၼ်ၼႃႇ၊ တၢင်းၼႂ်းမၼ်းတႄႉ ၶွၵ်ႈၵိၼ်ယူႇ ၵူႈမိူဝ်ႈၵူႈဝၼ်း ၵူႈၶိင်ႇၵူႈၶၢဝ်းယၢမ်းဢဝ်ၼေႃႈ။ ၼၼ်ႉႁွင်ႉဝႃႈ ၸရႃႇတုၵ်ႉၶႃႇ မရၼတုၵ်ႉၶႃႇ ၼၼ်ႉၼႃႇ။ ၵူၼ်းပေႃးတေတၢႆမႃးၼႆႉ ၼမ်ႉႁူၼမ်ႉတႃ ၶီႈမုၵ်ႉၶီႈ ၼမ်ႉလၢႆး ယဵဝ်ႈပေႃးလၼ်ႇ ၶီႈပေႃးလၼ်ႇၼႃႇ ၵူၼ်းတေတၢႆၼႆႉ ၼႆႉႁွင်ႉဝႃႈ ၸရႃႇ မရၼတုၵ်ႉၶႃႇ။ ဢၼ်ၼႆႉ ႁဝ်းဝႃႈ လွင်ႈၵၢၼ်တီႈဢၼ်ႁဝ်းၵိူတ်ႇမႃးၼႆႉၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ။ ၵူၺ်းၵႃႈ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ၵူၼ်းတီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈ ၽၢတ်ႇလိပ်းၵေႃႈ ၽၢတ်ႇတၢႆၵေႃႈ ပဵၼ်တုၵ်ႉၶႃႇ။ ၵူၼ်းဝႃႈငၢႆႈ ထွမ်ႇၵမ်းၼၼ်ႉ မၢင်ပွၵ်ႈ တိုၵ်ႉပဵၼ်ဝၢဝ်ႇပဵၼ်သၢဝ်မႃးၼႆႉ ပေႃးတၢႆယဝ်ႉၼႃႇ ၵေႃႈလီသေလၢႆယူႇဢႃႈ၊ ယင်းဢမ်ႇတၼ်းႁဵတ်းသင်၊ တိုၵ်ႉလီႁၵ်ႉ တိုၵ်ႉႁၢင်ႈလီႁၢင်ႈငၢမ်းၼႆလႄႈ တၢႆပႅတ်ႈယဝ်ႉလူး၊ ၼၼ်ႉႁွင်ႉဝႃႈ ၽၢတ်ႇတၢႆ။ ၵေႃႈၼႆ ပေႃးၽၢတ်ႇလိပ်းၼႆ ပေႃးႁူႉတၢင်းႁူႉတၢင်းမေႃမႃး ႁဝ်းပဵၼ်ပေႃႈပဵၼ်မႄႈ သူင်ႇႁဵၼ်းႁူႉ လွင်ႈပၢႆးမေႃပၢႆးသင် မီးၼႃးၶၢႆၼႃး မီးႁိူၼ်းၶၢႆႁိူၼ်း မီးၶမ်းၶၢႆၶမ်း မီးသင်ၵေႃႈၶၢႆ ၼင်ႇႁိုဝ်ၼႆ လုၵ်ႈလၢင်းႁဝ်းၼႆႉ တေမီးပိင်ႇၺႃႇ တၢင်းႁူႉတၢင်းမေႃ တေႃႇထိုင်ပေႃးၶဝ် ပေႃးၸူပ်းမႃး ပရိၺ်ႇၺႃႇတီႇ ထူဝ်း ဢဵၵ်ႇမႃး ႁူႉလိၵ်ႈႁူႉလၢႆးမႃး ၵေႃႈၼႆ ဢမ်ႇၶႂ်ႈပွၵ်ႈမႃးၶိုၼ်းၼႃႇ ဝၢၼ်ႈမိူင်းၵိူတ်ႇၼၼ်ႉ။ ၵွပ်ႈပိူဝ်ႈၵႂႃႇႁၼ်ဝၢၼ်ႈမိူင်းပိူၼ်ႈ ၶိုၼ်ႈယႂ်ႇဢဝ်လူး တေပွၵ်ႈမႃးၵေႃႈ ဢမ်ႇၶႂ်ႈမႃး မၼ်းယၢပ်ႇ မၼ်းၵိူၺ်းဢဝ်ဢႃႈ။ ၵွပ်ႈပိူဝ်ႈၼၼ်ၼႃႇ ၵူၼ်းႁၵ်ႉ ၵူၼ်းမၵ်ႉ ၵူၼ်းၸိူၵ်ႈ ၵူၼ်းတီႈဢၼ်ဝႃႈငၢႆႈထွမ်ႇၵႂၢမ်းၼႆ သမ်ႉယူႇၵႆဝႃႈ ၵေႃႈပဵၼ်တုၵ်ႉၶၼင်ႇၵဝ်ႇဝႃႈ။ တုၵ်ႉၶ တုၵ်ႉၶတႄႉ ဢမ်ႇႁူႉ ဢၼ်ပိူၼ်ႈမီးလုၵ်ႈတႄႉ ဢၼ်ပေႃႈမႄႈဢွၵ်ႇၶဝ်မီးလုၵ်ႈတႄႉ ၵူၼ်းဝႃႈငၢႆႈထွမ်ႇၵႂၢမ်းၼႆႉ သမ်ႉယူႇၵေႃႉဝၢၼ်ႈၵေႃႉမိူင်းၼူၼ်းၼႆႉ ႁိူၼ်းၵေႃႈသမ်ႉၼမ်ၼူၼ်း။ တီႈမိူင်းလႃးၵေႃႈမီး တီႈပၢင်သၢင်းၵေႃႈမီး တီႈမိူင်းယၢင်းၵေႃႈမီးၼႃႇ မိူင်းၶႄႇၵေႃႈမီး ၵဵင်းတုင်ၵေႃႈမီး မိူင်းၽႅၵ်ႈၵေႃႈမီး မၼ်းတလေး ယၢင်ႇၵုင်ႇၵေႃႈမီး ၸိူင်ႉၼႆၼႃႇ။ သိုဝ်ႉၵႂႃႇၵူႈတီႈၵူႈတၢင်းလူး ၵမ်းၼႆႉ ၵမ်းလူဝ်ႇလႅၼ်ႈၵႂႃႇပႂ်ႉတၢင်းၼႆႉၽွင်ႈ ၵမ်းလူဝ်ႇလႅၼ်ႈၵႂႃႇပႂ်ႉတၢင်းၼႃႈၽွင်ႈဢႃႈ။ ႁဵတ်းၵႂႃႇႁဵတ်းမႃး ၵူၼ်းထဝ်ႈတုၵ်ႉၶၼေႃႈ။ ဢၼ်ၼႆႉ ႁဝ်းဝႃႈ ၵူၼ်းဝႃႈငၢႆႈထွမ်ႇၵႂၢမ်း သမ်ႉလႆႈယူႇၵႆ ၼႆႉၵေႃႈ ပဵၼ်တုၵ်ႉၶၼင်ႇၵဝ်ႇဢႃႈ။ ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ၵူၼ်းဢၼ်တီႈဝႃႈယၢပ်ႇလိူဝ်ၵႂၢမ်းၼၼ်ႉ သမ်ႉလႆႈယူႇႁိမ်းႁွမ်းၸမ်ယူႇ ၼႆႉၵေႃႈ ပဵၼ်တုၵ်ႉၶ။ တုၵ်ႉၶ တုၵ်ႉၶတႄႉ ဢမ်ႇႁူႉ ဢၼ်ႁဝ်းမီးလုၵ်ႈဝႃႈယၢပ်ႇလိူဝ်ၵႂၢမ်းၼၼ်ႉ ဝႃႈၸိုဝ်ႈၵေႃႈတိုၵ်း ဝႃႈၸိုဝ်ႈၵေႃႈလၢႆး ၵၢၼ်ၵေႃႈဢမ်ႇႁဵတ်း သမ်ႉၶီႈဢႅဝ် ၶီႈလႄ ၶီႈလဵၼ်ႈ ၶီႈလွင်း ၸိူင်ႉၼႆ ၵမ်းလဵၼ်ႈၵဵမ်း ၵမ်းၵိၼ်ယုၵ်ႉၵိၼ်ယႃႈ ၵမ်းၵိၼ်လဝ်ႈၵိၼ်ပႅင်ႇ ၸိူင်ႉၼႆၼႆႉ သုၵ်ႉသၵ်ႉလူင်ဢၼ်ၼၼ်ႉ။ ၸင်ႇဝႃႈ ဢၼ်မၼ်းမိူၼ်ၸႂ် ႁဝ်းသမ်ႉလႆႈႁၼ်ယူႇၵူႈဝၼ်း သမ်ႉလႆႈယူႇၸမ်ႁိမ်းၵူႈဝၼ်း သမ်ႉလႆႈယူႇၸမ်ႁဝ်းယူႇသေႇသေႇတႄႉ မၼ်းၵေႃႈပဵၼ်တုၵ်ႉၶၼင်ႇၵဝ်ႇဢႃႈ။ ၼႆႉ ပုတ်ႉထၸဝ်ႈႁဝ်းဝႃႈ ၵူၺ်းၵႃႈပဵၼ်ၸိူင်ႉႁိုဝ်ၵေႃႈလႆႈ ဢၼ်ႁဝ်းလႆႈထွမ်ႇငိၼ်းမႃးၼၼ်ႉ တၢၼ်ႇႁဝ်းတီႈၶဝ်ႈဢူၵ်းၶဝ်ႈၸႂ်ႁဝ်းၼၼ်ႉ ႁဝ်းဢမ်ႇပေႃးၶဝ်ႈ ဝႃႈမၼ်းပဵၼ်တုၵ်ႉၶၼၼ်ႉ ပဵၼ်တုၵ်ႉၶသၸ်ႉၸႃႇမၼ်းၼၼ်ႉ။ ၸွင်ႇဝႃႈ ၵွပ်ႈပိူဝ်ႈႁဝ်းဢမ်ႇၶဝ်ႈၼၼ်ႉၼႃႇ ပေႃးႁဝ်းၶဝ်ႈၼႆတႄႉၵေႃႈ မၼ်းၵေႃႈတေဢမ်ႇပဵၼ်သေၼႆ။ ၵွပ်ႈပိူဝ်ႈႁဝ်းဢမ်ႇပႆႇၶဝ်ႈဢူၵ်းၶဝ်ႈၸႂ်တိူဝ်းၼႆလႄႈ ႁဝ်းၸင်ႇတေမႃးႁႃၼႃႇ ၵမ်းၼႆႉ။ သၸ်ႉၸႃႇတြႃးဝႃႈၼၼ်ႉ တုၵ်ႉၶသၸ်ႉၸႃႇဝႃႈၼႆႉ ပဵၼ်သင်ၼေႃႈ။ တႃႇတေႁၼ်လႆႈၸႅင်ႈၸႅင်ႈလႅင်းလႅင်းၼၼ်ႉၼႆၵေႃႈ ႁဝ်းၵေႃႈလႆႈမႃးၼင်ႈၼႃႇ ၵမ်းၼႆႉ ၼင်ႈဝိပသ်သၼႃႇ ၼင်ႈၽႃႇဝၼႃႇၼၼ်ႉၼႃႇ။ ပေႃးဝႃႈမၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇ မၼ်းတူင်ႉ မၼ်းတွတ်ႇ မၼ်းၼဵတ်း မၼ်းသၼ်ႇမႃးယဝ်ႉၼႆၵေႃႈ ဢၼ်ၼၼ်ႉၼႃႇ ၸွင်ႇမၼ်းပဵၼ်သုၶ ပဵၼ်တုၵ်ႉၶၼႃႇ ပဵၼ်တုၵ်ႉၶ။ မီးတႄႉတုၵ်ႉၶၼႆႉ ဢၼ်ၸဵပ်းၵႅၼ်ႇၼႆႉ မၼ်းပဵၼ်တုၵ်ႉၶသၸ်ႉၸႃႇ။ ႁွင်ႉဝႃႈတုၵ်ႉၶသၸ်ႉၸႃႇၼၼ်ႉ မီးၵူႈၵေႃႉလူးၼႆႉ ဢမ်ႇဝႃႈၵူၼ်းၼုမ်ႇၵူၼ်းထဝ်ႈ ဢမ်ႇဝႃႈၵူၼ်းၵႄႇ ဢမ်ႇဝႃႈၽူႈယိင်းၽူႈၸၢႆးၼႆႉၵေႃႈ ႁၼ်ၵၼ်ၵူႈၵေႃႉၼႃႇ။ မၼ်းမီးတႄႉ မီးတႄႉႁႃႉ မၼ်းၼႃႇ တုၵ်ႉၶမၼ်းၼႃႇ။ ဢၼ်ႁဝ်းလႆႈမႃးၼႂ်းရုပ်ႈၼၢမ်းၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်ၵွင်တုၵ်ႉၶ ၵူၺ်းၵႃႈ မၼ်းပဵၼ်ၽွၼ်းဢၵျူဝ်းမၼ်းၵႄႈ ၼႆႉပဵၼ်တုၵ်ႉၶၵႄႈ။ ႁဵတ်ႇမၼ်းတႄႉတႄႉ ဢမ်ႇပႆႇၸႂ်ႈတိူဝ်ႉ။ ႁဵတ်ႇမၼ်းၼႆႉ မၼ်းလုၵ်ႉတီႈလႂ်မႃးၼႆႉ မၼ်းလုၵ်ႉတီႈတူဝ်သမုတယသၸ်ႉၸႃႇ။ ပေႃးတေဢဝ်ၵႂၢင်ႈၵႂၢင်ႈၵေႃႈ ပဵၼ်ၵိလေႇသႃႇ 10 ပိူင်၊ ပေႃးတေဢဝ်ၵႅပ်ႈၵႅပ်ႈၼႆၵေႃႈ ပဵၼ်တၼ်ႇႁႃႇ ဢတ်ႉတ လေႃးၽ လႄႈ မႃႇၼ။ ပေႃးတေဢဝ်ပွတ်းၼိူဝ်ၼၼ်ႉထႅင်ႈၼႆၵေႃႈ ပဵၼ်ဢတ်ႉတတူဝ်လဵဝ်ၵူၺ်း။ ဢတ်ႉတဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ဢၼ်ၼၼ်ႉၼႃႇ ပဵၼ်ႁဵတ်ႇၶွင်တုၵ်ႉၶ ပဵၼ် ပဵၼ်တူဝ်သမုတယသဵတ်ႈၸႃႇ သမ်ႉတေလႆႈႁဵတ်းၸိူင်ႉႁိုဝ် ဢၼ်ဝႃႈၼၼ်ႉ တေလႆႈယၢင်ႈၸွမ်းမၵ်ႉၵသဵတ်ႈၸႃႇ။ ပေႃးဢဝ်တီႈၵႂၢင်ႈမၼ်းၼႆၵေႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇ၊ သမ်ႇမႃႇသင်ႇၵပ်ႉပ တၢင်းၽိၸႃႇရၼႃႇၸွပ်ႇ၊ သမ်ႇမႃႇဝႃႇၸႃႇ တၢင်းလၢတ်ႈၸွပ်ႇ၊ သမ်ႇမႃႇၵမ်ႇမၼ်ႇတ ၵၢၼ်ဢၼ်တေႁဵတ်းယူႇၼၼ်ႉၸွပ်ႇ၊ သမ်ႇမႃႇဢႃႇၸီႇဝ ၵၢၼ်လဵင်ႉဢသၢၵ်ႈသၢႆၸႂ်ႁဝ်းၼႆႉၵေႃႈၸွပ်ႇ၊ သမ်ႇမႃႇဝႃႇယႃႇမၼႆႉ ၵႂၢမ်းပဵၼ်ၸွပ်ႇ၊ သမ်ႇမႃႇသတိ ၵႂၢမ်းရလိုၵ်ႉၸွပ်ႇ၊ သမ်ႇမႃႇသမႃႇထိ သမႃႇထိၸွပ်ႇ။ ပေႃးဢဝ်ယေႃႈၵႅပ်ႈတႄႉတႄႉၼႆတႄႉၵေႃႈ မီးသၢမ်ဢၼ် ပၺ်ႇၺႃႇ သီႇလ သမႃႇထိ။ ပေႃးဢဝ်ၵႅပ်ႈလိူဝ်ၼၼ်ႉတႄႉ မီးသင် ဢၼတ်ႉတတူဝ်လဵဝ်။ ႁဵတ်ႇၶွင်သုၶ ဢၼ်ဝႃႈၼၼ်ႉ ႁဵတ်ႇၶွင်မၵ်ႉၵသဵတ်ႈၸႃႇ ဢၼ်ဝႃႈၼၼ်ႉ ပဵၼ်ဢၼတ်ႉတ။ ဢၼတ်ႉတၼၼ်ႉ သမ်ႉတေလႆႈႁဵတ်းၸိူင်ႉႁိုဝ်ၼႆ ပေႃးမၼ်းၸဵပ်းမႃးတီႈတူဝ် ဢမ်ႇၸႂ်ႈတူဝ်ၵဝ်၊ မၼ်းၸဵပ်းမႃးတီႈၸႂ် ဢမ်ႇၸႂ်ႈၸႂ်ၵဝ်၊ မၼ်းမႃးတီႈၸဵပ်း ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ႁဵတ်းၸိူင်ႉၼႆၵႂႃႇၵူၺ်း။ ပေႃးဝႃႈႁဵတ်းၸိူင်ႉၼႆၵႂႃႇ တိၵ်းတိၵ်းယဝ်ႉၼႆၵေႃႈ ႁဵတ်ႇမၼ်းၼႆႉ မၼ်းတေတူၵ်းလူင်းၵႂႃႇ။ ႁဵတ်ႇဢၼ်ဝႃႈၼၼ်ႉ ဢၼ်ပဵၼ်ဢတ်ႉတတူဝ်ၼၼ်ႉၼႃႇ ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၼၼ်ႉ မၼ်းတေတူၵ်းၵႂႃႇ။ ပေႃးဝႃႈၼၼ်ႉတူၵ်းၵႂႃႇယဝ်ႉၼႆ လႆႈၸဵပ်းလႄႈတုၵ်ႉၶၼႆႉ မၼ်းတေႁၢႆၵႂႃႇ။ ပေႃးမၼ်းႁၢႆၵႂႃႇယဝ်ႉ ၸႂ်ပုထုဇၼႃႇၼၼ်ႉ မၼ်းတေၵိုတ်းပႅတ်ႈဢႃႈ။ ပေႃးၸႂ်ႁူႉတူဝ်ၼႆႉၶၢတ်ႇယဝ်ႉၼႆၵေႃႈ ၸႂ်ဝေႇတၼႃႇၼႆႉၵေႃႈၶၢတ်ႇ၊ ပေႃးၸႂ်ဝေႇတၼႃႇၶၢတ်ႇယဝ်ႉ ၸႂ်ယုၵ်ႉၼၼ်ႉၵေႃႈၶၢတ်ႇပႅတ်ႈ။ ပေႃးၶၢတ်ႇပႅတ်ႈယဝ်ႉၵေႃႈ ၶိုၼ်းတၢႆပႅတ်ႈယဝ်ႉၵေႃႈ ၶိုၼ်းၵိူတ်ႇမႃးပဵၼ်ၵေႃႉမႂ်ႇဢႃႈ ၵမ်းၼႆႉ ပိူၼ်ႈႁွင်ႉဝႃႈ လႆႈၸႂ်ဢရိယႃႇ။ ပေႃးပဵၼ်ၸိူင်ႉၼၼ် ၶဝ်ႈၵႂႃႇတီႈပဵၼ်တီႈလႂ် ၼိရေႃးထသဵတ်ႈၸႃႇၼႃႇ။ ၼိရေႃးထသဵတ်ႈၸႃႇၼႆႉ ပဵၼ်ၽွၼ်းဢၵျူဝ်းၶွင်သုၶ ပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉ မၼ်းပဵၼ်ႁိုဝ်ၼႆ ၼိပ်ႉပၢၼ်ႇၼႆႉ မၼ်းပဵၼ်ၼိၸ်ႉၸ ၼိပ်ႉပၢၼ်ႇၼႆႉ မၼ်းပဵၼ်သၼ်ႇတိသုၶ ၼိပ်ႉပၢၼ်ႇၼႆႉ မၼ်းပဵၼ်ဢမတထၢတ်ႈ။ မၼ်ႈၵိုမ်း ပဵၼ်သုၶ ပဵၼ်ဢမတ ၼၼ်ႉႁွင်ႉဝႃႈပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉ မၼ်းၵိူတ်ႇထဝ်ႈ ပဵၼ်တၢႆထႅင်ႈယဝ်ႉ ႁွင်ႉဝႃႈပဵၼ်ၼိပ်ႉပၢၼ်ႇ။ ၼိရေႃးထသဵတ်ႈၸႃႇၼႆႉ ပဵၼ်ၽွၼ်းဢၵျူဝ်းၶွင်သုၶၼႆႉ။ ၼႆႉ ပေႃးႁဵတ်းၸိူင်ႉၼႆၵႂႃႇ တိၵ်းတိၵ်းၼႆႉၵေႃႈ ႁဝ်းၵေႃႈတေလႆႈထူပ်းလႆႈၺႃးၼၼ်ႉၼေႃႈ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းၶႂ်ႈထိုင်တီႈႁွတ်ႈယွတ်ႈတီႈပၢႆၼၼ်ႉ မၼ်းပဵၼ်သင်ၼႆႉ ၼိပ်ႉပၢၼ်ႇၼႆႉ ပဵၼ်ၸိူင်ႉႁိုဝ် သမ်ႉတေလႆႈႁဵတ်းၸိူင်ႉႁိုဝ်မိူဝ်း သမ်ႉတေမိူဝ်းၸိူင်ႉႁိုဝ် တေဢဝ်ဢီႈသင်မိူဝ်း တေဢဝ်သင်ပဵၼ်တိုၼ်းမၼ်း တေဢဝ်သင်ပဵၼ်ဢလၢင်းမၼ်းလႄႈ ၸင်ႇတေမိူဝ်းလႆႈ တေလႆႈဢဝ်ၶၼ်ႇထႃႇႁႃႈ ၽႃႈၵၢၼ်ၼႆႉ ပဵၼ်ဢလၢင်းမၼ်းၼႃႇ။ မိူၼ်ၼင်ႇႁဝ်းၵႂႃႇဢဝ်ငိုၼ်း ႁဝ်းၵႂႃႇၵူႈငိုၼ်းပိူၼ်ႈၼႃႇ ၵူၺ်းၵႃႈႁဝ်းဢမ်ႇမီးငိုၼ်း ၵူၺ်းၵႃႈႁဝ်းမီးၶူဝ်းၶွင် ႁဝ်းလူဝ်ႇဢဝ်ၶူဝ်းၶွင်ၵႂႃႇၼၢင်းပိူၼ်ႈၼႃႇ။ ၶူဝ်းၶွင်ႁဝ်းၼႆႉ မၼ်းပဵၼ်ၶၼ်ႇထႃႇႁႃႈပိူင်ၼႆႉ ၵႂႃႇၼၢင်းပိူၼ်ႈၼႃႇ။ ပေႃးၼၢင်းယဝ်ႉငိုၼ်းမႃး ပေႃးဢဝ်ငိုၼ်းမႃးလူဝ်ႇၵႂႃႇ ပေႃးၵႂႃႇပေႃးလႆႈမႃး လူဝ်ႇသၢႆႇၶိုၼ်းၼႆၵေႃႈယဝ်ႉၼႃႇ။ ပိူၼ်ႈႁွင်ႉဝႃႈ သၢႆႇၼီႈၵဝ် ယႃႇပေဢဝ်ၼီႈမႂ်ႇဝႃႈ။ တီႈၵႄႇသုတ်းမၼ်းၵေႃႈ ႁႂ်ႈႁဝ်းလႆႈဢလၢင်းၶိုၼ်းဝႃႈ ဢၼ်ႁဝ်းဢွၵ်ႇၶၢဝ်းတၢင်းၼၼ်ႉ။ ပေႃးလႆႈၼမ်ႉမျၢတ်ႈမၼ်းတႄႉၵေႃႈ ႁႃတီႈဝႃႈမၼ်းဢမ်ႇမီးယဝ်ႉၼႃႇ။ ပေႃးႁဝ်းသၢႆႇပိူၼ်ႈယဝ်ႉၵေႃႈ ၼီႈၵေႃႈဢမ်ႇမီးယဝ်ႉလူး၊ ၼီႈၵဝ်ႇၵေႃႈဢမ်ႇမီး၊ ၼီႈမႂ်ႇၵေႃႈဢမ်ႇႁႃထႅင်ႈ၊ ဢလၢင်းၵေႃႈမီးယဝ်ႉဢႃႈ၊ ၼမ်ႉမျၢတ်ႈၵေႃႈမီးယဝ်ႉဢႃႈ။ ဢၼ်ၼႆႉမၼ်းသၢမ်းသႃဝႃႈ။ မၼ်းၵေႃႈမိူၼ်ၸိူင်ႉၼၼ်ၼႃႇ။ ႁဝ်းလူဝ်ႇမီးဢလၢင်းၼႆႉ ႁဝ်းလူဝ်ႇမီးရုပ်ႈၼၢမ်ႇၶၼ်ႇထႃႇၼႆႉၵူၺ်း၊ မီးဢင်ႇၵႃႇလၵ်ႉၶၼႃႇ 32 ၼႆႉ ႁႂ်ႈမၼ်းတဵမ်ၵူၺ်း။ ဢၼ်ၼႆႉပဵၼ်ဢလၢင်းႁဝ်းတၢၼ်ႇတီႈမိူဝ်း။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ၼႆႉႁဝ်းၵေႃႈလႆႈသပ်းလႅင်း လၢႆးၸၢင်ႈတိုဝ်းၵမ် ၼႂ်းၵၢၼ်ဝိပသ်သၼႃႇ ၵၢၼ်ဢၼ်ႁဝ်းတေႁႃႁၼ် တတ်းထိုင်လႆႈၼၼ်ႉ ၵေႃႈမၼ်းပဵၼ်လွင်ႈတၢင်းၼႂ်းဝိပသ်သၼႃႇ ႁႂ်ႈႁဝ်းပူႇဝၢၼ်ပွင်ၸႅင်ႈလႅင်းၸႂ် မၼ်းပဵၼ်ၶၢဝ်းယၢမ်းဢၼ်သၢင်ႇထုၵ်ႇ တီႈဢၼ်ႁဝ်း ၵူႈၵေႃႉၵူႈၵူၼ်းၼႆႉၵေႃႈ လႆႈဝႃႈမၼ်းပဵၼ် တတိယ ဢလွႆႇလွၼ်ႉလွၼ်ႉၼႃႇ။ တီႈဝႃႈပထမၼႆႉၵေႃႈၵႄႇ တုတိယၼႆႉၵေႃႈၵႄႇၼင်ႇၵဝ်ႇ ၵူၺ်းၵႃႈမၼ်းပဵၼ်တတိယလွၼ်ႉလွၼ်ႉ။ ၵွပ်ႈပိူဝ်ႈၼၼ်ၼႆႉ ပေႃးဝႃႈၵၢၼ်တၢင်း ၵၢၼ်တႃႇတေဢွၵ်ႇပူၼ်ႉမူၼ်ႈလွတ်ႈၼၼ်ႉ ႁဝ်းလူဝ်ႇဝႆႉပဵၼ်ၼမ်ႇပၢတ်ႈၼိုင်ႈ။ မီးသင်ၼႆၵေႃႈ ႁဝ်းလူဝ်ႇဝၢင်းဝႆႉၵမ်းၼိုင်ႈ။ ၵၢၼ်ဢၼ်တီႈႁဝ်းႁဵတ်းယူႇတၢင်းလင်ၼၼ်ႉ မၼ်းယဝ်ႉႁေပွၵ်ႈဢႃႈ ဢမ်ႇတၼ်းႁေပွၵ်ႈ တင်ႈတႄႇႁဝ်းႁူႉၵမ်မႃး။ ၵမ်းၼႆႉတေႃႇထိုင်ပေႃးတၢႆၵေႃႈ မၼ်းဢမ်ႇတၼ်း ပေႃးတေႁႂ်ႈတၼ်းတႄႉ ပေႃးဢမ်ႇႁိမ်ႁဵတ်းႁိမ်ဢဝ်တႄႉ ဢမ်ႇတၼ်း။ ဢၼ်ႁဝ်းႁႃမႃးၼၼ်ႉၵေႃႈ ၵွပ်ႈပိူဝ်ႈၼိုင်ႈ ႁႃမႃးပိူဝ်ႈလူဝ်ႇၵိၼ် ဢၼ်မၼ်းပျေႃႇတႄႉတႄႉ ဢၼ်ၵူၼ်းႁဝ်းပဵၼ်ၵူၼ်းၼၼ်ႉ ဢၼ်မၼ်းပျေႃႇတႄႉတႄႉၵေႃႈ ပေႃးႁဝ်းႁႃမႃးယဝ်ႉ ငိုၼ်းၶမ်းၼၼ်ႉ ဢုတ်ႉၸႃႇၶူဝ်းၶွင်ငိုၼ်းၶမ်းၼၼ်ႉ လိူဝ်သေဝႃႈႁဝ်းလူဝ်ႇၵိၼ်ၵႅၼ်ႇၼႃႇ မိူဝ်ႈပျေႃႇ။ သွင်မႃးၼႆၵေႃႈ ႁဝ်းလူဝ်ႇၼွၼ်းၵႅၼ်ႇၼႃႇ မီးသွင်ဢၼ်ၼႆၵႄႈ ဢၼ်ပျေႃႇ။ လိူဝ်သေၼၼ်ႉတႄႉၵေႃႈ မၼ်းမီးယၢင်ႇဢႃႈ လူဝ်ႇတုၵ်ႉၶ ၵူႈၶိင်ႇၵူႈၶၢဝ်းယၢမ်းၼႃႇ လူဝ်ႇႁဵတ်းလူဝ်ႇႁႃ လူဝ်ႇၵႂႃႇလူဝ်ႇမႃးၼႃႇ။ မၼ်းပျေႃႇတႄႉတႄႉ မၼ်းလႆႈလိုဝ်ႈႁိူဝ်ႉတူဝ်ႈၸႂ်တႄႉတႄႉၵေႃႈ မိူဝ်ႈႁဝ်းၵိၼ်ၼႆႉ မိူဝ်ႈႁဝ်းၼွၼ်းၵၼ်ၼႃႇ။ လိူဝ်သေၼၼ်ႉၼႃႇ ပဵၼ်ဢၼ်သဵင်ႈ ဢၼ်မူတ်းၵႂႃႇ လွၼ်ႉလွၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆၵေႃႈ ၶၢဝ်းယၢမ်းဢၼ်တီႈမၼ်းပဵၼ်သေၼၼ်ႉယူႇၼၼ်ႉ ၸွင်ႇဝႃႈႁဝ်းဢမ်ႇမီးၵေႃႈ ပိူၼ်ႈတေပဵၼ်လႆႈယူႇ။ ဢၼ်လႂ်ပိူၼ်ႈတၢင်တူဝ်ႁဝ်းလႆႈ ဢၼ်လႂ်တီႈႁဝ်းၸၢင်ႈဝၢင်းလႆႈၵေႃႈ ဝၢင်းၸူဝ်ႈၵႅပ်ႉၸူဝ်ႈၶၢဝ်းၼၼ်ႉၼႃႇ ဢၼ်ၶႂ်ႈႁႂ်ႈသူၼ်းပၼ်ၼႆႉ ၶႂ်ႈႁႂ်ႈသူၼ်းဢၼ်ၼႆႉ ၵွပ်ႈပိူဝ်ႈမၼ်းသမ်ႉပဵၼ်ၼႃႈတီႈ ဢၼ်ႁဝ်းပဵၼ်လုၵ်ႈၽြႃးပုတ်ႉထၸဝ်ႈၼၼ်ႉ ႁဝ်းသမ်ႉမီးၼႃႈတီႈတႃႇတေလၢတ်ႈ ပေႃးဢမ်ႇလၢတ်ႈသမ်ႉထုၵ်ႇၼီႈတၵႃႇၼင်ႇၵဝ်ႇ။ ႁဝ်းၼႆႉပဵၼ်ၵူၼ်းမေႃႁႃငိုၼ်းႁႃၶမ်းလူး ဢဝ်တၵႃႇသတ်ႉထႃး ဢဝ်ပေႃႈမႄႈဢွၵ်ႇသတ်ႉထႃးၶဝ်လႃႈ ဝႃႈလူႇတၢၼ်းဝႃႈၵၼ်ၼႃႇ။ ၵေႃႈၼႆ ပေႃးႁဝ်းဢမ်ႇဝႃႈ ႁဝ်းဢမ်ႇသင်ႇသွၼ် ဢမ်ႇဢဝ်ၶေႃႈထမ်းၶွင်ၽြႃးပုတ်ႉထၸဝ်ႈမႃးသွၼ်ၼႆ ထုၵ်ႇၼီႈ ဢၼ်ၼႆႉမၼ်းထုၵ်ႇၼီႈၵၼ်ၼၼ်ႉၼႆႉ။ ၵေႃႈသွၼ်ယူႇၵူႈဝၼ်းဝၼ်းၼေႃႈ ဝၼ်းၼႆႉသၢမ်သီႇပွၵ်ႈၼႆႉ ၵူၼ်းထွမ်ႇမၼ်းပေႃးၶၢၼ်ႉထွမ်ႇဢႃႈ ၵူၼ်းႁေႃးမၼ်းယင်းပႆႇၶၢၼ်ႉတႄႉ။ ၵေႃႈဢမ်ႇၸၢင်ႈႁဵတ်းၸိူင်ႉၼၼ်ၼေႃႈ သဵင်ၵေႃႈဢမ်ႇၶႂ်ႈလဵဝ်လူး။ ၶမ်ႈၶိုၼ်းမႃး ထိုင်ဝၼ်းသုတ်းထၢႆႉၼႆႉၵေႃႈ တေႁေႃးတြႃးသင်ၼေႃႈ ၼႆၵေႃႈဝူၼ်ႉ ယဝ်ႉၵေႃႈဝူၼ်ႉထႅင်ႈၼင်ႇၵဝ်ႇ။ ၵူၺ်းၵႃႈ မၼ်းၵေႃႈသမ်ႉၵႂႃႇတိၵ်းတိၵ်းၼင်ႇၵဝ်ႇ။ ၵႃႈၸူဝ်ႈတေႁေႃးတြႃး တႃႇတေဢဝ်တြႃးသင်မႃးႁေႃးၼႆတႄႉၵေႃႈ မၼ်းၵေႃႈလႆႈလႆႈဝူၼ်ႉ။ ၵူၺ်းၵႃႈ မိူၼ်ပေႃႈမႄႈဢွၵ်ႇၶဝ်တႄႉ မၼ်းလူဝ်ႇဝူၼ်ႉသင်ၼမ်လူးၼၼ်ႉ လူဝ်ႇၸဵၼ်းၸႃးသင်လူး။ တေဢဝ်တြႃးႁေႃးလႆႈၶေႃႈလႂ်တႄႉ မၼ်းလူဝ်ႇသုၵ်ႉသၢၵ်ႉသင်လူးၼၼ်ႉ။ မဵဝ်းၵူၼ်းႁဵတ်းၶဝ်ႈႁဵတ်းၽၵ်း ယင်းလူဝ်ႇလႆႈဝူၼ်ႉၼၼ်ႉၼၼ်ႉ သုၵ်ႉသၢၵ်ႉယူႇ။ မိူဝ်ႈၽုၵ်ႈတေလဵင်ႉသင်လီၼေႃႈ၊ မိူဝ်ႈၼႆႉႁဝ်းလဵင်ႉဢၼ်ၼႆႉ မိူဝ်ႈၽုၵ်ႈႁဝ်းတေလဵင်ႉမိူဝ်ႈၼၼ်ႉၼႆ ဢမ်ႇလႆႈ ၵူဝ်ပိူၼ်ႈဢိမ်ႇၼႆၼႃႇ။ ဝူၼ်ႉၼင်ႇၶဝ်ႁဵတ်းၶဝ်ႈၽၵ်းၼၼ်ႉ ၶဝ်ယင်းလႆႈဝူၼ်ႉၵွၼ်ႇၼၼ်ႉ။ မိူၼ်ႁဝ်းမႃးၼင်ႈတြႃးၼႆႉ ဢမ်ႇလူဝ်ႇဝူၼ်ႉသင်၊ ဝူၼ်ႉမၼ်းပဵၼ်ဢၼတ်ႉတဢၼ်လဵဝ်ၼႆႉ မၼ်း ပေႃးဝႃႈတႄႉမၼ်းငၢႆႈဢႃႈ မၼ်းဢမ်ႇယၢပ်ႇသင်ၼႃႇ။ ၵူၺ်းၵႃႈ မၼ်းယၢပ်ႇၼႆႉ ႁဝ်းယိူၼ်ႉၼိူဝ် ႁဝ်းဢူတ်းၸဵပ်းၼႆႉၵူၺ်း မၼ်းယၢပ်ႇဢၼ်ၼႆႉၵူၺ်း။ ၶဝ်ၼင်ႈၵေႃႈ ၶဝ်ႁဵတ်းၶဝ်ႈႁဵတ်းၽၵ်းၼၼ်ႉၵေႃႈ ၶဝ်ၼင်ႈတင်းဝၼ်းဢၼ်ၼၼ်ႉ။ ပေႃးတေဝႃႈ ၶဝ်ၼင်ႈလိူဝ်ႁဝ်းၵႂႃႇၼၼ်ႉၼႃႇ မၢင်ပွၵ်ႈၼႆႉ ၸဝ်ႈၶဝ်ပေႃးလုၵ်ႉၵၼ်ၼႃႇ ပေႃးလုၵ်ႉႁုင်ၶဝ်ႈ ႁဵတ်းၶဝ်ႈႁဵတ်းၽၵ်းၶဝ်ၼႃႇ။ တႃႇတေလိူၵ်ႈၽၵ်းလိူၵ်ႈယိူဝ်ႇၸိူင်ႉၼႆၵေႃႈ ၸႂ်ႉဝေႇလႃးပဵၼ်လၢႆၸူဝ်ႈမူင်းလူးၼၼ်ႉ။ ဢူဝ်း ပေႃးၶဝ်ပေႃးဝူၼ်ႉၼၼ်ႉၼႃႇ မိူဝ်ႈၼႆႉႁဝ်းလဵင်ႉဢၼ်ၼႆႉဢၼ်ၼႆႉၵႂႃႇ မိူဝ်ႈၽုၵ်ႈမႃးၼႆႉ ႁဝ်းတေလဵင်ႉသင် ပေႃးလူဝ်ႇဝူၼ်ႉဢဝ်ၼၼ်ႉၼၼ်ႉ မိူဝ်ႈႁိုဝ်းမႃး ႁဝ်းတေလဵင်ႉသင် ၼင်ႇႁိုဝ်မၼ်းတေဢမ်ႇသမ်ႉၵၼ် ၼင်ႇႁိုဝ်မၼ်းတေဢမ်ႇမိူၼ်ၵၼ်ၼၼ်ႉ ၵူဝ်ယေႃးၵီႇၶဝ် ဢမ်ႇၶႂ်ႈၵိၼ် ၵူဝ်ယေႃးၵီႇၶဝ်ၵိၼ်ဢမ်ႇဝၢၼ် ၵွပ်ႈပိူဝ်ႈၶဝ်ႁဵတ်းတြႃးတႄႉ ႁဝ်းၵေႃႈၸူမ်း ႁဵတ်းပၼ်ၶဝ်တႄႉဢႃႈ ၼႆၵေႃႈ ဢၼ်ၼၼ်ႉၵေႃႈ တွၼ်ႈၼင်ႇပိူၼ်ႈႁဵတ်းၶဝ်ႈႁဵတ်းၽၵ်းၼၼ်ႉ ပိူၼ်ႈယင်းလႆႈဝူၼ်ႉၼမ်ၵႂႃႇၼၼ်ႉ။ ၵၢၼ်ဢၼ်တႃႇတေမႃးသွၼ်တြႃးၼႆၵေႃႈ ဢၼ်ၼႆႉၵေႃႈ သမ်ႉလႆႈဝူၼ်ႉၼမ်ၼင်ႇၵဝ်ႇ တေလႆႈႁေႃးတြႃးလႆႈၼေႃႈ ၼင်ႇႁိုဝ်လႄႈပိူၼ်ႈတေဢမ်ႇၶၢၼ်ႉထွမ်ႇ ၼင်ႇႁိုဝ်လႄႈပိူၼ်ႈပေႃးတေဢမ်ႇပိူမ်ႇဢိမ်ႇလွင်ႈတြႃးၼႆႉ ပုတ်ႉထၽြႃးပဵၼ်ၸဝ်ႈႁဝ်းၼႆႉ။ ၵူၺ်းၵႃႈ ႁဝ်းၼင်ႈတြႃးၼႆႉ ပေႃးမႃးဝူၼ်ႉတူၺ်းလီလီၼႆႉ မၼ်းယၢပ်ႇႁင်းဢီႈမဵဝ်းၼႆႉ မၼ်းလူဝ်ႇဝူၼ်ႉဢၼ်လဵဝ်ၵူၺ်း ၸဵၼ်းၸႃးဢၼ်လဵဝ်ၵူၺ်း။ ပေႃးမၼ်းၸဵပ်းမႃးတီႈတူဝ် ဢမ်ႇၸႂ်ႈတူဝ်ၵဝ်ၼၼ်ႉၼႃႇ၊ ၸဵပ်းမႃးတီႈၸႂ် ဢမ်ႇၸႂ်ႈၸႂ်ၵဝ်။ ၸဵပ်းမႃးတီႈၸဵပ်းၼၼ်ႉၵေႃႈ ၸဵပ်းၼၼ်ႉၵေႃႈ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ဢမ်ႇႁူႉၵေႃႈ သမ်ႉသမ်ႉၵႂႃႇ သမ်ႉမႃးဝႃႈၵႂႃႇဝႃႈမႃး ဢဝ်တိၵ်းတိၵ်းဢႃႈ။ ပေႃးထိုင်ၵမ်းလိုၼ်းသုတ်းမႃးၼႆႉ သဵတ်ႈၸႃႇတြႃးသီႇပိူင်ၼႆႉ တိုၼ်းလူပ်းပၢႆ ဢဝ်တိၵ်းတိၵ်းလူး။ ၼင်ႇႁိုဝ်လႄႈ ႁဝ်းတေၵူဝ်လိုမ်းၼၼ်ႉၼႃႇၼေႃႈ။ ၵူဝ်ႁဝ်းလိုမ်းဢႃႈ ဢမ်ႇၸႂ်ႈဝႃႈ ႁဝ်းယူႇယူႇလႄႈ မီးၵူၼ်းလၢတ်ႈၵူၼ်းသွၼ်ႁဝ်းၼႆလႄႈ လႃႈလီႈလၢမ်းႁဵတ်းၵႂႃႇ လႃႈလီႈ ၵူၼ်းတႃမွတ်ႇငမ်း ပိူၼ်ႈႁွင်ႉဝႃႈ ၵူၼ်းတႃမွတ်ႇ ၵမ်းၸၢင်ႈၼၼ်ႉၼႃႇ။ ႁဵတ်းၵႂႃႇႁဵတ်းမႃးၵေႃႉၼိုင်ႈ သမ်ႉၵႂႃႇၵမ်းယႃႈႁၢင်မၼ်း ၸၢင်ႈၼႆႉ မၼ်းမိူၼ်ယူးဝႆႉ ၼႆႉၵေႃႈ ပိူဝ်ႈႁၢင်မီး မိူၼ်ႁဝ်းႁူႉၼၼ်ႉၼႃႇ။ ပေႃးၵႂႃႇၸမ်ၶူၼ်မၼ်းၼႆႉ ၶူၼ်မၼ်းသမ်ႉၼမ်ၼေႃႈ ၸၢင်ႈၼႆႉ ၶူၼ်မၼ်းၼမ်ၼႆႉ မၼ်းၵေႃႈလၢမ်းဝႃႈၵႂႃႇၼၼ်ႉၼႃႇ။ ပေႃးၵႂႃႇၵမ်းတူၺ်းတီႈႁူမၼ်း သမ်ႉဝႃႈ ၸၢင်ႈၼႆႉ မိူၼ်ဝီးၼႆႉၼႃႇ။ ပေႃးၵႂႃႇၵမ်းတူၺ်းတီႈငူင်းမၼ်း သမ်ႉဝႃႈ ၸၢင်ႈၼႆႉ မၼ်းမိူၼ်ငူး တူဝ်ယၢဝ်းယၢဝ်းဝႆႉ။ ပေႃးၵႂႃႇၵမ်းယၢင်းငႃးမၼ်း သမ်ႉဝႃႈ မၼ်းမိူၼ်ဢွႆႇဝႆႉ ၼႆဝႃႈ ၸၢင်ႈၼႆႉ။ မၼ်းပဵၼ်ၸိူင်ႉၼၼ်ၼၼ်ႉၼႃႇ။ မၼ်းမိူၼ်ၵူၼ်းတႃမွတ်ႇလႄႈ ငူမ်းၸၢင်ႈၼၼ်ႉၼႃႇ ပိူၼ်ႈႁွင်ႉ။ မၼ်းၵေႃႈမိူၼ်ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈဢၼ်ၼၼ်ႉၵေႃႈ သမ်ႉပဵၼ်ၸိူင်ႉၼၼ်လူး။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ဢေႃႈ ဢၼ်ၼႆႉပဵၼ်ၸိူင်ႉၼၼ် ဢၼ်ၼႆႉပဵၼ်ၸိူင်ႉၼႆ။ ပေႃးဝႃႈမၼ်းမႃးတီႈတူဝ်ၵေႃႈ ႁဝ်းမေႃဝၢင်းတူဝ်ဝႃႈ၊ ပေႃးမၼ်းမႃးတီႈၸႂ်ၼႆၵေႃႈ ႁဝ်းမေႃဝၢင်းၸႂ်ဝႃႈ၊ ပေႃးမၼ်းမႃးတီႈၸဵပ်းၼႆၵေႃႈ ႁဝ်းမေႃဝၢင်းၸဵပ်းဝႃႈ။ တူဝ်ၼႆႉ ဢမ်ႇၸႂ်ႈၶွင်ၵဝ်ၼႃႇ၊ ဢၼ်ဝႃႈဝၢင်းၼၼ်ႉ မၼ်းပဵၼ်ဢၼတ်ႉတ။ ၸႂ်ၼႆႉၵေႃႈ ဢမ်ႇပဵၼ်ၶွင်ၵဝ် မၼ်းပဵၼ်ဢၼတ်ႉတ။ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ် မၼ်းပဵၼ်ဢၼတ်ႉတ။ ငၢႆႈပေႃးတၼ်းၼႆၼႃႇ မၼ်းလႆႈသုၵ်ႉသၵ်ႉသင်ၼူၼ်ႉၼႆႉ။ တီႈယင်းငၢႆႈလိူဝ်သေ ၼမေႃးတသ်သ ၵွၼ်ႇၼေႃႈ။ ၼမေႃးတသ်သ ၼႆႉ ယင်းၼမ်ၵႂႃႇၼၼ်ႉၼၼ်ႉ။ ယင်းပဵၼ်လၢႆၶေႃႈလၢႆၵမ်းမူတ်းလူးၼၼ်ႉ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ၼႆႉ ယင်းယၢဝ်းၵွၼ်ႇၼႃႇ။ ဢၼ်ပွတ်းလိူဝ်ၼႆႉ ဢၼတ်ႉတၼႆႉ မီးသၢမ်ၶေႃႈၵူၺ်းၼႃႇ။ ငၢႆႈပေႃးၵႃႈႁိုဝ်လႃႇ ႁဝ်းဝႃႈ။ ပေႃးႁဝ်းဝူၼ်ႉတူၺ်းလီလီၵၼ်ၼေႃႈ။ ၵွပ်ႈပိူဝ်ႈၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉ ၵေႃႈပဵၼ်ၶမ်ႈၶိုၼ်းဝၼ်းထူၼ်ႈ 10 ယဝ်ႉၵေႃႈ ႁဝ်းသမ်ႉၶိုၼ်းသိုပ်ႇ တၢင်ႇၸိၵ်းတၢင်ႇၸွမ်မၼ်းၼႆႉ ပေႃးဝႃႈမၼ်းၸိမ်းလွၼ်ႉမၼ်းယဝ်ႉၼႆၵေႃႈ လူဝ်ႇလၢင်ႉဝၢၼ်မၼ်းၼႃႇ ၵမ်းၼႆႉၼေႃႈ။ မိူဝ်ႈႁူဝ်လူႇတႄႉ ႁဝ်းၸိမ်းတူၺ်းၵိူဝ်မၼ်းၵွၼ်ႇ ယဝ်ႉၵေႃႈ တွၼ်ႈၵၢင်မႃးၼႆၵေႃႈ ႁဝ်းၵေႃႈသမ်ႉၵိၼ်လွၼ်ႉမၼ်းၼႃႇ ၵမ်းၼႆႉ ၸိမ်းတူၺ်းၽၵ်းၵိၼ်လွၼ်ႉမၼ်းၼႃႇ။ ၵမ်းၼႆႉ ပေႃးၵိၼ်လွၼ်ႉမၼ်းၼႆ သမ်ႉလူဝ်ႇလၢင်ႉဝၢၼ်ၼႃႇ ၵမ်းၼႆႉ တြႃးၵေႃႈ သမ်ႉလူဝ်ႇလူပ်းပၢႆၼင်ႇၵဝ်ႇ။ မၼ်းၶိုင်ႈၵၢင်ၼႆၵေႃႈ သမ်ႉယဝ်ႉဢႃႈ မၼ်းမိူၼ်ၼင်ႇဝၢၼ်ႁဝ်းၵိၼ်လၢင်ႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆၵေႃႈ ႁဝ်းၵေႃႈသမ်ႉၶိုၼ်းပွၵ်ႈမိူဝ်းၶိုၼ်း မိူဝ်ႈၶမ်ႈၶိုၼ်းဝၼ်းထူၼ်ႈ တီႈဢၼ်ႁဝ်းလႆႈႁေႃးမႃး ၵဵဝ်ႇလူၺ်ႈလွင်ႈဢၼတ်ႉတလၵ်ႉၶၼသုတ်ႈၼၼ်ႉ ၵွပ်ႈပိူဝ်ႈဝႃႈမၼ်းပဵၼ်ပိူင်ၶွင်ဢၼတ်ႉတ ဝိပသ်သၼႃႇၼၼ်ႉၼႆၵေႃႈ ႁဝ်းၵေႃႈတေလႆႈဢဝ်ပိူင်ၶွင်ဢၼတ်ႉတလၵ်ႉၶၼသုတ်ႈၼၼ်ႉ မႃးသပ်းလႅင်းၼႄ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်။ ၵွပ်ႈပိူဝ်ႈမိူဝ်ႈ သပ်ႉပၼ်ႇၺုၸဝ်ႈႁဝ်းယင်းတိုၵ်ႉယူႇၼၼ်ႉ မၼ်းၸဝ်ႈႁေႃးထမ်ႇမတေႇသၼႃႇ မိူဝ်ႈလိူၼ် 9 မူၼ်း ပိူၼ်ႈႁွင်ႉမိူဝ်ႈၶဝ်ႈဝႃႇၼၼ်ႉၼႃႇ မၼ်းၸဝ်ႈႁေႃးထမ်ႇမသဵတ်ႈၸႃႇ တီႈဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ ၵဵဝ်ႇလူၺ်ႈလွင်ႈ တုၵ်ႉၶလႄႈ တုၵ်ႉၶသဵတ်ႈၸႃႇၼၼ်ႉၼႃႇ တူဝ်သမုတယသဵတ်ႈၸႃႇ မၵ်ႉၵသဵတ်ႈၸႃႇ ၼိရေႃးထသဵတ်ႈၸႃႇၼၼ်ႉၼႃႇ ဝႃႈၵပ်းၵၢႆႇလူၺ်ႈလွင်ႈ တုၵ်ႉၶၼၼ်ႉၼႃႇ ထမ်ႇမၸၵ်ႉၼၼ်ႉ ပေႃးဝႃႈမၼ်းၸဝ်ႈလႆႈႁေႃးထမ်ႇမၸၵ်ႉၵႂႃႇယဝ်ႉၼႆၵေႃႈ ၽီၶဝ် သၢင်ၶဝ် ပိူၼ်ႈႁွင်ႉဝႃႈ ၽူမ်ၶဝ် တေႇဝပုတ်ႉ တေႇဝရႃႇၶဝ်ၼႆၵေႃႈ လႆႈတြႃးၵႂႃႇတင်းၼမ်။ ၸဝ်ႈၵေႃးတၼ်ႇယၼၼ်ႉၵေႃႈ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ၵမ်းၼႆႉ ပေႃးထိုင်မႃးမိူဝ်ႈလိူၼ် 9 လွင်ႈ 1 ၶမ်ႈၼၼ်ႉ မၼ်းၸဝ်ႈၸင်ႇတေဢဝ်ဢၼတ်ႉတလၵ်ႉၶၼသုတ်ႈၼၼ်ႉၼႃႇ မႃးႁေႃးတေႇသၼႃႇပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈ။ ၵွပ်ႈပိူဝ်ႈမၼ်းပဵၼ်တြႃးပရမတ်ႉၼၼ်ႉၼႃႇ မၼ်းပဵၼ်ထမ်းၶွင်ပရမတ်ႉ။ ပေႃးဝႃႈၸဝ်ႈပၼ်ႇၸဝၵ်ႉၵီႇလႆႈထွမ်ႇယိၼ်းယဝ်ႉ ၵေႃႉဢၼ်ပဵၼ်ၸဝ်ႈၵေႃးတၼ်ႇယၼၼ်ႉၼႆၵေႃႈ တူၵ်းပဵၼ်ရႁၼ်းတႃႇၵႂႃႇ။ ၵွပ်ႈပိူဝ်ႈဝႃႈမၼ်းပွင်ႇၸႅင်ႈလႅင်းၸႂ်ၼႂ်းရူႇပၶၼ်ႇထႃႇဢၼတ်ႉတၼၼ်ႉ။ ၵမ်းၼႆႉ ထိုင်တီႈၸဝ်ႈဝပ်ႉပၼၼ်ႉၵေႃႈ သမ်ႉတူၵ်းပဵၼ်သေႃးတႃႇပၼ်ႇၵႂႃႇ။ ပေႃးထိုင်မိူဝ်ႈလိူၼ် 9 လွင်ႈ 2 ၶမ်ႈမႃးၼႆၵေႃႈ ၽြႃးပုတ်ႉထၸဝ်ႈႁဝ်းၼႆၵေႃႈ သမ်ႉၶိုၼ်းသိုပ်ႇႁေႃးဢၼတ်ႉတလၵ်ႉၶၼသုတ်ႈၵႂႃႇ။ ၵမ်းၼႆႉ ၸဝ်ႈဝပ်ႉပၼၼ်ႉ တူၵ်းပဵၼ်ၽြႃးဢရႁၼ်ႇၵႂႃႇၼႆ ၸဝ်ႈၽတ်ႉတိယၼၼ်ႉ သမ်ႉတူၵ်းပဵၼ်သေႃးတႃႇပၼ်ႇၵႂႃႇ။ ၵမ်းၼႆႉ ပေႃးထိုင်မႃးမိူဝ်ႈလိူၼ် 9 လွင်ႈ 3 ၶမ်ႈ ၸဝ်ႈၽတ်ႉတိယၼၼ်ႉ တူၵ်းပဵၼ်ရႁၢၼ်းတႃႇၵႂႃႇ၊ ၸဝ်ႈမႁႃႇၼၢမ်ႇၼၼ်ႉ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ၵမ်းၼႆႉ ပေႃးထိုင်မႃးမိူဝ်ႈလိူၼ် 9 လွင်ႈ 4 ၶမ်ႈၼၼ်ႉ ၸဝ်ႈမႁႃႇၼၢမ်ႇၼၼ်ႉ တူၵ်းပဵၼ်ရႁၢၼ်းတႃႇၵႂႃႇ၊ ၸဝ်ႈဢသၸ္ၸိၼၼ်ႉ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ၵမ်းၼႆႉ ပေႃးထိုင်မႃးၶမ်ႈၶိုၼ်းဝၼ်းသုတ်းထၢႆႉ မိူၼ်ၼင်ႇႁဝ်းမႃးႁဵတ်းၵၢၼ်တြႃးၵၼ်မိူဝ်ႈလဵဝ်ၼႆႉ ပဵၼ်ၶမ်ႈၶိုၼ်း မိူဝ်ႈၼၼ်ႉပဵၼ်ၶမ်ႈၶိုၼ်းမိူဝ်ႈ လိူၼ် 9 လွင်ႈ 5 ၶမ်ႈ။ မိူၼ်ၼင်ႇႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ မၼ်းပဵၼ်ၶမ်ႈၶိုၼ်းဝၼ်းလိုၼ်းသုတ်း ပဵၼ်ၶမ်ႈၶိုၼ်းဝၼ်းထူၼ်ႈ 10 တီႈႁဝ်းတေလႆႈပဵၼ်ၶမ်ႈၶိုၼ်းဝၼ်းၵမ်းလိုၼ်းသုတ်းႁဝ်းၼႆႉ ၽြႃးပုတ်ႉထၸဝ်ႈႁဝ်းၼႆႉၵေႃႈ သမ်ႉၶိုၼ်းဢဝ်ဢၼတ်ႉတလၵ်ႉၶၼသုတ်ႈၼၼ်ႉ မႃးႁေႃးပၼ်ထႅင်ႈ မႃးတေႇသၼႃႇပၼ်ထႅင်ႈ။ ၵွပ်ႈပိူဝ်ႈဝႃႈ မၼ်းယိူင်းဢၢၼ်းထိုင်ၸဝ်ႈဢသၸ္ၸိၼၼ်ႉၼႃႇ၊ ၵွပ်ႈပိူဝ်ႈၸဝ်ႈၵေႃးတၼ်ႇယ ၸဝ်ႈဝပ်ႉပ ၸဝ်ႈၽတ်ႉတိယ ၸဝ်ႈမႁႃႇၼၢမ်ႇ ၶဝ်ၼႆႉ မၼ်းပဵၼ်ရႁၢၼ်းတႃႇမူတ်းယဝ်ႉလူး။ ၵၢၼ်ပိူၼ်ႈယဝ်ႉၼႃႇ။ ၵူၺ်းၵႃႈ ဢၼ်ယဝ်ႉတူဝ်ၼႆႉ ပဵၼ်ၸဝ်ႈဢသၸ္ၸိ။ ၵမ်းၼႆႉ မၼ်းၸဝ်ႈၵေႃႈ သမ်ႉၶိုၼ်းမႃးဢဝ်လွင်ႈဢတ်ႉတလႄႈ ဢၼတ်ႉတၼႆႉ မႃးတႅၵ်ႈၵၼ်ထႅင်ႈ မိူၼ်ႁဝ်းႁေႃးမႃးၵူႈၶမ်ႈၼၼ်ႉ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းမီးလွင်ႈတၢင်းႁၼ်ၽိတ်းဝႆႉ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ တၢင်းႁၼ်ၽိတ်း တၢင်းၽိၸႃႇရၼႃႇၽိတ်းၼၼ်ႉၼႃႇ။ ၵွပ်ႈပိူဝ်ႈမၼ်းမီးလွင်ႈတၢင်းႁၼ်ၽိတ်းႁၼ်ပိူင်ႇဝႆႉ ယဝ်ႉၵေႃႈ ၽိၸႃႇရၼႃႇဝူၼ်ႉၽိတ်းဝူၼ်ႉပိူင်ႇဝႆႉၼႆႉ ႁၼ်ၽိတ်းႁၼ်ပိူင်ႇ ဝူၼ်ႉၽိတ်းဝူၼ်ႉပိူင်ႇ ၸိူင်ႉႁိုဝ်ၼႆ မၼ်းႁၼ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ရုပ်ႈၼႆႉ ပိူၼ်ႈႁွင်ႉဝႃႈ ရုပ်ႈၼႆႉ မၼ်ႈၵိုမ်း၊ ရုပ်ႈၼႆႉပဵၼ်သုၶ ရုပ်ႈၼႆႉပဵၼ်ဢတ်ႉတ၊ ဝိၺ်ႇၺၢၼ်ႇၼၼ်ႉ မၼ်ႈၵိုမ်း၊ ဝိၺ်ႇၺၢၼ်ႇၼႆႉပဵၼ်သုၶ ဝိၺ်ႇၺၢၼ်ႇၼႆႉပဵၼ်ဢတ်ႉတ၊ ဝေႇတၼႃႇၼၼ်ႉပဵၼ်မၼ်ႈၵိုမ်း ဝေႇတၼႃႇၼၼ်ႉပဵၼ်သုၶ ဝေႇတၼႃႇၼႆႉပဵၼ်ဢတ်ႉတ၊ သၺ်ႇၺႃႇၼႆႉမၼ်ႈၵိုမ်း သၺ်ႇၺႃႇၼႆႉပဵၼ်သုၶ သၺ်ႇၺႃႇၼႆႉပဵၼ်ဢတ်ႉတ၊ သင်ႇၶႃႇရၼႆႉမၼ်ႈၵိုမ်း သင်ႇၶႃႇရၼႆႉပဵၼ်သုၶ သင်ႇၶႃႇရၼႆႉပဵၼ်ဢတ်ႉတ။ ဢၼ်ၼႆႉမၼ်းပဵၼ်လွင်ႈတၢင်းႁၼ်ၽိတ်းဝူၼ်ႉၽိတ်းဝႆႉ။ ပေႃးဝႃႈမၼ်းမၼ်ႈၵိုမ်းၼႆၸိုင်ၼႆႉ သူၸိၼ်းၸႃးတူၺ်းလီလီလူးၼႆႉ ၽိၵ်ႉၶဝေႇၼႆႉ ၵေႃႉဢၼ်ႁၼ်ၽေးၽႆးၵိူတ်ႇထဝ်ႈပဵၼ်တၢႆၶဝ်ၼႆႉ ဢၼ်လႂ်တီႈမၼ်းမၼ်ႈၵိုမ်းၼၼ်ႉ ဢၼ်ၼၼ်ႉမၼ်းပဵၼ်ႁိုဝ်ၼႆၼႃႇ။ သူတူၺ်းလူး တူဝ်သူလႄႈသင် တူဝ်ႁဝ်းလႄႈသင် ၸိူင်ႉၼႆ ၸွင်ႇမၼ်းမၼ်ႈၵိုမ်းမူတ်းၼႃႇ။ တူဝ်ယၢင်ႇမၼ်းၵေႃႈ ဢၼ်ၼႂ်းၵႄႈၼၼ်ႉၼႃႇ ဢၼ်ထဝ်ႈလိူဝ်ပိူၼ်ႈၼႆႉ ပဵၼ်ၸဝ်ႈၵေႃးတၼ်ႇယႃႇလူး ဢသၢၵ်ႈထဝ်ႈလိူဝ်ပိူၼ်ႈ။ တူၺ်းလႄႈ ၼႂ်းတူဝ်ႁဝ်းတူဝ်ပိူၼ်ႈၼၼ်ႉ ၸွင်ႇမၼ်းမၼ်ႈၵိုမ်း။ ပေႃးမၼ်းမၼ်ႈၵိုမ်းတႄႉၼႆ ယႃႇပေႁႂ်ႈမၼ်းထဝ်ႈ ယႃႇပေႁႂ်ႈမၼ်းပဵၼ် ယႃႇပေမၼ်းတၢႆၼႆႉ မၼ်းပဵၼ်လႆႈယူႇၼႃႇ မၼ်းပဵၼ်လႆႈ။ ဢၼ်လႂ်တီႈမၼ်းမၼ်ႈၵိုမ်းၼၼ်ႉ မၼ်းပဵၼ်သင် ပဵၼ်တုၵ်ႉၶ။ ဢၼ်လႂ်တီႈမၼ်းပဵၼ်တုၵ်ႉၶၼၼ်ႉ ၸွင်ႇမၼ်းဢုပ်ႉပိူင်ႇလႆႈယူႇၼႃႇ ဢမ်ႇလႆႈ။ ဢၼ်လႂ်ၼႆႉပဵၼ်သင် ပဵၼ်ဢၼတ်ႉတ။ မၼ်းၸင်ႇတေမႃးတီႈလွင်ႈတၢင်း ၶၼ်ႇထႃႇႁႃႈပိူင်ၼၼ်ႉ ပဵၼ်ဢၼိၸ်ႉၸ ၶၼ်ႇထႃႇႁႃႈပိူင်ၼၼ်ႉ ပဵၼ်တုၵ်ႉၶ ၶၼ်ႇထႃႇႁႃႈပိူင်ၼၼ်ႉ ပဵၼ်ဢၼတ်ႉတ။ မၼ်းၸမ်ၶိုၼ်းတေပွၵ်ႈၶိုၼ်းမႃး ၵွပ်ႈပိူဝ်ႈဝႃႈ ရူႇပၶၼ်ႇထႃႇ ဢၼတ်ႉတ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ ဝေႇတၼႃႇၶၼ်ႇထႃႇ ဢၼတ်ႉတ၊ သၺ်ႇၺႃႇၶၼ်ႇထႃႇ ဢၼတ်ႉတ၊ သင်ႇၶႃႇရၶၼ်ႇထႃႇ ဢၼတ်ႉတ။ ရူႇပၶၼ်ႇထႃႇ ဢၼတ်ႉတၼၼ်ႉ ပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ ယုၵ်ႉၶဝ်ၼႆႉ ဢမ်ႇဝႃႈလႆႈ။ ယုၵ်ႉဢၼ်ဝႃႈၼႆႉ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း ယူႇတီႈၵဝ်ႇတီႈလဵဝ် ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ။ ၵွပ်ႈပိူဝ်ႈမၼ်းပဵၼ်ၸိူင်ႉၼၼ် ဢၼ်မၼ်းလႅၵ်ႈလၢႆႈၶၢႆႉယူႇၼၼ်ႉ မၼ်းပဵၼ်ဢၼိၸ်ႉၸယဝ်ႉ။ တီႈဢၼ်မၼ်းတုၵ်ႉၶၶၢၼ်ၸႂ်ၼႆႉ မၼ်းပဵၼ်တုၵ်ႉၶယဝ်ႉ။ တူဝ်သမ်ႇမႃႇတိတ်ႉထိၼႆႉ ၶဝ်ဝႃႈႁၼ်သႂ်ႇတူဝ်ၼႆႉ တူဝ်သမ်ႇမႃႇသင်ႇၵပ်ႉပၼႆႉ သမ်ႉဝူၼ်ႉဝၢင်းဝႃႈ မၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈတူဝ်ၶွင်ၵဝ်ၼႆႉ။ ၶဝ်ဝႃႈ ရူႇပၶၼ်ႇထႃႇ ဢၼတ်ႉတ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ ၼႆႉ။ ၸႂ်တီႈမၼ်းႁပ်ႉႁူႉဝႆႉယူႇၼၼ်ႉ ၵမ်းဝူၼ်ႉတၢင်းလင် ၵမ်းဝူၼ်ႉတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ပေႃးမႃးတူၺ်းၸႂ်တီႈမၼ်းႁပ်ႉႁူႉ ၵမ်းၵမ်းၵိူတ်ႇၵိူတ်ႇလပ်းလပ်းယူႇ ၵမ်းၸႂ်ပဵၼ်မဵဝ်းပဵၼ်မဵဝ်း ယူႇတီႈၵဝ်ႇတီႈလဵဝ် ၵမ်းလီၵေႃႈလီ ၵမ်းၸႃႉၵေႃႈၸႃႉ ၼၼ်ႉပိူၼ်ႈႁွင်ႉဝႃႈ ဝိၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸ။ ၵွပ်ႈပိူဝ်ႈမၼ်းပဵၼ်ၸိူင်ႉၼၼ်ၼႆလႄႈ ၶီၸႂ် ယၢပ်ႇၸႂ် ၸႂ်ဢမ်ႇလီ ၸႂ်ႁုၵ်ႉ ၸႂ်ႁၢႆႉ ၶႂ်ႈႁွင်ႉ ၶႂ်ႈႁႆႈ ဢၼ်ၼၼ်ႉပိူၼ်ႈႁွင်ႉဝႃႈ တုၵ်ႉၶ။ သမ်ႇမႃႇတိတ်ႉထိၼႆႉ မၼ်းၵေႃႈၶႃႈႁၼ်ထိုင်ဝႃႈ ၸႂ်ၼႆႉ မၼ်းၵိုမ်းပဵၼ်တုၵ်ႉၶ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ မၼ်းဝႃႈလႆႈ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ ႁွင်ႉဝႃႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ။ ဝေႇတၼႃႇၼၶၼ်ႇထႃႇ ဢၼိၸ်ႉၸ၊ ဝေႇတၼႃႇၼၶၼ်ႇထႃႇ တုၵ်ႉၶ။ ၵွပ်ႈပိူဝ်ႈဝေႇတၼႃႇၼႆႉ မၢင်ပွၵ်ႈပွၵ်ႈၼႆၵေႃႈ မၼ်းတေဝႃႈ ပျေႃႇမူၼ်ႈမူၼ်ႈ ၵူႈၶိင်ႇၵူႈၶၢဝ်းယၢမ်းၵေႃႈဢမ်ႇၸႂ်ႈ၊ မၢင်ပွၵ်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈသုၶ မၢင်ပွၵ်ႈၵေႃႈလီလူလူ ၸႃႉလူလူ ၼႂ်းဝေႇတၼႃႇၼႆႉ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၸိူင်ႉၼႆ မၼ်းဢမ်ႇမၼ်ႈၵိုမ်း မၼ်းပဵၼ်တုၵ်ႉၶ။ ဢၼ်ၼႆႉ တူဝ်သမ်ႇမႃႇတိတ်ႉထိႁၼ်သႂ်ႇ။ တူဝ်သမ်ႇမႃႇသင်ႇၵပ်ႉပ သမ်ႇမႃႇဝေႇတၼႃႇၼၶၼ်ႇထႃႇ ဢၼတ်ႉတ။ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ် မၼ်းပဵၼ်ဢၼတ်ႉတ။ မၼ်းမႃးတီႈၼၼ်ႈ ဢၼ်ႁဝ်းႁဵတ်းၵၢၼ်တြႃးယူႇၼၼ်ႉ။ ၵေႃႈၼႆ သၺ်ႇၺႃႇၼၶၼ်ႇထႃႇ ဢၼတ်ႉတ။ သၺ်ႇၺႃႇတီႈမၼ်းတွင်း မၼ်းယၢမ်ႈတွင်းဝႆႉဢၼ်လႂ်ဢၼ်ၼိုင်ႈ ဢဝ်မႃးဝူၼ်ႉ ဢဝ်မႃးၶူးၸႂ်လႆႈလႄႈသင် ၼၼ်ႉၵေႃႈ ပေႃးမၼ်းၼၢၼ်း မၼ်းၵေႃႈၸဵပ်းဝႆႉတီႈၵဝ်ႇတီႈလဵဝ် တီႈႁဝ်းဝႃႈမႃးမိူဝ်ႈၶိုၼ်းပူၼ်ႉမႃးၼၼ်ႉ ဢၼ်ၼၼ်ႉႁဝ်းၵေႃႈတေဢမ်ႇသပ်းလႅင်းဢႃႈ မၼ်းတေယၢဝ်းၵႂႃႇ။ ၵွပ်ႈပိူဝ်ႈပဵၼ်ၸိူင်ႉၼၼ်ၼႆလႄႈ မၼ်းဢမ်ႇမၼ်ႈၵိုမ်း သၺ်ႇၺႃႇတူဝ်ၼၼ်ႉၵေႃႈ မၼ်းဢမ်ႇၸႂ်ႈပဵၼ်လႆႈသေသေ။ ၵွပ်ႈပိူဝ်ႈပဵၼ်ၼၼ်မႃးၼႆႉ မၼ်းၸင်ႇတေတုၵ်ႉၶ။ သမ်ႇမႃႇတိတ်ႉထိၼႆႉ ၶဝ်ၵေႃႈႁၼ်ဝႃႈ သၺ်ႇၺႃႇၼႆႉ ဢမ်ႇမၼ်ႈၵိုမ်း ပဵၼ်တုၵ်ႉၶ။ သမ်ႇမႃႇသင်ႇၵပ်ႉပၼႆႉ ၵွပ်ႈပိူဝ်ႈသင် သမ်ႉတေလႆႈႁဵတ်းၸိူင်ႉႁိုဝ်။ မၼ်းလူဝ်ႇႁဵတ်းၸိူင်ႉႁိုဝ် မၼ်းပဵၼ်ဢၼတ်ႉတယဝ်ႉလူး၊ ဢမ်ႇဝႃႈလႆႈလူး ဢမ်ႇပင်းၶပ်းမၼ်းလႆႈလူး ပွႆႇမၼ်းလႄႈ။ ႁဝ်းၵေႃႈလူဝ်ႇတူၺ်းဢၼ်လႄႈ ဝၢင်းၵႂႃႇတိၵ်းတိၵ်းၵႄႈ ယႃႇပေၵႂႃႇသူၼ်ၸႂ်မၼ်းၼႃႇ။ မၼ်းၶႂ်ႈၸဵပ်းၸိုဝ်ႈပဵၼ်ၸိုဝ်ႈ မၼ်းၶႂ်ႈၵိူတ်ႇၶိုၼ်ႈတီႈလႂ်ၼႆၵေႃႈ ႁႂ်ႈဝၢင်းပဵၼ်ဢၼတ်ႉတ။ ၵမ်းၼႆႉ ထိုင်မႃးတီႈ သင်ႇၶႃႇရၼၶၼ်ႇထႃႇ ဢၼတ်ႉတၼႆႉ ၵွပ်ႈပိူဝ်ႈသင်ၼႆ သင်ႇၶႃႇရၼၼ်ႉ မၼ်းတိုၼ်းဢမ်ႇမၼ်ႈၵိုမ်းယူႇယဝ်ႉဢႃႈ။ ထမ်ႇမတႃႇ ထုင်းၸၢမ်ႇမၼ်းၼႆႉၵေႃႈ မၼ်းတိုၼ်းဢမ်ႇမၼ်ႈၵိုမ်းယူႇယဝ်ႉ။ မၼ်းတိုၼ်းလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ သီႇတီႇမၼ်းပဵၼ်သင်ႇၶႃႇရၼႆႉ မဵဝ်းသင်ႇၶႃႇရၼႆႉ မၼ်းတိုၼ်းၶၢႆႉယူႇတိၵ်းတိၵ်းဢႃႈ။ မိူၼ်ၼင်ႇၸႂ်ႁဝ်းၼၼ်ႉၼႃႇ ဝူၼ်ႉဢၼ်ၼိုင်ႈ ဢဝ်ၸပ်းဢၼ်ၼိုင်ႈ၊ ဢၼ်ၼိုင်ႈ ဢဝ်ၸပ်းဢၼ်ၼိုင်ႈ၊ ဢၼ်ၼိုင်ႈ ဢဝ်ၸပ်းဢၼ်ၼိုင်ႈ၊ ၵမ်းဝူၼ်ႉတၢင်းလင် ၵမ်းဝူၼ်ႉတၢင်းၼႃႈ၊ ၵမ်းပေႃးယဝ်ႉၵေႃႈ ဢဝ်လွင်ႈတၢင်းလင်တၢင်းၼႃႈမႃးဝူၼ်ႉၵႂႃႇ ပေႃးၸွတ်ႇပေႃးၸႄႈ ဝူၼ်ႉႁိူၼ်းတႂ်ႈႁိူၼ်းၼႃႈ ဝူၼ်ႉလွင်ႈမိူင်းတႂ်ႈမိူင်းၼႃႈ ဝူၼ်ႉလွင်ႈႁိူၼ်းၼႆႉႁိူၼ်းၼႃႈ ဝူၼ်ႉလွင်ႈလုၵ်ႈလွင်ႈလၢၼ် ဝူၼ်ႉလွင်ႈပေႃးၸွတ်ႇပေႃးၸႄႈ မူတ်းမူတ်းသဵင်ႈသဵင်ႈ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ သင်ႇၶႃႇရပၢႆးဝူၼ်ႉ။ ပေႃးဝႃႈ သင်ႇၶႃႇရၼႂ်းပရမတ်ႉတႄႉတႄႉၼႆတႄႉၵေႃႈ ပေႃးမၼ်းၼင်ႇၼႆ ဢၼ်ၸဵပ်းဢၼ်ၵႅၼ်ႇၼႆႉ မၼ်းႁၼ်လႆႈလီလီ၊ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ။ မၢင်ပွၵ်ႈမၢင်ၼႆႉၼႆႉ ႁဝ်းသမ်ႉထၢင်ႇဝႃႈပဵၼ်ၼိပ်ႉပၢၼ်ႇၼၼ်ႉၼႃႇ မၼ်းဢမ်ႇၸႂ်ႈ။ ပေႃးဝႃႈမၼ်းယင်းတိုၵ်ႉပဵၼ်ဢၼိၸ်ႉၸယူႇၼႆ မၼ်းပႆႇပဵၼ်ၼိပ်ႉပၢၼ်ႇတိူဝ်ႉ။ မၼ်းယင်းတိုၵ်ႉမီးဢၼ်ပဵၼ်ပဵၼ်လူႉလူႉ ၵိူတ်ႇၵိူတ်ႇလပ်းလပ်းယူႇ။ ထိုင်ဝႃႈမၼ်းၶႂ်ႈၸဵပ်း ၶႂ်ႈသႅပ်ႇ ၶႂ်ႈမႆႈ ၶႂ်ႈၵႅၼ်ႇ ၶႂ်ႈ ပေႃးတူၺ်းၵႂႃႇ မၼ်းလူႉၵႂႃႇၼႆ ယႃႇပေထၢင်ႇဝႃႈမၼ်းပဵၼ်ၼိပ်ႉပၢၼ်ႇ ပႆႇၸႂ်ႈတိူဝ်ႉ။ မၼ်းယင်းတိုၵ်ႉပဵၼ်သင်ႇၶႃႇရယူႇ။ မိူဝ်ႈမၼ်းႁဵတ်းၵၢၼ်ၸိူင်ႉၼၼ်ၼၼ်ႉၼႆႉ ၸႂ်ၼႆႉ ၸႂ်ဝေႇတၼႃႇၼႆႉ မၼ်းတေၵိူတ်ႇလႆႈသွင်ဢၼ်ၵူၺ်း။ တေႃးမၼသ်သဝေႇတၼႃႇလႄႈ သေႃးမၼသ်သဝေႇတၼႃႇ ဢုပဵၵ်ႉၶႃႇမီး။ တေႃးမၼသ်သဝေႇတၼႃႇ မၼ်းပေႃးၸဵပ်းၵေႃႈ ၸဵပ်းထိုင်ဢူၵ်းထိုင်ၸႂ်ဢႃႈ၊ ၸႂ်ပေႃးၶႂ်ႈပုတ်းၶႂ်ႈၶၢတ်ႇ ၼႆႉႁွင်ႉဝႃႈ တေႃးမၼသ်သဝေႇတၼႃႇ။ သေႃးမၼသ်သဝေႇတၼႃႇၼၼ်ႉ မၼ်းၸဵပ်းၸဵပ်းသႅပ်းသႅပ်း မၢင်ပွၵ်ႈမၼ်းထိုင်တီႈထိုင်တၢင်းဢႃႈ၊ မၼ်းထိုင်ၸိၵ်းထိုင်ၸွမ်ၼႆ ပေႃးႁဝ်းတူၺ်းၵႂႃႇၵေႃႈ လူႉပႅတ်ႈၵမ်းလဵဝ်ၸိူင်ႉၼၼ်။ မၼ်းၸဵပ်းတႄႉတႄႉၼၼ်ႉ။ ပေႃးဝႃႈမၼ်းၸဵပ်းတႄႉတႄႉၼႆႉ မၼ်းလူႉငၢႆႈငၢႆႈ။ ၵူၺ်းၵႃႈ မၼ်းၵေႃႈလီလိူဝ်သေ ဢၼ်တီႈပူၼ်ႉမႃးၼႃႇ။ မၢင်ပွၵ်ႈႁဝ်းတူၺ်းၸိုင်ၵေႃႈ မၼ်းလူႉလူႉ မၼ်းၸဵပ်းႁႅင်းၶိုၼ်ႈ ႁႅင်းၶိုၼ်ႈၼႃႇ။ ၵူၺ်းၵႃႈ ပေႃးမၼ်းမႃးႁွတ်ႈထိုင်တီႈသင်ႇၶႃႇရတူဝ်ၼၼ်ႉယဝ်ႉၼႆ ပေႃးဝႃႈမၼ်းထိုင်ၶိုင်ႈထိုင်ၵၢင်မႃး ဢမ်ႇၸႂ်ႈၵေႃႈ ပူၼ်ႉၵႂႃႇၵၢင်ဢိတ်းၼိုင်ႈ ပႆႇထိုင်ၸွမ်ထိုင်ၸိၵ်းမၼ်းတိူဝ်ႉ။ မၼ်းလႄႈဝႃႈ မၼ်းၸဵပ်းတႄႉၸဵပ်းဝႃႈ မၼ်းထိုင်ၸႂ်ထိုင်ၶေႃးတိူဝ်ႉၵႃႈ။ ၵူၺ်းၵႃႈ ပေႃးႁဝ်းဝူၼ်ႉဝၢင်းဝႃႈ ဢေႃႈ ဢၼတ်ႉတလူးၼႆ လူႉပႅတ်ႈၼႃႇၶႃႈ လပ်းပႅတ်ႈၼႃႇၶႃႈၼႆႉ။ ပေႃးဢၼ်ၼိုင်ႈပေႃႇၵိူတ်ႇၶိုၼ်ႈမႃး ဢၼ်သႅပ်ႇဢၼ်မႆႈပေႃႇၶိုၼ်ႈမႃး ဢေႃႈ ဢၼ်ၼႆႉပဵၼ်ထၢတ်ႈၾႆးလူး ဢၼတ်ႉတ လူႉၵႂႃႇထၢတ်ႈၾႆးၼၼ်ႉ။ ၵမ်းၼႆႉ ပေႃးဢၼ်ၼၵ်းဢၼ်ၶႅင်မၼ်းပေႃႇၵိူတ်ႇၶိုၼ်ႈပဵၼ်မႃး ဢေႃႈ ၼႆႉပဵၼ်ထၢတ်ႈလိၼ်လူး ဝႃႈလႆႈ ဢၼတ်ႉတ လူႉၵႂႃႇၵမ်းၼႆႉ။ ဢၼ်မၼ်းၸပ်းမၼ်းၸိုမ်းမၼ်းပဵၼ်ယူႇၸိူင်ႉၼၼ် ပေႃးႁဝ်းဝူၼ်ႉဝႃႈ ဢေႃႈ ၼႆႉပဵၼ်ထၢတ်ႈၼမ်ႉၵူၺ်းလူး ဝႃႈလႆႈ ဢၼတ်ႉတ ၼႆႉၵေႃႈ ယွတ်ႇပႅတ်ႈဢႃႈ ယၢႆႇပႅတ်ႈဢႃႈ လူႉပႅတ်ႈဢႃႈ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇသၼ်ႇဝႆၶူမ်းတႆႇၼၼ်ႉ ပေႃးႁဝ်းဝူၼ်ႉ ဢေႃႈ ၼႆႉပဵၼ်ထၢတ်ႈလူမ်းၵူၺ်းလူး မၼ်းဢမ်ႇၸႂ်ႈၵဝ်လူးၼႆ ဢၼတ်ႉတ ၼႆႉၵေႃႈ လူႉပႅတ်ႈဢႃႈ။ ၼၼ်ႉပိူၼ်ႈႁွင်ႉဝႃႈ သင်ႇၶႃႇရၼၼ်ႉ။ သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸႃႇ၊ သင်ႇၶႃႇရၼၶၼ်ႇထႃႇ တုၵ်ႉၶႃႇ။ လွင်ႈတၢင်းႁၼ်သင်ႇၶႃႇရၼႆႉ မၼ်းၶိုၼ်းပဵၼ်တုၵ်ႉၶၼႆႉ ပဵၼ်တူဝ်သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈၼႆႉ မၼ်းၵႂႃႇႁၼ်သႂ်ႇ။ ၵမ်းၼႆႉ တႃႇတေသူင်ႇၽႅတ်ႈမၼ်းၼႆႉ တႃႇတေတႅပ်းတတ်းၶၢတ်ႈၶၢတ်ႈလႆႈၼၼ်ႉ ပဵၼ်သမ်ႇမႃႇသင်ႇၵပ်ႉပ။ သမ်ႇမႃႇသင်ႇၵပ်ႉပၼႆႉ ပဵၼ်သင် ဢၼတ်ႉတ။ ဢၼ်မိူဝ်းႁၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉ သင်ႇၶႃႇရတူဝ်ၼႆႉၵေႃႈ မၼ်းၶိုၼ်းပဵၼ်ဢၼတ်ႉတ။ မၼ်းဢမ်ႇၸႂ်ႈၶွင်မိူဝ်းတႄႉ၊ မၼ်းဢမ်ႇၸႂ်ႈပဵၼ်ၼိပ်ႉပၢၼ်ႇတိူဝ်ႉ။ ယႃႇပေထၢင်ႇဝႃႈ မၼ်းႁွတ်ႈထိုင်ၼိပ်ႉပၢၼ်ႇ ပႆႇမီးတိူဝ်ႉ။ သမ်ႉလူဝ်ႇဝူၼ်ႉတေႃႇထိုင် မၼ်းပေႃးသုတ်းၵႂႃႇ ဢၼ်မၼ်းၵိူတ်ႇၵိူတ်ႇလပ်းလပ်း မၼ်းၵေႃႈႁဵတ်းၵၢၼ်ၶိုၼ်ႈ ႁဵတ်းၵၢၼ်ၶိုၼ်ႈ ႁဵတ်းၵၢၼ်ၶိုၼ်ႈ တေႃႇတီႈဢၼ်မၼ်းၵိူတ်ႇၵိူတ်ႇလပ်းလပ်း မၼ်းႁၢႆၵႂႃႇယဝ်ႉ။ ဢတ်ႉတၼႆႉ မၼ်းတေလူမ်ပဵၼ်ဢၼ်ၼိုင်ႈဢၼ်လဵဝ် မၼ်းမီးလၢႆဢၼ်ဢၼ်ၼႃႇ။ ဢၼ်ၵိူတ်ႇၵိူတ်ႇလပ်းလပ်းၼႆႉ မၼ်းယင်းမီးလၢႆလၢႆဢၼ်ယူႇ။ ၵူၺ်းၵႃႈ ပေႃးမၼ်းပဵၼ်ဢၼုလေႃးမၺၢၼ်ႇယဝ်ႉၼႆ ပိူၼ်ႈႁွင်ႉဝႃႈ ၶၼ်ႇထႃႇၼႆႉ မၼ်းၸူႉဢႃႈ။ ၸႂ်ၼႆႉ မၼ်းတေမီးဢၼ်ၼိုင်ႈဢၼ်လဵဝ်ၵူၺ်း။ ပေႃးမိူဝ်ႈၸႂ်ဢၼ်မီးဢၼ်ၼိုင်ႈဢၼ်လဵဝ်ၼႆႉ ႁဝ်းလူဝ်ႇတတ်းလႆႈၵမ်းလဵဝ်။ ပေႃးဝႃႈ ဢၼုလေႃးမၺၢၼ်ႇၵိူတ်ႇယဝ်ႉၼႆၵေႃႈ ၶိုဝ်းႁဝ်းတတ်းႁႂ်ႈလႆႈ ဝၢင်းပဵၼ်ဢၼတ်ႉတလႆႈၼႆၵေႃႈ ၶၼ်ႇထႃႇတင်းသဵင်ႈၼႆႉ မၼ်းၵေႃႈၶၢတ်ႇပႅတ်ႈ။ ၼႂ်းသင်ႇၶႃႇရၼၶၼ်ႇထႃႇၼႃႇ မၼ်းတေပဵၼ်ၸိူင်ႉၼၼ်။ ပေႃးမႃးႁွတ်ႈထိုင် သင်ႇၶႃႇရၼၶၼ်ႇထႃႇ ဢၼတ်ႉတၼႆၵေႃႈ ၸဝ်ႈဢသၸ္ၸိ ဢၼ်ပဵၼ်ၸဝ်ႈပၼ်ႇၸဝၵ်ႉၵီႇႁႃႇၸဝ်ႈ ဢၼ်ၵေႃႉသုတ်းထၢႆႉပဵၼ်ၼၼ်ႉၵေႃႈ တူၵ်းပဵၼ်ရႁၼ်းတႃႇၵႂႃႇ ၶိုၼ်ႈၵမ်းလဵဝ်ၵၼ် သၢမ်မၵ်ႉသၢမ်ၽူဝ်ႇ ၵွပ်ႈပိူဝ်ႈတိုၵ်ႉပဵၼ်သေႃးတႃႇပၼ်ႇဝႆႉယဝ်ႉလူး။ ပေႃးၸိူင်ႉၼၼ် ပေႃးမႃးထိုင် ထွမ်ႇထမ်းတြႃး ၶမ်ႈၶိုၼ်းသုတ်းထၢႆႉယဝ်ႉ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉၼႆၵေႃႈ ၸဝ်ႈဢသၸ္ၸိၼၼ်ႉၼႆၵေႃႈ တူၵ်းပဵၼ်ရႁၼ်းတႃႇၵႂႃႇ ၶိုၼ်ႈ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇၵေႃႈ တူၵ်းပဵၼ်ၽြႃးဢရႁၼ်ႇၵႂႃႇၵမ်းလဵဝ်။ ပေႃးပဵၼ်ၸိူင်ႉၼၼ်မႃးယဝ်ႉ ၸင်ႇတေမႃးသရုပ်ႉတင်းမူတ်းတင်းသဵင်ႈဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ သင်ႇၶႃႇရတင်းမူတ်းတင်းသဵင်ႈၼႆႉ ဢမ်ႇမၼ်ႈဢမ်ႇၵိုမ်း။ ၵွပ်ႈပိူဝ်ႈဝႃႈ မၼ်းမၼ်ႈမၼ်းၵိုမ်းၼႆလႄႈ သင်ႇၶႃႇရၼႆႉ ပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶၼႆႉ မၼ်းဢုပ်ႇပိူင်ႇၽွင်းငမ်း ၸၢင်ႈၸီႉသင်မၼ်းလႆႈၼႆလႄႈဝႃႈ သင်ႇၶႃႇရၼႆႉ ပဵၼ်ဢၼတ်ႉတ။ မၼ်းမႃးယဝ်ႉတီႈၼၼ်ႈၼႃႇ။ ပေႃးထိုင်ဝၼ်းၼၼ်ႉမႃးယဝ်ႉၵေႃႈဝႃႈ ပုတ်ႉထၸဝ်ႈႁဝ်းၵေႃႈ ဢမ်ႇႁေႃးယဝ်ႉဝႃႈ ဢၼတ်ႉတလၵ်ႉၶၼသုတ်ႈၼၼ်ႉ။ ႁေႃးထတ်းၵၼ် 5 ဝၼ်းယဝ်ႉၵေႃႈ ပၼ်ႇၸဝၵ်ႉၵီႇႁႃႇၸဝ်ႈၼၼ်ႉၵေႃႈ တူၵ်းပဵၼ်ၽြႃးဢရႁၼ်ႇၵႂႃႇတင်းသဵင်ႈယဝ်ႉၼႃႇ။ ၵွပ်ႈပိူဝ်ႈၼႂ်းရုပ်ႈ ဝိၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ ၼႂ်းႁိူၼ်းႁႃႈလင်ၼႆႉ ဢၼ်ႁဝ်းတုၵ်ႉၶၼႆႉ ပေႃးႁဝ်းပွႆႇၽႃႇဝၢင်းလႆႈၼႆၵေႃႈ ႁဝ်းၵေႃႈတေႁွတ်ႈဢႃႈ။ ၼႂ်းႁိူၼ်းႁႃႈလင်ၼႆႉ ပေႃးဝႃႈ ၸုၼ်ႉရုပ်ႈလႆႈ ပဵၼ်ရူႇပဝႃႈ၊ ၸုၼ်ႉၼၢမ်းလႆႈ ပဵၼ်ဢရူႇပဝႃႈ၊ ၸုၼ်ႉၶၼ်ႇထႃႇလႆႈ ပဵၼ်ဢရိယႃႇဝႃႈ။ ပွင်ႇဝႃႈ ဢၼ်ႁဝ်းလၢတ်ႈမႃးတင်းသဵင်ႈၼႆႉ ၵွပ်ႈပိူဝ်ႈႁဝ်းၶႂ်ႈႁႂ်ႈၶၼ်ႇထႃႇၼႆႉမၼ်းၸူႉ။ မိူၼ်ၼင်ႇႁဝ်းမႃးတူၺ်းတီႈတူဝ်ႁဝ်းၼႆႉ မၼ်းဢမ်ႇၸႂ်ႈတူဝ်ႁဝ်း ဢၼ်ဝႃႈၼၼ်ႉ ဢၼ်တီႈလၢႆးႁဵတ်းဝိပသ်သၼႃႇၼႆႉ ပေႃးမၼ်းဢမ်ႇၸႂ်ႈတူဝ်ႁဝ်း ႁဝ်းသမ်ႉထၢင်ႇဝႃႈ မၼ်းမီးတီႈၶႃ မီးတီႈဢႅဝ် ႁဝ်းသမ်ႉမိူဝ်းတူၺ်းတီႈၼၼ်ႈ ႁႂ်ႈမၼ်းႁၢႆတီႈၼၼ်ႈ ဢၼ်ၼၼ်ႉ မၼ်းပဵၼ်ယူႇၵူၺ်းၼၼ်ႉ မၼ်းယင်းပႆႇၸူႉ ဝိၺၢၼ်ႇလႄႈ ဝေႇတၼႃႇယူႇတီႈၼၼ်ႈ မၼ်းတိုၵ်ႉပဵၼ်ယူႇဢၼ်လဵဝ်ၵူၺ်း။ ပေႃးႁဵတ်းၸပ်းလၢႆးမၼ်းၼႆၵေႃႈ မၼ်းတေၵႂႃႇယႃႉလုၵ်ႈပႅတ်ႈမၼ်းလၢႆၵူၺ်း။ ၵမ်းၼႆႉ ပေႃးဢမ်ႇႁဵတ်းၸပ်းလၢႆးမၼ်း ထၢင်ႇဢၼ်ႁိုဝ်ဝႃႈ တူၺ်းတီႈၸႂ် သမ်ႉထၢင်ႇဝႃႈ ပဵၼ်တီႈမၢၵ်ႇႁူဝ်ၸႂ်ၼႆႉ ဢၼ်မၼ်းတဵၼ်ႈတိုၵ်းတိုၵ်းတိုၵ်းၼႆႉ ဢၼ်ၼႆႉၵေႃႈ ဢမ်ႇပႆႇၸႂ်ႈၸႂ်တူဝ်ၼၼ်ႉ။ ၸႂ်ၼႆႉ မၼ်းပဵၼ်ဢၼ်ႁူႉဝႆႉ မၼ်းၸႂ်ႈတီႈမၢၵ်ႇႁူဝ်ၸႂ်ၼႆႉ။ ၵမ်းၼႆႉ ပေႃးၵႂႃႇယၢၵ်ႈယၢၵ်ႈတူၺ်း ဢေႃႈ ၵွပ်ႈပိူဝ်ႈၸႂ်ၼႆႉ ႁဵတ်းႁႂ်ႈၵဝ်ပဵၼ်တုၵ်ႉၶ၊ ပေႃးဢမ်ႇမီးၸႂ်ၵေႃႈ ၵဝ်ဢမ်ႇတုၵ်ႉၶ ပွႆႇဢႃႈ ၸိူင်ႉၼၼ်တႄႉ မၼ်းတေၵႂႃႇပဵၼ်ဢရူႇပပႅတ်ႈဢႃႈ။ မၼ်းတေပဵၼ် ပိူၼ်ႈႁွင်ႉဝႃႈ လပ်းရူႇပ ပဵၼ်ရူႇပ၊ လပ်းၼၢမ်ႇလႆႈ ပဵၼ်ဢရူႇပၼႃႇ၊ လပ်းၶၼ်ႇထႃႇလႆႈ ပဵၼ်ဢရိယႃႇၼႃႇ။ ပဝ်ႉမၢႆၶွင်ႁဝ်းၼၼ်ႉ လူဝ်ႇလပ်းၶၼ်ႇထႃႇလႆႈ။ ၵွပ်ႈပိူဝ်ႈၼၼ် လၢႆးဢၼ်ႁဝ်းႁဵတ်းၸၢင်ႈတိုဝ်းၵမ်ႁူႉၼၼ်ႉ ပေႃးႁဝ်းတူၺ်းတီႈတူဝ် တီႈဢၼ်မၼ်းႁဵတ်းၵၢၼ်ယူႇၼၼ်ႉ ရုပ်ႈတီႈဢၼ်မၼ်းႁဵတ်းၵၢၼ်ယူႇၼၼ်ႉ ရုပ်ႈၵေႃႈပဵၼ်ရုပ်ႈ ၸႂ်ဝေႇတၼႃႇၵေႃႈ ပဵၼ်ၸႂ်ဝေႇတၼႃႇ၊ ၸႂ်ဢၼ်ႁပ်ႉႁူႉၵေႃႈ ပဵၼ်ၸႂ်ဢၼ်ႁပ်ႉႁူႉ။ မၼ်းၽႄႈဝႆႉသၢမ်ဢၼ်ၼႃႇ။ ပေႃးယူႇႁဵတ်ႇၵၢၼ်ၼႆၵေႃႈ ၸႂ်ဝေႇတၼႃႇႁပ်ႉႁူႉ၊ ပေႃးၸႂ်ဝေႇတၼႃႇႁပ်ႉႁူႉ ၸႂ်ဢၼ်ႁူႉၼႆႉ သမ်ႉယူႇၼႂ်းၵၢင်ၵႄႇၶဝ်ၼႃႇ။ ႁိုဝ်မၼ်းတတ်းလႆႈထိုင်သၢမ်တူဝ် မိူၼ်ၼင်ႇႁဝ်းဢဝ်ဢၼ်လႂ်ပဵၼ်ဢႃႇရူမ်းၵေႃႈလႆႈ၊ ဢမ်ႇၸႂ်ႈလူဝ်ႇၵႂႃႇတူၺ်းတီႈဢၼ်မၼ်းၸဵပ်းၼၼ်ႉ။ ပေႃးႁဝ်းဢဝ်ယူႇၼႂ်းသုၼ်ၵၢင်ၼႆႉ ဢဝ်ဢၼ်ၸဵပ်းတီႈတူဝ်ၼၼ်ႉ ပဵၼ်ဢႃႇရူမ်းၼႆၵေႃႈ မၼ်းဢမ်ႇၸႂ်ႈတူဝ်ၵဝ် ႁိုဝ် ဢၼတ်ႉတၼႆ ပွင်ႇဝႃႈ ရုပ်ႈလႄႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉ မၼ်းၸူႉတီႈၼၼ်ႈၼႃႇ။ ရုပ်ႈလႄႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉ မၼ်းပဵၼ်ၶၼ်ႇထႃႇ။ ရုပ်ႈၼၼ်ႉၵေႃႈ ပဵၼ်ရုပ်ႈဢႃႉ၊ ဝိၺ်ႇၺၢၼ်ႇၼၼ်ႉၵေႃႈ ပဵၼ်ဝိၺ်ႇၺၢၼ်ႇဢႃႉ၊ ဝေႇတၼႃႇၼႆႉ မၼ်းသမ်ႉၸႅၵ်ႇပဵၼ် သၺ်ႇၺႃႇလႄႈ သင်ႇၶႃႇရ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼၼ်ႉ ၼၼ်ႉၵေႃႈ ၸႂ် ရုပ်ႈ ၸေႇတသိၵ်ႈၼၼ်ႉၼႃႇ။ ရုပ်ႈ ၸႂ် ၸေႇတသိၵ်ႈၼၼ်ႉၼႃႇ၊ ရုပ်ႈၵေႃႈ ပဵၼ်ရုပ်ႈၵူၺ်း၊ ၸႂ်ၼၼ်ႉၵေႃႈ ပဵၼ်ၸႂ်ၵူၺ်း ပဵၼ်ဝိၺ်ႇၺၢၼ်ႇၶၼ်ႇထႃႇၵူၺ်း၊ ရုပ်ႈၼၼ်ႉၵေႃႈ ပဵၼ်ရုပ်ႈၶၼ်ႇထႃႇၵူၺ်း။ ၵူၺ်းၵႃႈ ၸေႇတသိၵ်ႈၼၼ်ႉ သမ်ႉပဵၼ် ဝေႇတၼႃႇ သၺ်ႇၺႃႇ သင်ႇၶႃႇရ။ ဢဝ်ဢၼ်လႂ်ၵေႃႈလႆႈဢႃႉ၊ ပေႃးမၼ်းမႃးတီႈတူဝ်ၼႆၵေႃႈ ႁဝ်းဝၢင်းတီႈတူဝ်၊ ၵူၺ်းၵႃႈ ႁဝ်းဝၢင်းတီႈတူဝ်လႄႈ ၸႂ်လႄႈ ဝေႇတၼႃႇၼႆႉ မၼ်းတေမႃးၸူႉတီႈၼၼ်ႈၵူၺ်း။ ၵမ်းၼႆႉ ပေႃးႁဝ်းဝၢင်းတီႈၸႂ်ၼႆၵေႃႈ ပိူဝ်ႈပိုင်ႈဢိင်ၼိူဝ်သေတူဝ် မၼ်းၸင်ႇတေႁူႉမႃးတီႈၸႂ်ၼၼ်ႉၼႃႇ။ ၵွပ်ႈပိူဝ်ႈႁူႉမႃးတီႈၸႂ်ၼႆႉ မၼ်းၸင်ႇတေၵႂႃႇႁပ်ႉႁူႉဝၢင်းတီႈဢၼ်ႁူႉထႅင်ႈၵမ်းၼိုင်ႈၼႃႇ။ ၵူၺ်းၵႃႈ ဢၼ်လၢတ်ႈၵႂႃႇၼႆႉ မၼ်းပဵၼ်ဢၼ်ယၢပ်ႇ ဢၼ်သုၵ်ႉသၵ်ႉၼေႃႈ။ ၵူၺ်းၵႃႈ ႁဝ်းယႃႇပေဝူၼ်ႉဝႃႈ ရုပ်ႈဢၼ်ဝႃႈၼႆႉ မၼ်းမီးတီႈၶႃၼႆႉ ႁဝ်းလူဝ်ႇတူၺ်း ႁႂ်ႈမၼ်းႁၢႆၵႂႃႇၵေႃႈ မၼ်းလႆႈတြႃး ဢမ်ႇၸႂ်ႈၸိူင်ႉၼၼ်။ မၼ်းပဵၼ်ဝေႇတၼႃႇ လူႉလၢႆလၢႆၵူၺ်း။ မၼ်းပဵၼ်ၵၢၼ်ၶွင်မၼ်းၵူၺ်းၼၼ်ႉ ယႃႇပေၵႂႃႇတူၺ်းတီႈၼၼ်ႈ။ ႁဝ်းလူဝ်ႇဢဝ်ပွၵ်ႈၶိုၼ်းမႃးတူၺ်း တီႈဢၼ်မၼ်းယူႇၼႂ်းသုၼ်ၵၢင်ၼၼ်ႉ။ မၼ်းမိူၼ်ၼင်ႇၵူၼ်းႁေႃႇၵႃးၼၼ်ႉၼႃႇ။ ရုပ်ႈၼၼ်ႉ မၼ်းပဵၼ်ၵႃး၊ ဝေႇတၼႃႇၼႆႉ မၼ်းပဵၼ်ၼမ်ႉမၼ်း၊ ၵူၼ်းႁေႃႇမၼ်းၼၼ်ႉ မၼ်းပဵၼ်ဝိၺ်ႇၺၢၼ်ႇၼႃႇ။ မိူၼ်ၵူၼ်းႁေႃႇၵႃး ႁဝ်းယႃႇပေၵႂႃႇမႆႈၸႂ်ၵႃး၊ ယႃႇပေၵႂႃႇမႆႈၸႂ်ၼမ်ႉမၼ်းမၼ်း။ ႁဝ်းလူဝ်ႇပဵၼ်ၵူၼ်းႁေႃႇလႄႈ ဢွၼ်မၼ်းမိူဝ်းၵူၺ်း။ မၼ်းမႃးတီႈလႂ်ၵေႃႈ ပိူင်လူင်မၼ်းၼႆႉ ႁဝ်းလူဝ်ႇပဵၼ်ၵူၼ်းႁေႃႇ။ ပဵၼ်ၸိူင်ႉၼၼ်ၵူၺ်း ဢထိပ်ႉပႄႇမၼ်းၼၼ်ႉ ၸင်ႇဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼၼ်ႉ ပဵၼ်ဢၼတ်ႉတ။ ပေႃးမၼ်းမႃးတီႈၸဵပ်းၼႆၵေႃႈ ၵွပ်ႈပိူဝ်ႈၸဵပ်းၼႆႉ မၼ်းပိုင်ႈဢိင်လိူဝ်သေ ရုပ်ႈလႄႈၼၢမ်ႇ မၼ်းၸင်ႇတေၸဵပ်းၼေႃႈ။ ပေႃးႁူႉႁၼ်ၸိူင်ႉၼၼ်ယဝ်ႉၼႆၵေႃႈ ႁဝ်းဝၢင်းတီႈၸဵပ်းၼၼ်ႉလႄႈ။ ပေႃးမၼ်းမႃးၸူႉ ၵမ်ႈၼမ်ၼႆႉ မၼ်းတေမႃးၸူႉတီႈၸဵပ်းၼၼ်ႉၼႃႇ။ ပေႃးမၼ်းမီးတူဝ်မီးၸႂ်ယဝ်ႉၼႆ မၼ်းမႃးၸူႉ မၼ်းမႃးလူမ်ၵၼ်တီႈၼၼ်ႈ ပဵၼ်ဢၼုလေႃးမၺၢၼ်ႇ ၵိူတ်ႇၶိုၼ်ႈတီႈၼၼ်ႈ။ ႁဝ်းၵေႃႈလူဝ်ႇဝၢင်းတီႈၼၼ်ႈၵူၺ်း ၶိုဝ်းပဵၼ်ဢၼတ်ႉတလႄႈ။ ဢၼ်ၼႆႉ ႁဝ်းၵေႃႈ သပ်းလႅင်းၵပ်းၵၢႆႇလူၺ်ႈလွင်ႈ ဢၼတ်ႉတလၵ်ႉၶၼသုတ်ႈၼႆႉ ၼႆႉၵေႃႈ ပဵၼ်တီႈဢၼ်ယဝ်ႉတူဝ်ႈလီငၢမ်းၵႂႃႇယဝ်ႉ။ ၼႂ်းၶၼ်ႇထႃႇႁႃႈပိူင်ၼၼ်ႉ ပဵၼ်ဢၼတ်ႉတ။ ၶမ်ႈၶိုၼ်းထူၼ်ႈၼိုင်ႈ ထူၼ်ႈသွင် ထူၼ်ႈသၢမ် ထူၼ်ႈသီႇ ထူၼ်ႈႁႃႈ ႁွတ်ႈထိုင်မႃး ၶမ်ႈၶိုၼ်း ဝၼ်းၵမ်းလိုၼ်းသုတ်းၼႆႉ ၼႆႉၵေႃႈ ပဵၼ်တီႈဢၼ်ယဝ်ႉတူဝ်ႈၵႂႃႇ ၼႂ်းဢၼတ်ႉတလၵ်ႉၶၼသုတ်ႈ တီႈဢၼ်ၸဝ်ႈရႁၢၼ်းတႃႇၶဝ်ႁႃႈၸဝ်ႈၼၼ်ႉ ပဵၼ်ၽြႃးဢရႁၼ်ႇၵႂႃႇသဵင်ႈသဵင်ႈ။ ထိုင်တီႈၵမ်းလိုၼ်းသုတ်းမႃးၼႆႉ ၸဝ်ႈမႁႃႇၼၢမ်ႇၼႆႉၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ ၼႂ်းၶမ်ႈၶိုၼ်းဝၼ်းသုတ်းထၢႆႉၵေႃႈ ပိူဝ်ႈထွမ်ႇဢဝ် ဢၼတ်ႉတလၵ်ႉၶၼသုတ်ႈ ဢၼ်တီႈႁဝ်းႁေႃးၵၼ်ယူႇၵူႈဝၼ်းၼႆႉ ဢၼ်ႁဝ်းႁေႃးဝၼ်းၼႆႉ သၢမ်ပွၵ်ႈသီႇပွၵ်ႈ ဢၼ်ႁဝ်းလႆႈမႃးပိုတ်ႇပၢင်တြႃး လႆႈမႃးပိုတ်ႇၵမ်ႇမထၢၼ်း ပိူၼ်ႈႁွင်ႉဝႃႈ ၵိူင်းၶွင်ဢၼတ်ႉတဝိပသ်သၼႃႇၼႆႉ မၼ်းဢမ်ႇၸႂ်ႈပဵၼ်ၵိူင်းၶွင်မုၼ်ၸဝ်ႈ၊ ဢမ်ႇၸႂ်ႈပဵၼ်ၵိူင်းၶွင်ၸဝ်ႈလႂ်ပႃးလႂ်၊ မၼ်းပဵၼ်ၵိူင်းၶွင်ၽြႃးပုတ်ႉထၸဝ်ႈႁဝ်း၊ ပဵၼ်ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၸဝ်ႈႁဝ်းၵမ်းလဵဝ်။ ဢမ်ႇၸႂ်ႈဝႃႈ ဢဝ်ဢွၵ်ႇၸႅၵ်ႇၽႄမႃးတီႈၵိူင်းၼႆႉၵိူင်းၼၼ်ႉ ဢမ်ႇၸႂ်ႈ။ မၼ်းပဵၼ်ပိူင်ၶွင်ၽြႃးပုတ်ႉထၸဝ်ႈၵမ်းလဵဝ်။ ပေႃးတေဝႃႈသိုဝ်ႈသိုဝ်ႈ မၼ်းၵေႃႈ ၵွပ်ႈပိူဝ်ႈပုတ်ႉထၸဝ်ႈၼႆႉ ပဵၼ်ဢၼတ်ႉတဝႃႇတ။ မၼ်းပဵၼ်ၸိူင်ႉၼၼ် မၼ်းၼိုင်ႈႁႆႈၵႂႃႇသိုဝ်ႈသိုဝ်ႈ မၼ်းဢမ်ႇလူဝ်ႇၵူင်ႈ ဢမ်ႇလူဝ်ႇသေၶိင်ႇသေၶၢဝ်းသေယၢမ်းသင်ဢႃႈ။ ပေႃးၵႂႃႇလူဝ်ႇၵႂႃႇသိုဝ်ႈသိုဝ်ႈဢႃႈ မၼ်းတေၸဵဝ်းထိုင်ဝႆး၊ ပေႃးၵူတ်ႉၵႂႃႇၵူတ်ႉမႃး မၼ်းထိုင်တီႈပွၵ်ႈ။ လၢႆးသွၼ်ဢၼတ်ႉတၼႆႉ မၼ်းတေလႆႈပဵၼ်ၸိူင်ႉၼၼ်၊ မၼ်းၸင်ႇတေထုၵ်ႇတႃထုၵ်ႇတၢင်းမၼ်းလႆႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆလႄႈ ဢၼ်ၼႆႉၵေႃႈ ႁႂ်ႈႁဝ်း ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ၼႆႉၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉဝႃႈၸဵပ်းၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းႁူႉ ႁူႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ် ၸဵပ်း ၵႅၼ်ႇ တူင်ႈ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယႂ်ႇ ၸိုမ်း ယွတ်ႇ ပဵၼ်လူႉ ဢၼ်ၼႆႉ ထမ်းမီးႁၼ်။ ထမ်းၸႂ်ႁူႉ ဢၼ်ၸဵပ်း ၵႅၼ်ႇ တူင်ႈ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယႂ်ႇ ၸိုမ်း ယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉ ၸဵၼ်ႇၸႃႇယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆးပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ မၼ်းၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းပုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတၼႆ။ ဝဝ်ႇတူင်ႉ ဝဝ်ႇၼိုင် ဝဝ်ႇၶၢႆႉ ဝဝ်ႇယၢႆႈ ဝဝ်ႇပိုတ်ႇတႃမိုၼ်းတႃ။ ယႃႇယွမ်းသုမ်းၸႂ်ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃမိုၼ်းတႃၼၼ်ႉ ယႃႇပေပၼ်ယွမ်းၵၢၼ်ႇ ဝႆႉၸႂ်ႁတ်းႁတ်းႁၢၼ်ၼႆလႄႈ သိုပ်ႇၵၢၼ်သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇ သမ်ႇမႃႇသင်ႇၵပ်ႉပ တၢင်းပိၸႃႇရၼႃႇၸွပ်ႇ သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇၼႆႉ ႁၼ်သင်ၼႆႉ ႁၼ်ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်းၸိုမ်း ယွတ်ႇယွတ်ႇ ၵိူတ်ႇၵိူတ်ႇ လပ်းလပ်း ပဵၼ်လူႉ ႁွင်ႉဝႃႈ ႁၼ်ထၢတ်ႈလိၼ်ၼမ်ႉလူမ်းၾႆး။ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇၼၼ်ႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း မၼ်းၸႂ်ႈၵဝ် မၼ်းပဵၼ်ဢၼတ်ႉတႃႇ။ မႆႈ ၵတ်း ဢုၼ်ႇ ၼၢဝ်ၼၼ်ႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး မၼ်းၸႂ်ႈၵဝ် ပဵၼ်ဢၼတ်ႉတႃႇ။ ဢၼ်ၼၵ်းဝဝ် ဢၼ်ဢွၼ်ႇၶႅင်ၼၼ်ႉ ပဵၼ်ပထဝီထၢတ်ႈ ထၢတ်ႈလိၼ် မၼ်းၸႂ်ႈၵဝ် ဢၼတ်ႉတႃႇ။ ဢၼ်ပဵၼ် ဢၼ်လူႉ ဢၼ်ၵိူတ်ႇ ဢၼ်လပ်း ဢၼ်ၸပ်း ဢၼ်ယၢႆႈယူႇၼၼ်ႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ မၼ်းၸႂ်ႈၵဝ် ပဵၼ်ဢၼတ်ႉတႃႇ။ ၼႆႉၵေႃႈ ဢဝ်ထၢတ်ႈလိၼ် ထၢတ်ႈၾႆး ထၢတ်ႈၼမ်ႉ ထၢတ်ႈလူမ်းၼႆႉလႄႈ ၵႄႈပႆဢွၼ်တၢင်း မိူဝ်ႈႁဝ်းသိုပ်ႇၶၢဝ်းတၢင်း ယၢပ်ႇၽိုတ်ႇဝႆႉၼႆႉၵေႃႈ ဢဝ်ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉ ၵႄႈလိတ်ႈပႆ။ မၢင်ပွၵ်ႈႁဝ်းယၢင်ႈပႆၶၢဝ်းတၢင်း မၼ်းတူၵ်းလွၵ်းတူၵ်းဢုင် မီးသဵၼ်ႈမီးၼၢမ် ပဵၼ်သဵၼ်ႈတၢင်းယၢပ်ႇၼႆႉၵေႃႈ ႁဝ်းၵေႃႈဢဝ်ထၢတ်ႈလိၼ်ၼမ်ႉလူမ်းၾႆးလႄႈ ၵႄႈပႆ။ ပေႃးဝႃႈမၼ်းပႆလႆႈငၢႆႈငၢႆႈလွမ်လွမ်ယဝ်ႉၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းသိုပ်ႇဝၢင်းထၢတ်ႈလိၼ်ၼမ်ႉလူမ်းၾႆးလႄႈ သမ်ႉၶိုၼ်းႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ ပႆတိၵ်းတိၵ်း။ ၼိုင်ႈမႃးၼႆႉၵေႃႈ ယႃႇပေၵူဝ်ၼႆႉ ၸဵပ်းမႃးၵႃႈႁိုဝ်ၵေႃႈယဝ်ႉ ႁႂ်ႈႁဝ်းမေႃႁူမ်ၸွမ်း ႁႂ်ႈႁဝ်းမေႃယိၼ်းလီတွၼ်ႈႁပ်ႉၸဵပ်းၼၼ်ႉၼႃႇ ယႃႇပေၵူဝ်မၼ်း ယိၼ်းလီတွၼ်ႈႁပ်ႉမၼ်းလႄႈ ဝၢင်းပဵၼ်ဢၼတ်ႉတလႆႈ။ သွင်မႃးၵေႃႈ ယႃႇပေၵၢၼ်ႉတိူဝ်ႉ ၵွပ်ႈပိူဝ်ႈဝႃႈ ဝေႇလႃႇၶၢဝ်းယၢမ်းမၼ်းၵေႃႈ ဢမ်ႇပႆႇထိုင်တိူဝ်ႉ။ သၢမ်ၼႆႉၵေႃႈ ယႃႇပေၶၢၼ်ႉၸဵၼ်ႇၸႃႇ ယႃႇပေၶၢၼ်ႉပိၸႃႇရၼႃႇ ယႃႇပေၶၢၼ်ႉဝူၼ်ႉ ၵွပ်ႈပိူဝ်ႈၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်တႃႇတေႁၼ်လႄႈ တေၸဵၼ်ႇၸႃႇ တၢင်းႁၼ်ၸွပ်ႇလႄႈ တၢင်းပိၸႃႇရၼႃႇၸွပ်ႇ တေလႆႈဢဝ်ပၺ်ႇၺႃႇဝူၼ်ႉ ၸဵၼ်ႇၸႃႇပႆၸွမ်း ၵေႃႈယႃႇပေၶၢၼ်ႉ ယႃႇပေလိုမ်းၼႆႉ ဢၼ်ႁဝ်းႁဵတ်းၵၢၼ်ယူႇမိူဝ်ႈလဵဝ်ၼႆႉ မၼ်းႁဵတ်းၵၢၼ်တႃႇႁဝ်းၵူၺ်းၼႆႉ ဢမ်ႇၸႂ်ႈဝႃႈႁဵတ်းတႃႇပိူၼ်ႈ ႁဝ်းႁဵတ်းၵေႃႈႁဝ်းလႆႈ ပိူၼ်ႈႁဵတ်းၵေႃႈပိူၼ်ႈလႆႈ ပိူၼ်ႈၵိၼ်ၵေႃႈပိူၼ်ႈဢိမ်ႇ ႁဝ်းၵိၼ်ၵေႃႈႁဝ်းဢိမ်ႇ မၼ်းဢမ်ႇၸႂ်ႈတႃႇၽႂ်။ သီႇမႃးၼႆႉ ႁႂ်ႈႁဝ်းတိုၼ်ႇႁူႉတူဝ်ဝႆႉ ၵူႈၶိင်ႇၵူႈၶၢဝ်းယၢမ်း ယႃႇပေၵုမ်ႇၵႂႃႇၸဵၼ်ႇၸႃႇပႆတၢင်းလင် ယႃႇပေၵုမ်ႇၵႂႃႇၸဵၼ်ႇၸႃႇပႆတၢင်းၼႃႈ ႁႂ်ႈႁဝ်းတိုၼ်ႇယူႇၵပ်းပၸ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ် ႁဝ်းႁဵတ်းၵၢၼ်ဢၼ်လႂ်ၼႆႉၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၢၼ်ဢၼ်ၼၼ်ႉ။ ႁဝ်းႁဵတ်းၵၢၼ်မိူဝ်ႈလဵဝ် မၼ်းပဵၼ်ၵၢၼ်သုၼ်ႇတူဝ်ႁဝ်း ၵၢၼ်ဝိပသ်သၼႃႇၼႆႉၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၢၼ်ဝိပသ်သၼႃႇ ႁႂ်ႈမၼ်းယူႇၵပ်းပၸ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ် ယႃႇပေၵုမ်ႇၵႂႃႇၸဵၼ်ႇၸႃႇတၢင်းလင်တၢင်းၼႃႈတိၵ်းတိၵ်း ႁႂ်ႈႁဝ်းတိုၼ်ႇယူႇပၸ်ႉၸုပၼ်ႇ တီႈဢၼ်မၼ်းမီးယူႇ ပဵၼ်ယူႇ ႁၼ်ၸဵပ်း ႁူႉၸဵပ်း မီးၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတႃႇ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ မီးယူႇတုၵ်ႉၶၼႆႉ ဢမ်ႇၸႂ်ႈၵဝ် မၼ်းပဵၼ်ဢၼတ်ႉတႃႇ။ ဢၼ်ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်ၼႆႉလႄႈ သိုပ်ႇၵၢၼ်ဢၼတ်ႉတဝိပသ်သၼႃႇ ပႆတၢင်းၼႃႈထႅင်ႈ။ လွင်ႈတၢင်းဢၼ်ပဵၼ်ယူႇ တုၵ်ႉၸိူဝ်ႉတုၵ်ႉယၢင်ႇ ယႃႇႁႂ်ႈၶွင်ႈၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝလႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝ ရုပ်ႈထၢတ်ႈသီႇၽႃႇၵၢၼ်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈပႆ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ၵိူတ်ႇလပ်း။ သၽႃႇဝ ရုပ်ႈထၢတ်ႈသီႇၽႃႇၵၢၼ်ၸိူဝ်းၼၼ်ႉ တီႈၼၢမ်ႇထၢတ်ႈ ပႆႁူႉၸၵ်း တီႈဢတ်ႉတ ပႆယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတႃႇလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉသင် ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပွတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃးတီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပွတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ။ ပေႃးယဝ်ႉၼႆၵေႃႈ ၵွႆးၵွႆးပိုတ်ႇတႃ မိုၼ်းတႃလွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း မၼ်းၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ပေႃးဢၼ်ၶူၼ်ႉႁႃႁဵတ်ႇႁၢၵ်ႈငဝ်ႈ ၸွမ်းတုၵ်ႉၶလူင်ၼၼ်ႉ။ တေႃႇၸၢၵ်ႇၼႆႉပႆၼႆႉၵေႃႈ ႁဝ်းၵေႃႈတေလႆႈ သူင်ႇမဵတ်ႉတႃႇထိုင် သပ်ႉပသတ်းတင်းလၢႆၵွၼ်ႇ။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃၸိူၼ်းဢဝ်ယင်း တေၸႃႇၼႃႇဝုၼ် တီႈၽူႈၶႃႈတင်းလၢႆ လႆႈၵႃႈတမ်းမႃးလႅဝ်း ၼႂ်းဝၼ်းၼႆႉ ၶိုဝ်းဝႃႈလႆႈႁိုဝ်တၢၼ်း ရၵ်ႉသႃသိၼ် လပ်းတႃၽႃႇဝၼႃႇ ၸရိူၼ်းဝိပသ်သၼႃႇၺၢၼ်ႇ ၽင်ထမ်ႇမတေႇသၼႃႇၼႆႉ လႄႈ ၶေႃၸုင်ႇႁိုဝ်မႃးၵမ်ႉၸူးယင်းတွၼ်းတူဝ် ႁႅင်ႇၽူႈၶႃႈတင်းလၢႆမူၼ်း ႁိုဝ်လႆႈလပ်ႉၵႂၢမ်းသုၵ်း လႄႈ ၵႂၢမ်းၸရိူၼ်းငွၵ်ႈငၢမ်း လႄႈ ၶေႃႁိုဝ်ၸဵဝ်းလွတ်ႈ ဝဵင်းၵႅဝ်ႈယွတ်ႈ ဢမတမႁႃၼေႇရပၢၼ်ႇ ၼႂ်းဢၼႃႇၵတၵႃႇလ ဢၼ်ၸၵ်းမႃးဝၼ်းပၢႆးၼႃႈၼၼ်ႉ ၵႄႇၽူႈၶႃႈတင်းလၢႆမူၼ်း တုၵ်းတွၼ်တုၵ်းဢွင်ႇ တုၵ်းၽူႈတုၵ်းၶွၼ်လႄႈတိူဝ်ႉ။ ထႅင်ႈၽႃႇၵၢၼ်ၼိုင်ႈ ၽူႈၶႃႈတင်းလၢႆမူၼ်း ၶေႃဢုတိတ်ႉသၼႃႇဝုၼ် တင်းလၢႆမူၼ်းၽုင်ၼီႉ ပႆၽႄႇၽၢႆထိုင် တေႇဝဝုတ်ႉတေႇဝတႃႇ ၽယႃးဢိၼ်း ၽယႃးၽွမ်ႇ ၽယႃးယွမ်းမႃးလၢတ်ႈ ဢုတ်ႉၼၢၵ်ႈၼမ်ႉဢႆသူၼ် ၼၢင်းထေႃးရၼီး လႄႈ သပ်ႉပသတ်းတင်းလၢႆ လႄႈ မူႇၸယႃႇၶႃႇၵုၼ်တင်းလၢႆမူၼ်း ဢၼ်လႆႈဢၼိၸႃႇၵမ်ပႆသူႇ ပရလူၵ်ႈပၢႆးၼႃႈၼၼ်ႉ ၶေႃၸုင်ႇၸူၼ်ၵၼ်မႃး သႃႇထု ဢၼုမေႃးတၼႃႇ ၸွမ်းၸိုၼ်ႈယိၼ်းလီလႅဝ်း ၶိုၼ်းလႆႈၸူၼ်ၵၼ်ပူၼ်ႉ ၸၢၵ်ႇတုၵ်ႉထိုင်သုၵ်း တုၵ်ႉတူဝ်သတ်းလႄႈတိူဝ်ႉ။ သႃႇထု သႃႇထု သႃႇထု။ ဢိတင်ႇ မေႇ ပုၺ်ႇၺင်ႇ ဢႃႇသဝၵ်ႉၶယင်ႇ ၼိပ်ႉပႃႇၼင်ႇ ဝႁင်ႇ ႁူၼ်ႇတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇၼင်ႇ သမႃႇလၽၼ်ႇတု။ ဢိတင်ႇ မေႇ ပုၺ်ႇၺင်ႇ ဢၼ်ႁဝ်းၶႃႈ လႆႈမႃးထိုဝ်ၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ဢႃႇႁၼ်ယွတ်ႈထမ်း ဢၼတ်ႉတႃႇၼီႉ ဢႃႇသဝၵ်ႉၶယင်ႇ ပဵၼ်ဢၼ်ၽႃႇသၢပ်ႇ တတ်းပႅတ်ႈဢႃႇသဝ သီႇၽႃႇၵၢၼ်သေလႅဝ်းလႄႈ ၼိပ်ႉပႃႇၼင်ႇ တီႈၽႃႇၼိပ်ႉပၢၼ်ႇၼၼ်ႉ ႁူၼ်ႇတု လႆႈထိုင်သေၵမ်းၶႃႈ။ မမ ပုၺ်ႇၺင်ႇ ၽႃႇၵင်ႇ ၽွၼ်းလီဢၼ်ၶႃႈ လႆႈမႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သွင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ ပီႈၼွင်ႉ ၺႃႇတိၵႃႇ ၶူးဝႃး ဢုပၸ်ႉၸႃႇ ဢႃႇၸၢၼ်ႇ ၶူးသြႃႇသင်ႇသွၼ် မိတ်ႈၸဵဝ်းသႁၢႆ လႄႈ သပ်ႉပသတ်းတင်းလၢႆမူၼ်း သမႃႇလၽၼ်ႇတု ႁႂ်ႈလႆႈလပ်ႉဢႃႇၼိသွင်ႇၽွၼ်းဝုၼ်း ၵပ်းလူၺ်ႈၽူႈၶႃႈ တင်းလၢႆမူၼ်း သေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ ဢိမင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ဢိမင်ႇ သီႇလၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ဢိမင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ယင်ႇၵိၼ်ႇၸိ ၵုသလင်ႇ ၵမ်ႇမင်ႇ ၵတပင်ႇ ၵမ်ႇမင်ႇ သပ်ႉပေႇႁိ ၵတေႇႁိ Kataṃ puññaṃ no anumodantu suṇantu bhonto ye devā asmiṃ ṭhāne adhigatā dīghāyukā sadā hontu sabbasattānaṃ sukhī attānaṃ pariharantu. Mātā pitā sukhitā hontu dukkhā pamuñcantu. Sabbe ñātikā sukhitā hontu dukkhā pamuñcantu. Sabbe aññātikā sukhitā hontu dukkhā pamuñcantu. Sabbe pisā sabbe yakkhā sabbe petā sukhitā hontu dukkhā pamuñcantu. Sabbe nakkhattā sukhitā hontu dukkhā pamuñcantu. Sabbe devā sukhitā hontu dukkhā pamuñcantu. Sabbe ācariyupajjhāyā sukhitā hontu dukkhā pamuñcantu. Sabbasampattīnaṃ samijjhantu. Vandāmi buddhaṃ sabbaṃ me dosaṃ khamatha me bhante. Vandāmi dhammaṃ sabbaṃ me dosaṃ khamatha me bhante. Vandāmi saṅghaṃ sabbaṃ me dosaṃ khamatha me bhante. Vandāmi upajjhāyācariye sabbaṃ me dosaṃ khamatha me bhante. Vandāmi kammaṭṭhānaṃ sabbaṃ me dosaṃ khamatha me bhante. Vandāmi ārāme baddhasīmāyaṃ sabbaṃ me dosaṃ khamatha me bhante. Vandāmi cetiyaṃ sabbaṃ sabbaṭṭhānesu patiṭṭhitā sarīradhātu mahābodhiṃ buddharūpaṃ sakalaṃ sadā nāgaloke devaloke brahmaloke jambudīpe laṅkādīpe sarīradhātuyo kesādhātuyo arahantadhātuyo cetiyaṃ gandhakuṭiṃ caturāsītisahasse dhammakkhandhe sabbesaṃ pādacetiyaṃ ahaṃ vandāmi sabbaso. Sādhu, sādhu, sādhu.